သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႆႈ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 8 လွင်ႈ 14 ၶမ်ႈ၊ ပီၶရိတ်ႉ ဝၼ်းထီႉ 23 လိူၼ်ၸူႇလၢႆႇ ပီ 2025။ ၼႂ်းပၢင်ၵျၢင်ႉတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 14 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး ၶမ်ႈၶိုၼ်းဝၼ်းထူၼ်ႈသီႇ တီႈဢၼ်ႁဝ်းဝႃႈ တေလႆႈယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ပဵၼ်ၶၢဝ်းယၢမ်း 6 မူင်း တေႃႇထိုင် 8 မူင်း ပၢႆးၶမ်ႈၼႆႉ။ ၼႆႉၵေႃႈ ႁဝ်းၵေႃႈ တေလႆႈမႃးသပ်းလႅင်း လၢႆးဝႆႉဝၢင်းၸႂ် လၢႆးပဵၼ်ႁႅင်းၸႂ် လႄႈ ႁဝ်းပေႃးတေသိုပ်ႇလႆႈၵႂႃႇ လူမ်လူမ်ငၢႆႈငၢႆႈ။ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ တီႈဝႃႈတႄႉၵေႃႈ တြႃးၼႆႉ မၼ်းမီးဢတ်ႉတလႄႈ ဢၼတ်ႉတ သွင်တူဝ်ၼႆႉ။ ပေႃးႁဝ်းဢဝ်ဢတ်ႉတဢွၵ်ႇၵေႃႈယဝ်ႉဢႃႈ၊ ဢတ်ႉတၼွၵ်ႈလႄႈ ဢတ်ႉတၼႂ်းၼၼ်ႉၼႃႇ၊ ဢတ်ႉတၼွၵ်ႈၼႆႉ မၼ်းလႄႇဝူၼ်ႉလွင်ႈပိူၼ်ႈ၊ မၼ်းလႄႇဝူၼ်ႉလွင်ႈၶဝ်၊ မၼ်းလႄႇဝူၼ်ႉလွင်ႈႁဝ်းၼၼ်ႉၼႃႇ ပဵၼ်ဢတ်ႉတၼွၵ်ႈ။ ဢတ်ႉတၼႂ်းၼႆႉ သမ်ႉပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်၊ ဢၼ်ၸိူဝ်းၼႆႉ ပဵၼ်ၵဝ်သဵင်ႈသဵင်ႈဢႃႈ။ တြႃးၼၼ်ႉၼႆႉၵေႃႈ ပဵၼ်ဢၼတ်ႉတ၊ ဢၼတ်ႉတၼၼ်ႉၼႆႉၵေႃႈ မၼ်းဢမ်ႇမီးၵဝ်ၼၼ်ႉၼႃႇ။ ပေႃးဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ် ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်း ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၼႆႉၵေႃႈ ဢမ်ႇမီးၵဝ်။ ပေႃးတေဢဝ်ယမ်ယမ်မၼ်းၼႆႉ မၼ်းၵေႃႈမီးၶႃႈၼႆၼႆႉ။ ပေႃးဢမ်ႇပဵၼ်ၼၼ်ၼႆ မၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ်ၼႃႇ။ မိူဝ်ႈဢမ်ႇပႆႇႁၼ်ၸဵပ်းလႄႈ ၸႂ်မၼ်းပိဝ် ၸႂ်မၼ်းၽူင်ႉ ၸႂ်မၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇမီးလႅၼ်။ ၵမ်းပေႃးယဝ်ႉၵေႃႈ ဝူၼ်ႉလွင်ႈပိူၼ်ႈၼႄႇ ၸဵၼ်းၸႃးလွင်ႈပိူၼ်ႈၼႄႇ ၼၼ်ႉၵေႃႈ ၵႂႃႇဝူၼ်ႉလွင်ႈၶဝ်ဢေႃႈ၊ ၵႂႃႇၸဵၼ်းၸႃးလွင်ႈၶဝ်ဢေႃႈ၊ ၵွင်မႃးဝူၼ်ႉလွင်ႈႁဝ်းဢေႃႈ၊ သမ်ႉမႃးၸဵၼ်းၸႃးလွင်ႈႁဝ်းဢေႃႈ၊ ၼၼ်ႉၵေႃႈ မႃးဝူၼ်ႉလွင်ႈၵဝ်၊ သမ်ႉမႃးၸဵၼ်းၸႃးၵဝ်တိၵ်းတိၵ်း။ ပွင်ႇဝႃႈႁိုဝ်လႃႇ၊ ဢၼ်ႁဝ်းမီးဢလၢင်းဝႆႉယဝ်ႉ၊ မိူၼ်ႁဝ်းမီးၶူဝ်းၶွင်ဢုတ်ႉၸႃႇ ၼၼ်ႉၼႃႇ။ ပေႃးၵႂႃႇဝူၼ်ႉလွင်ႈပိူၼ်ႈၼႆၵေႃႈ ပိူၼ်ႈမႃးၸူၼ်ယဝ်ႉဢႃႈ။ ပေႃးၵႂႃႇဝူၼ်ႉလွင်ႈၶဝ်ၼႆၵေႃႈ ၶဝ်ၵေႃႈမႃးၸူၼ်ယဝ်ႉဢႃႈ။ ပေႃးမႃးဝူၼ်ႉလွင်ႈႁဝ်းၼႆ ႁဝ်းၵေႃႈသမ်ႉၸူၼ်ယဝ်ႉဢႃႈ။ ပေႃးမႃးဝူၼ်ႉလွင်ႈၵဝ် ၵဝ်ၼႆႉသမ်ႉၸူၼ်ယဝ်ႉဢႃႈ။ ၸွင်ႇဝႃႈ ႁႂ်ႈပိူၼ်ႈၸူၼ်ယူႇတိၵ်းတိၵ်းၵေႃႈ မၼ်းတေၵႂႃႇမီးယၢင်ႇဢဝ်လႃႇ ၽၢၼ်သဵင်ႈသဵင်ႈဢဝ်ၼႃႇ။ ဢမ်ႇမီးယၢင်ႇ ဢမ်ႇတိတ်း ဢမ်ႇၸပ်း ဢမ်ႇၵပ်းသင်ဢဝ်ၼႃႇ။ မၼ်းၸူၼ်ယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်းၼႃႇ။ ႁဝ်းသေၶိင်ႇသေၶၢဝ်းသေယၢမ်း ယွၼ်ႉပိူၼ်ႈၵေႃႈၼမ်ယဝ်ႉ။ သေၶိင်ႇသေၶၢဝ်းသေယၢမ်း ယွၼ်ႉၶဝ်ၼၼ်ႉၵေႃႈၼမ်ယဝ်ႉ။ သေၶိင်ႇသေၶၢဝ်းသေယၢမ်း ယွၼ်ႉႁဝ်းၼႆႉၵေႃႈၼမ်ယဝ်ႉ။ သေၶိင်ႇသေၶၢဝ်းသေယၢမ်း ယွၼ်ႉၵဝ်ၼႆႉၵေႃႈ သမ်ႉၼမ်ယဝ်ႉၼႃႇ။ ဢၼ်ၼႆႉ ႁဝ်းၵႂႃႇသေဝေးလႃးၶၢဝ်းယၢမ်း ၼိုင်ႈဝၼ်းလႆႈ 24 ၸူဝ်ႈမူင်းၼႆႉ ၶိုဝ်းပိူၼ်ႈၸူၼ်ဢဝ်တိၵ်းတိၵ်း ၵႂႃႇသေၶိင်ႇသေၶၢဝ်းသေယၢမ်း တီႈဢၼ်မၼ်းမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈတိူဝ်ႉႁေပွၵ်ႈ။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဢမ်ႇပႆႇယဝ်ႉ။ တေႃႇၼႆႉထိုင်တၢႆၼႆႉၵေႃႈ ဢမ်ႇပႆႇယဝ်ႉ။ ၵွပ်ႈပိူဝ်ႈၼၼ် ႁဝ်းမႃးၽိုၵ်းၵၢၼ်တြႃးၼႆႉ ပွင်ႇဝႃႈ ႁဝ်းမႃးၽိုၵ်း ၶိုဝ်းပေႃးလႆႈႁၼ်ဢၼတ်ႉတ။ ႁႂ်ႈႁဝ်းၶဝ်ႈၸႂ်လွင်ႈဢၼတ်ႉတ ႁႂ်ႈႁဝ်းယွမ်းႁပ်ႉလႆႈဢၼတ်ႉတ။ ၼႆႉ ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆႉ ပေႃးဢဝ်တူဝ်ႁဝ်းႁင်းၵူၺ်းၼႆႉ လႆႈဝႃႈ မၼ်းမီးတီႈမႆႈတီႈႁွၼ်ႉသင်ၼင်ႇၵဝ်ႇ ႁဝ်းလူဝ်ႇပေႉတူဝ်ပေႉၸႂ်ၵူၺ်း။ ၵမ်ႈၼမ်ၼႆႉ ႁဝ်းတေထၢင်ႇဝႃႈ ပေႃးမၼ်းမီးႁဝ်းၼႆႉ ပိူၼ်ႈတေဢမ်ႇပဵၼ်လႆႈ တေပွႆႇႁႂ်ႈၶဝ်ယူႇသဝ်းႁင်းၵူၺ်း တေပွႆႇႁႂ်ႈၶဝ်ႁဵတ်းႁင်းၵူၺ်းလႆႈ ဢမ်ႇပဵၼ်လႆႈ ပိူၼ်ႈတေလႆႈမီးႁဝ်း။ ၵူၺ်းၵႃႈ ပေႃးမၼ်းမီးႁဝ်းမႃးၼႆႉ ပိူၼ်ႈသမ်ႉပဵၼ်လႆႈၼင်ႇၵဝ်ႇ။ ပေႃးတေဝႃႈသုတ်းသုတ်းမၼ်းၵေႃႈ ပေႃးဝူၼ်ႉတူၺ်းလီလီ ဢဝ်ၺၢၼ်ႇပိင်ႇၺႃႇႁဝ်းဝူၼ်ႉတူၺ်းလီလီ ၵူၼ်းႁဝ်းယူႇမၼ်းၵေႃႈဢမ်ႇထိုင်ပၢၵ်ႇ။ တႄႇဝႃႈ ၶၢဝ်းယၢမ်းတီႈဢၼ်မၼ်းမီးၵႃႈမီးၶၼ်ၼႆႉ ဢၼ်ႁဝ်းႁဵတ်းၵၢၼ်ယူႇၼႆႉ ဢမ်ႇၸႂ်ႈဝႃႈၵၢၼ်ပုၼ်ႈတႃႇၵေႃႉလႂ်ၵေႃႉၼိုင်ႈ၊ ဢမ်ႇၸႂ်ႈဝႃႈႁဝ်းႁဵတ်းယဝ်ႉ ပိူၼ်ႈတေမႃးႁိမ်ဢဝ်၊ ႁဵတ်းယဝ်ႉ ႁဝ်းတေၽိူဝ်ႇတေပၼ်ပိူၼ်ႈၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇ။ ဢၼ်ႁဝ်းႁဵတ်းၵၢၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းႁဵတ်းၵၢၼ်ပုၼ်ႈတႃႇႁဝ်း၊ ဢၼ်ႁဝ်းႁဵတ်းၵၢၼ် တႃႇတီႈဢၼ်မီးၵၢၼ် ဢၼ်ႁဝ်းႁဵတ်းၵၢၼ်ယူႇၽွင်းယၢမ်းလဵဝ်ၼႆႉ ပေႃးႁဝ်းႁဵတ်းထိုင်တီႈထိုင်တၢင်းယဝ်ႉၵေႃႈ ႁဝ်းဢမ်ႇလူဝ်ႇမီးၵၢၼ်တႃႇတေႁဵတ်းထႅင်ႈယဝ်ႉ။ ၵူႈသၢမ်သႅၼ်ပိူင်ၼႆႉ မၼ်းႁဵတ်းၵၢၼ်ယူႇၵေႃႈ မၼ်းတိုၼ်းမီးၵၢၼ်ယူႇတိၵ်းတိၵ်းဢႃႈ။ မၼ်းယဝ်ႉဢမ်ႇသုတ်းဢမ်ႇသဵင်ႈ ဢီႈပွၵ်ႈၼႃႇ ၵၢၼ်တၢင်းၼွၵ်ႈၼႆႉ ၵႂႃႇပဵၼ်ၵူၼ်းၵေႃႈယဝ်ႉ ပဵၼ်ၽီၵေႃႈယဝ်ႉ ပဵၼ်သၢင်ၵေႃႈယဝ်ႉ မၼ်းမီးၵၢၼ်မိူဝ်ႈယဝ်ႉမိူဝ်ႈတူဝ်ႈ ဢီႈပွၵ်ႈ ၵၢၼ်ဢၼ်ဝႃႈၼၼ်ႉ။ ၵွပ်ႈပိူဝ်ႈၼၼ် ၵၢၼ်တြႃးၼႆႉ ပေႃးႁဝ်းႁဵတ်းၵႂႃႇ ႁဝ်းပွင်ႇသႅင်လႅင်းသႂ် ထွတ်ႇထွၼ်ဢွၵ်ႇ လွင်ႈတၢင်းဢၼ်ႁဝ်းယိုတ်းယပ်းၵပ်းမၼ်ႈဝႆႉ ၸိူဝ်းၼၼ်ႉၼၼ်ႉ ဢၼ်ႁဝ်းၵႂႃႇမႆႈၸႂ်လွင်ႈပိူၼ်ႈလွင်ႈၶဝ်ယူႇလႄႈသင် လွင်ႈပိူၼ်ႈယူႇလႄႈသင် လွင်ႈႁဝ်းယူႇလႄႈသင် တေႃႇထိုင်လွင်ႈၵဝ်ယူႇၼၼ်ႉလႄႈသင်ၼႆ ႁႂ်ႈဢဝ်ဢွၵ်ႇလွႆးလွႆး။ ပေႃးႁဝ်းဢမ်ႇပွင်ႇၸႅင်ႈလႅင်းၸႂ်လႃးလႃးၼႆၵေႃႈ ပေႃးႁဝ်းၼင်ႈယဝ်ႉၼႆၵေႃႈ ပဵၼ်ႁိုဝ်ၵေႃႈယဝ်ႉ ၵဝ်တေဢမ်ႇၽိုၼ်ႉတူၺ်းလူး။ ပေႃးၽိုၼ်ႉယူႇၼႆ မၼ်းတိုၵ်ႉမီးၵဝ်ယူႇဢႃႈ။ ႁဝ်းယင်းတိုၵ်ႉႁၵ်ႉမၼ်းယူႇဢႃႈ။ ပေႃးႁၵ်ႉမၼ်းယူႇၵေႃႈ ႁဝ်းတေလႆႈမၼ်းတိၵ်းတိၵ်းဢႃႈ။ တေလႆႈမႃးပဵၼ်တူဝ်တုၵ်ႉၶ တေလႆႈမႃးၵိူတ်ႇမႃးထဝ်ႈ မႃးပဵၼ်မႃးတၢႆတိၵ်းတိၵ်းဢႃႈ။ ပေႃးပဵၼ်ၵူၼ်းတႄႉၵေႃႈ လီဢႃႈ ၵူဝ်မၼ်းပဵၼ်ဢႃႈ ၵူၼ်းၼႆႉ။ ၼႆႉ ၽြႃးပဵၼ်ၸဝ်ႈႁဝ်းဝႃႈဝႆႉၵမ်းလဵဝ်ၼႃႇ မၼ်းဢမ်ႇၸႂ်ႈၽႂ်လၢတ်ႈၼင်ႇၵဝ်ႇ။ ၵူၼ်းပၢၵ်ႇၵေႃႉႁဵင်ၵေႃႉမိုၼ်ႇၵေႃႉသႅၼ်ၵေႃႉဝႃႈ တႃႇတေတၢႆယဝ်ႉ တေၶိုၼ်းၵိူတ်ႇပဵၼ်ၵူၼ်း ဢၼ်ဝႃႈၼၼ်ႉ မီးၵေႃႉလဵဝ်ၵူၺ်းဝႃႈ။ လိူဝ်သေၼၼ်ႉၼႆၵႂႃႇ ဝၢၼ်ႈၵဝ်ႇမိူင်းၵဝ်ႇသဵင်ႈသဵင်ႈဢႃႈ။ ဝၢၼ်ႈၵဝ်ႇမိူင်းၵဝ်ႇၼႆႉ ပဵၼ်သင်ၼႆ ပဵၼ်မိူင်းဢပႄႇသီႇၽုမ်ႇမိ။ ပေႃးတေဢဝ်သၢႆမၢႆၵူၼ်းဝႃႈ ၼႂ်းလူၵ်ႈၵမ်ႇၽႃႇမိူဝ်ႈလဵဝ်ၼႆႉ မီးပဵၼ် 7000 လၢၼ်ႉ 6000 လၢၼ်ႉ 7000 လၢၼ်ႉပၢႆ။ ပေႃးႁဝ်းထွမ်ႇတူၺ်းလႆႈ ဢသင်ႇၼမ်ဝႆႉၼင်ႇၵဝ်ႇ။ ဢၼ်ႁူဝ်ႁဵင်လၢၼ်ႉမၼ်းၼႃႇ။ ၵေႃႈၼႆ ပေႃးႁဝ်းမႃးတူၺ်း တီႈဢၼ်ႁဝ်းယူႇသဝ်းမိူဝ်ႈလဵဝ်ၼႆႉ ဢၼ်ပဵၼ်မူတ်ႉပူၵ်ႇမူင်ႈမႅင်း ဢၼ်ယူႇၼႂ်းတီႈႁဝ်းယူႇမိူဝ်ႈလဵဝ်ၼႆႉၵူၺ်းၵေႃႈ ႁဝ်းပေႃးဢၢၼ်ႇၼပ်ႉၶပ်ႉဢမ်ႇလႆႈယဝ်ႉဢႃႈ။ ၽုတ်းၵႂႃႇတၢင်းလႂ်ၵေႃႈ ပဵၼ်မူတ်ႉပဵၼ်မႅင်း ၵေႃႈတဵမ်ပိၵ်ႉၵႂႃႇသဵင်ႈသဵင်ႈဢႃႈ။ ပေႃးမႃးဝူၼ်ႉထတ်းသၢင်တူၺ်းၼႆႉ ၵူၼ်းၼႆႉၼမ်ႁႃႉ သတ်းၼႆႉၼမ်ႁႃႉၼႆ ဝူၼ်ႉတူၺ်း။ ၸင်ႇဝႃႈ ဢၼ်မၼ်းတေၵႂႃႇၼႆႉ မၼ်းဝႆးၼႃႇ။ တႃႇၶိုၼ်းတေမႃးၵိူတ်ႇပဵၼ်ၵူၼ်း ဢၼ်ဝႃႈၼႆႉ မၼ်းငၢႆႈငၢႆႈၼၼ်ႉၼႃႇ။ ၵႃႈပၢၼ်ၽွင်းယၢမ်းလဵဝ်ၼႆႉ ၶႅၼ်းႁၢႆႉမၼ်းမိူၼ်ၵူႈပွၵ်ႈၼႃႇ။ ပေႃးဢမ်ႇပႆႇၽွမ်ႉ ဢမ်ႇပႆႇသင်တိူဝ်ႉၼႆၵေႃႈ ဢမ်ႇပႆႇၶႂ်ႈမီးတိူဝ်ႉၼႃႇ။ တႃႇတေတႄႇၼႃႈႁေႃတေႃႇႁိူၼ်းမႃး ပေႃးႁဝ်းဢမ်ႇတဵမ်ထူၼ်ႈၼႆ ဢမ်ႇပႆႇၶႂ်ႈမီးတိူဝ်ႉ လုၵ်ႈလၢင်းၵေႃႈ ၵေႃႈၸူဝ်ႈတေလႆႈၵိူတ်ႇမႃး မိူၼ်မိူဝ်ႈၵူၼ်းထဝ်ႈ မိူဝ်ႈၵူႈပွၵ်ႈၼႆႉ မၼ်းပဵၼ်ၸိူင်ႉၼၼ်လူး။ ၵႃႈပၢၼ်ၽွင်းယၢမ်းလဵဝ်ၼႆႉ တႃႇတေလဵင်ႉၵူၼ်းၼိုင်ႈၵေႃႉၵေႃႈ ဢမ်ႇငၢႆႈငၢႆႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈၵိူတ်ႇပဵၼ် 10 ပဵၼ် 20 ၵေႃႈ ပိူၼ်ႈၵေႃႈလဵင်ႉလႆႈယူႇၼင်ႇၵဝ်ႇ။ ၵေႃႈပိူၼ်ႈယူႇတၢမ်းသၽႃႇဝၵႂႃႇ လုၵ်ႈဢွၼ်ႇမိူဝ်ႈၵူႈပွၵ်ႈပွၵ်ႈၼၼ်ႉ။ ၵူၺ်းၵႃႈ မိူဝ်ႈလဵဝ် တႃႇတေမီးၵူၼ်းၼိုင်ႈၵေႃႉ မီးလုၵ်ႈၼိုင်ႈၵေႃႉၵေႃႈ ပေႃးၶႂ်ႈၶီၸႂ်ယဝ်ႉၼႃႇ။ ၸင်ႇဝႃႈ တႃႇမႃးတေမီးသုၼ်ႇလႆႈသုၼ်ႇပဵၼ်ၼႆႉ တႃႇတေၶိုၼ်းမႃးၵိူတ်ႇပဵၼ်ၵူၼ်း ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈၶွင်ငၢႆႈငၢႆႈ၊ မၼ်းပဵၼ်ဢၼ်ယၢပ်ႇတႄႉယၢပ်ႇၼႃႇ။ ၽြႃးပဵၼ်ၸဝ်ႈႁဝ်း တႅၵ်ႈၼိူင်းမိူၼ်ၸိူင်ႉၼင်ႇႁိုဝ်လႃႇ တႃႇတေၶိုၼ်းမႃးၵိူတ်ႇပဵၼ်ၵူၼ်းၼႆႉ ယၢပ်ႇမွၵ်ႈၵႃႈႁိုဝ် ဢၼ်ဝႃႈၼၼ်ႉ။ မိူၼ်ၼင်ႇတဝ်ႇတႃဝွတ်ႇတူဝ်ၼိုင်ႈဝႃႈ ယူႇၼႂ်းၼမ်ႉပၢင်ႇလၢႆႇ ၼမ်ႉမႁႃႇသမုတ်ႉတရႃႇ 500 ပီၼႆၼႆႉ ၸင်ႇတေၽုတ်းႁူဝ်မႃးၼိုင်ႈပွၵ်ႈဝႃႈ။ ၼႂ်းၼမ်ႉပၢင်ႇလၢႆႇၼႆႉ မၼ်းဢမ်ႇၸႂ်ႈၼိမ်ၼႃႇ၊ လူမ်းၽတ်ႉၵႂႃႇတၢင်းဢွၵ်ႇ ပွင်ႇၵႂႃႇတၢင်းတူၵ်း၊ လူမ်းၽတ်ႉၵႂႃႇတၢင်းႁွင်ႇ ပွင်ႇမႃးတၢင်းၸၢၼ်း။ ၼမ်ႉမၼ်းၵေႃႈဢမ်ႇၼိမ်လႆႈလူး၊ ၵူၼ်းဢၼ်ႁဝ်းယၢမ်ႈၵႂႃႇလဵၼ်ႈၼမ်ႉထလေး ၼမ်ႉပၢင်ႇလၢႆႇၼၼ်ႉ။ ၵေႃႈၼႂ်း 500 ပီၼႆႉၼႆႉ တဝ်ႇတႃဝွတ်ႇၼႆႉ သမ်ႉမႅၼ်ႈႁူဝ်ဢွၵ်ႇမႃးၼိုင်ႈပွၵ်ႈဝႃႈ၊ ၽုတ်းဢွၵ်ႇမႃးတီႈႁူဝ်ၼမ်ႉၼၼ်ႉ။ ယဝ်ႉၵေႃႈ တႃႇတေမႃးသုပ်းသႂ်ႇတီႈဢႅင်ႇဝူဝ်းၼၼ်ႉ ဢၼ်ႁူးလေႃႉဝူဝ်းၼၼ်ႉ။ လေႃႉဝူဝ်းၼၼ်ႉၵေႃႈ လႆၼမ်ႉပၢင်ႇလၢႆႇမႃး သမ်ႉပဵၼ်လေႃႉဝူဝ်း။ ပဵၼ်မၢၵ်ႇလေႃႉဝူဝ်း တီႈဢၼ်မၼ်းမီးဢႅင်ႇဝူဝ်းၼၼ်ႉ ပဵၼ်ႁူးဝႆႉၼၼ်ႉ။ ယဝ်ႉၵေႃႈ ထိုင်ႁူဝ်တဝ်ႇၼႆႉ တေမႃးသုပ်းၺႃးၵၼ်ၼႆၼႆႉ ၸွင်ႇမၼ်းငၢႆႈႁႃႉ ဢမ်ႇငၢႆႈၼႆ မၼ်းယၢပ်ႇဢေႃႈ။ တေလႆႈဝႃႈ မၢင်ပွၵ်ႈမၢင်ၽဝ်ႇၵေႃႈ ယင်းၸၢင်ႈသုပ်းၺႃးၵၼ်ယူႇၼင်ႇၵဝ်ႇဝႃႈ။ ၵူၺ်းၵႃႈ တႃႇတေၶိုၼ်းမႃးၵိူတ်ႇပဵၼ်ၵူၼ်းၼႆႉ ယၢပ်ႇလူၺ်ႈၼၼ်ႉတင်းၵွၼ်ႇဝႃႈ။ တၢင်းယၢပ်ႇပဵၼ်ၵူၼ်းၼၼ်ႉဝႃႈၼႆႉ ဢမ်ႇငၢႆႈငၢႆႈၼင်ႇၵဝ်ႇ။ ဢၼ်ႁဝ်းလႆႈမႃးပဵၼ်ၵူၼ်းၼႆႉၵေႃႈ လႆႈဝႃႈ ၵၢမ်ႇႁဝ်းလီၵူႈၵေႃႉ ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ။ ၼင်ႇႁိုဝ်လႄႈ မၼ်းတေလီလိူဝ်ၼႆႉထႅင်ႈၼႆၵေႃႈ ႁဝ်းလူဝ်ႇၶတ်းၸႂ်ဢႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းလူဝ်ႇၶတ်းၸႂ် ၼင်ႇႁိုဝ်လႄႈ ႁဝ်းပေႃးတေပူၼ်ႉ ၼႂ်းဢပႄႇသီႇပုမ်ႇမီးလႆႈၼႆႉ၊ ၼင်ႇႁိုဝ်လႄႈ ႁဝ်းပေႃးတေၶၢမ်ႈပူၼ်ႉ ၼႂ်းၵႃႇမေႃးၶ ဢွၼ်တၢင်းသုတ်းလႆႈၼႆႉ။ ဢၼ်ၼႆႉပဵၼ်ၶေႃႈလမ်ႇလွင်ႈလိူဝ်ပိူၼ်ႈတီႈသုတ်း၊ ပဵၼ်ပဝ်ႉမၢႆဢၼ်သုင်သုတ်း ၼႆၵေႃႈဝႃႈၼင်ႇၵဝ်ႇ။ ဢၼ်ၵေႇသုတ်းတႄႉ ႁဝ်းဢမ်ႇႁတ်းလၢတ်ႈဢႃႈ။ ပေႃးမိူဝ်ႈၵူႈပွၵ်ႈ မိူဝ်ႈၽြႃးပၢၼ်ၽြႃးပဵၼ်ၸဝ်ႈယူႇၼႆႉ ပိူၼ်ႈယင်းတိုၵ်ႉဝႃႈပဵၼ်ဢၼ်တႅမ်ႇသုတ်းၵွၼ်ႇဝႃႈၼၼ်။ တႃႇတေပဵၼ်သေႃးတႃႇပၼ်ႇၼႆႉ မၢင်ၵေႃႉၵႂႃႇထွမ်ႇတြႃးၼႆၵေႃႈ ဢဝ်သတ်ႉထႃႇယုမ်ႇယမ် ၼိူဝ်ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈ တူၵ်းပဵၼ်သေႃးတႃႇပၼ်ႇၵႂႃႇၵေႃႈ မီးတင်းၼမ်ၼႃႇ။ ၵူၺ်းၵႃႈ မိူဝ်ႈလဵဝ်ဢၼ်ဝႃႈတႄႉၵေႃႈ ဢၼ်သုင်သုတ်းၵွၼ်ႇၼႃႇ တႃႇဢၼ်ႁဝ်းတေပိၵ်ႉပႅတ်ႈ ဢပႄႇသီႇပုမ်ႇမီးၼႆႉ ဢၼ်ၼႆႉမၼ်းပဵၼ်ပဝ်ႉမၢႆဢၼ်သုင်သုတ်း။ ၸင်ႇဝႃႈ လွၵ်းလၢႆးတႃႇဢၼ်ႁဝ်းတေပိၵ်ႉပႅတ်ႈ ဢပႄႇသီႇပုမ်ႇမီးလႆႈၼၼ်ႉ ႁဝ်းလူဝ်ႇဢဝ်ႁူဝ်သိုၵ်း ဢတ်ႉတတိတ်ႉထိတူဝ်ၼႆႉ ပွႆႇပႅတ်ႈဢွၼ်တၢင်း။ ဢၼ်ဝႃႈယုမ်ႇဝႃႈပဵၼ်ၵဝ်ၼႆႉ ဢၼ်တၢင်းၼွၵ်ႈတႄႉ မၼ်းဢမ်ႇၵႃႈႁိုဝ်။ ပေႃးမၼ်းၸဵပ်းမႃးၼႆ မၼ်းတိုၼ်းၼိမ်မႃးႁင်းၵူၺ်း တူဝ်ႁဝ်းၼႆႉ။ မိူဝ်ႈမၼ်းဢမ်ႇၸဵပ်းတႄႉ ႁူႉဝႃႈမၼ်းၵႂႃႇတိၵ်းတိၵ်းဢႃႈ၊ ၵႂႃႇလွင်ႈပိူၼ်ႈ ၵႂႃႇလွင်ႈၶဝ် ၵႂႃႇလွင်ႈႁဝ်းတိၵ်းတိၵ်းဢႃႈ။ ပေႃးမၼ်းၸဵပ်း မၼ်းၵႅၼ်ႇမႃးယဝ်ႉ မၼ်းမႃးၵဝ်ဢႃႈ ၵမ်းၼႆႉ မႃးၶႃၵဝ်ၸဵပ်းၼႃႇ ဢႅဝ်ၵဝ်ၸဵပ်းၼႃႇ ဢတ်ႉတ ဢၼ်တီႈႁဝ်းႁပ်ႉႁူႉလႆႈ။ ၸင်ႇဝႃႈ ဢၼ်ႁဝ်းႁၼ်ယူႇၸိူင်ႉၼႆ ဢၼ်ႁဝ်းႁႃယူႇၸိူင်ႉၼႆၼႆႉ ၶႂ်ႈႁႂ်ႈတီႈႁူႉတီႈပွင်ႇမၼ်းဝႃႈၸိူင်ႉႁိုဝ်ၼႆ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈ ၼႂ်းလူၵ်ႈလေႃးၵလူင်ၼႆႉ ပဵၼ်တူဝ်ႁဝ်းၼႆႉၵမ်းလဵဝ်။ ဝူၼ်ႉတူၺ်းလီလီ တၢင်ႇၸိူဝ်ႉတၢင်ႇလွင်ႈတႄႉ ႁဝ်းဢမ်ႇႁၵ်ႉ ႁဝ်းဝႃႈဢဝ်ၵူၺ်း။ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ၸဝ်ႈၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးႁၼ်ၸဵပ်းၼႆႉ ႁဝ်းႁၼ်ၵဝ်ဢႃႈ။ မိူဝ်ႈဢမ်ႇပႆႇႁၼ်ၸဵပ်းၼႆႉ မၼ်းတိုၵ်ႉႁၼ်ပိူၼ်ႈယူႇၼႃႇ။ ပိူၼ်ႈဢမ်ႇၸၢင်ႈၸွႆႈႁဝ်းလႆႈ၊ ဢမ်ႇမီးၽႂ်တႃႇတေၸွႆႈႁဝ်းလႆႈ၊ ဢမ်ႇမီးၽႂ်တႃႇတေႁဵတ်းႁင်းႁဝ်းလႆႈ။ ႁဝ်းၶိုၼ်းလူဝ်ႇၸွႆႈတူဝ်ၸဝ်ႈၵဝ်ႇ၊ တေလႆႈၶတ်းၸႂ်ႁင်းၽႂ်ႁင်းမၼ်းၵႂႃႇ။ ပေႃးမၼ်းႁၼ်ၵဝ်ယဝ်ႉၼႆၵေႃႈ ဝူၼ်ႉဝၢင်းပဵၼ်ဢၼတ်ႉတတိၵ်းတိၵ်းဢႃႈ။ မၼ်းႁပ်ႉလႆႈၵေႃႈလီ၊ ဢမ်ႇႁပ်ႉလႆႈၵေႃႈလီ၊ ပွင်ႇၵေႃႈလီ ဢမ်ႇပွင်ႇၵေႃႈလီ။ ၵူၺ်းၵႃႈ လၢႆးဢၼ်ႁဝ်းၼင်ႈၼႆႉၵေႃႈ ၵႂႃႇတိၵ်းတိၵ်း၊ ၼင်ႈၵႂႃႇတိၵ်းတိၵ်း။ ႁဝ်းဢမ်ႇလူဝ်ႇမီးပိင်ႇၺႃႇ တၢင်းႁူႉတၢင်းမေႃယၢင်ႇၼမ်ၵေႃႈ ဢမ်ႇပဵၼ်သင်။ ပေႃးမၼ်းၸဵပ်းၶိုၼ်ႈမွႆႈၵႅၼ်ႇမႃးၼႆၵေႃႈ ဢၼ်မၼ်းၸဵပ်းၶိုၼ်ႈမွႆႈၵႅၼ်ႇၼႆႉ ပဵၼ်တုၵ်ႉၶ။ ၼႂ်းၵႄႈဢၼ်တီႈမၼ်းၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ မၼ်းသမ်ႉမီးၵဝ်ယူႇ။ ၵဝ်ၼႆႉသမ်ႉပဵၼ်သင်လႃႇ၊ ပေႃးမၼ်းၸဵပ်းႁႅင်းၶိုၼ်ႈ ႁႅင်းၶိုၼ်ႈ ႁႅင်းၶိုၼ်ႈ ၶႃၵဝ်ၸဵပ်း ဢႅဝ်ၵဝ်ၸဵပ်း တွင်ႉၵဝ်ၸဵပ်း ႁူဝ်ၵဝ်ၶႆႈ ၸႂ်ၵဝ်တေၶၢတ်ႇဢႃႈ ၵဝ်ၼႆႉၸဵပ်းၼႃႇ။ ဢၼ်ၼႆႉပဵၼ်ႁဵတ်ႇ ပဵၼ်ဢၵျွင်းမၼ်း ပဵၼ်ဢတ်ႉတ ၵႂႃႇယိုတ်းယပ်းၵပ်းမၼ်ႈဝႆႉဝႃႈပဵၼ်မၼ်း။ ႁဝ်းသမ်ႉတေလႆႈဢဝ်ဢၼတ်ႉတၵွၵ်းဢွၵ်ႇဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ႁဵတ်းၸိူင်ႉၼႆတိၵ်းတိၵ်းဝႆႉၼင်ႇၵဝ်ႇ။ ပေႃးဝႃႈမၼ်းၵႂႃႇၸဵပ်းဝႆႉတီႈၶႃၼႆၵေႃႈ မၼ်းတေမီးၼႃႇ။ ပေႃးႁဝ်းၼင်ႈၵႂႃႇ ၶႃမိူဝ်ႈႁူဝ်လူႇတႄႉၵေႃႈ မၼ်းပႆႇႁတ်းဝႃႈပဵၼ်ၵဝ်တိူဝ်ႉ။ မၼ်းတင်းယူႇတင်းလင်ဢၼ်ၼႆႉ သေႃႇသူၼ်းယူႇဢႃႈ။ ၶႃမိူဝ်ႈၼၼ်ႉ ဢႅဝ်မိူဝ်ႈၼၼ်ႉ ၵူၼ်ႈမိူဝ်ႈၼၼ်ႉ ပေႃးႁဝ်းထွမ်ႇမၼ်းၵႂႃႇတိၵ်းတိၵ်းၼႆ မၼ်းတေဝႃႈမႃးႁိုဝ်လႃႇ။ ၸႂ်ႈ ၶႃၵဝ် ဢႅဝ်ၵဝ် ၵူၼ်ႈၵဝ် ၵူၼ်ႈၵဝ်ၸဵပ်းၼႃႇ ဢႅဝ်ၵဝ်ၸဵပ်းၼႃႇ ၶႃၵဝ်ၶိုၼ်ႈၼႃႇ။ ပေႃးၼမ်ပဵၼ်ၼမ်မႃးၼႆၵေႃႈ ၵွပ်ႈပိူဝ်ႈတၢင်းႁၼ်ၽိတ်းၼႆႉ ၵိူတ်ႇယဝ်ႉၼႃႇ။ ႁၼ်ဝႃႈမီးႁူဝ် မီးၶႃ မီးမိုဝ်းယဝ်ႉၼႃႇ။ ႁၼ်ဝႃႈမီးၶႃၸဵပ်းယဝ်ႉၼႃႇ။ ၵေႃႈၼႆ တၢင်းဝူၼ်ႉၽိတ်းၵေႃႈ ႁဵတ်းၵၢၼ်ၵမ်းလဵဝ်ဢႃႈ။ ပေႃးၼၼ်ၵေႃႈ ၼိုင်ပၼ်ၽွင်ႈၼႄႇ၊ ၼိုင်ၵႂႃႇၼိုင်မႃးၵေႃႈ ဢမ်ႇႁၢႆ။ ၶၢႆႉပၼ်ဢိတ်းၼိုင်ႈလႄႈၼႆႉ ၶၢႆႉၵႂႃႇၶၢႆႉမႃးၵေႃႈ ဢမ်ႇႁၢႆ။ ယုၵ်ႉပၼ်ဢိတ်းၼိုင်ႈလႄႈ ယုၵ်ႉၵႂႃႇယုၵ်ႉမႃးၵေႃႈ ဢမ်ႇႁၢႆ။ မၼ်းပဵၼ်ၸိူင်ႉၼၼ်ၼႃႇ။ တၢင်းႁၼ်ၽိတ်းလႄႈ ဝူၼ်ႉၽိတ်းၼႆႉ မၼ်းသေႃႇသူၼ်းႁဵတ်းႁႂ်ႈႁဝ်း ၸွမ်းဢူၵ်းၸွမ်းၸႂ်မၼ်းယူႇသေႇသေႇ။ တႃႇတေပေႉမၼ်းလႆႈၼႆၼႆႉ ႁဝ်းလူဝ်ႇၶတ်းမၼ်းၼႃႇ။ ၸင်ႇဝႃႈ ၺၢၼ်ႇပိင်ႇၺႃႇဢၼ်ဝႃႈၼၼ်ႉ ဢဝ်ပိင်ႇၺႃႇဢွၼ်ႁူဝ်ဢၼ်ဝႃႈၼၼ်ႉ သမ်ႇမႃႇတိတ်ႉထိ တၢင်းႁၼ်ဢၼ်မၢၼ်ႇမႅၼ်ႈ။ ပေႃးမၼ်းဝႃႈ မီးၶႃ မီးမိုဝ်း မီးတူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးႁူဝ် ဢမ်ႇမီးတူဝ် ဢမ်ႇၸႂ်ႈၶွင်ၵဝ်။ ပေႃးမၼ်းႁႂ်ႈၼိုင် ႁႂ်ႈၽိုၼ်ႉ ႁႂ်ႈတူင်ႉ ဢမ်ႇၽိုၼ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း ပဵၼ်ႁိုဝ်ၵေႃႈယဝ်ႉဢႃႈ။ ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ၵဝ်လူႇပၼ်ယဝ်ႉဢႃႈ။ ၽြႃး တြႃး သင်ႇၶႃႇ ဢမ်ႇၸႂ်ႈၶွင်ၵဝ်ႁႅင်းၼႆ ၸိူဝ်းလွင်ႈ မႂ်းယႃႇပေမႃးယွၵ်ႇၵဝ် မႂ်းယႃႇပေမႃးယႃႉၵဝ် မႂ်းယႃႇပေမႃးၸႂ်ႉၵဝ်။ မၼ်းတေပဵၼ်ႁိုဝ်၊ မၼ်းတေမီးမွၵ်ႈၶိုပ်ႈႁႃႉ၊ ၸဵပ်းဢၼ်ဝႃႈၼႆႉ မၼ်းတေမီးပဵၼ်သွင်ၼႄႇ။ ၼၼ်ႉမၼ်းတေမီးပဵၼ်ဝႃးႁႃႉ ၼၼ်ႉမၼ်းတေမီးပဵၼ်လၵ်းႁႃႉ တူၺ်းလီလီလူးၼႆ။ ဢဝ်ဢၼ်ၼႆႉလႄႈ ၶတ်းၸႂ်မၼ်းၽွင်ႈ။ ၵွပ်ႈပိူဝ်ႈၵၢၼ်ႁဝ်း ႁဝ်းႁဵတ်းယူႇၽွင်းယၢမ်းလဵဝ်ၼႆႉ ႁဝ်းႁဵတ်းၵၢၼ် တႃႇတေဢမ်ႇမီးၵၢၼ်ၼေႃႈၼႃႇ။ ၵူၼ်းႁဝ်းတႄႉ ဢမ်ႇမီးၵၢၼ် ဢမ်ႇမီးလူး။ ဢၼ်ၼႆႉၵေႃႈ ပဵၼ်လၢႆးဢၼ်ၼိုင်ႈ တီႈဢၼ်ႁဝ်းထုၵ်ႇလီပေႉဢူၵ်းပေႉၸႂ် ထုၵ်ႇလီမေႃပွႆႇၽႃႈဝၢင်းလႆႈ လွင်ႈတၢင်းဢၼ်ယိပ်းယပ်းၵပ်းမၼ်ႈၼၼ်ႉ။ ၼၼ်ႉၵေႃႈ ဢဝ်သၽႃႇဝထၢတ်ႈလိၼ်ၼမ်ႉလူမ်းၾႆး ႁဵတ်းၵၢၼ်ၵေႃႈလႆႈၼင်ႇၵဝ်ႇ။ ပေႃးႁဝ်းဝူၼ်ႉဢၼတ်ႉတ ဢၼတ်ႉတဢိမ်ႇၼႆၵေႃႈ မၢင်ပွၵ်ႈဝူၼ်ႉၵႂႃႇဝူၼ်ႉမႃး ၶႂ်ႈဢိမ်ႇဢႃႈ။ ယိင်ႈဝူၼ်ႉယိင်ႈၸဵပ်း ယိင်ႈဝူၼ်ႉယိင်ႈၸဵပ်း ယိင်ႈတူၺ်းယိင်ႈၸဵပ်းၼေႃႈ။ တေဢဝ်သင်ဝူၼ်ႉၵေႃႈ ဢမ်ႇႁူႉ သမ်ႉဝႃႈဢၼတ်ႉတ မၢင်ပွၵ်ႈၵေႃႈပွင်ႇ မၢင်ပွၵ်ႈၵေႃႈဢမ်ႇပွင်ႇ မၢင်ပွၵ်ႈၵေႃႈယိူၼ်ႉလႆႈ မၢင်ပွၵ်ႈၵေႃႈဢမ်ႇယိူၼ်ႉလႆႈ မၢင်ပွၵ်ႈၵေႃႈၶၢမ်ႇလႆႈ မၢင်ပွၵ်ႈၵေႃႈဢမ်ႇၶၢမ်ႇလႆႈ။ ၵေႃႈဢဝ်လၢႆး တီႈၸဝ်ႈယႃႇႁုလႃႇ လွင်ႈသၽႃႇဝထၢတ်ႈလိၼ်ၼမ်ႉလူမ်းၾႆးၼႆႉ ၽြႃးပဵၼ်ၸဝ်ႈႁဝ်း ပၼ်ဢမူၺ်ႇၸဝ်ႈယႃႇႁုလႃႇ ဢၼ်ၼႆႉႁဝ်းၵႆႉႁေႃးသေႇသေႇ။ ၵွပ်ႈပိူဝ်ႈပေႃးပွင်ႇၸႅင်ႈလႅင်းၸႂ် ထၢတ်ႈလိၼ်ၼမ်ႉလူမ်းၾႆးၼႆႉၵေႃႈ တီႈၵေႇသုတ်းမၼ်းၵေႃႈ ပဵၼ်သေႃးတႃႇပၢၼ်ႇဝႃႈ၊ တီႈသုင်သုတ်းမၼ်း ပဵၼ်ရႁၢၼ်းတႃႇၼင်ႇၵဝ်ႇဝႃႈ။ ဢမ်ႇလူဝ်ႇပွင်ႇၸႅင်ႈလႅင်းၸႂ်သင်တိူဝ်ႉ။ ပေႃးမၼ်းပေႃႇမႃးၵေႃႈ ဢေႃႈ ဢၼ်ၼႆႉပဵၼ်ထၢတ်ႈလူမ်းလူး ဝႃႈဢမ်ႇလႆႈ ဢၼတ်ႉတ။ ဢေႃႈ ဢၼ်မၼ်းပဵၼ်ယူႇ ဢၼ်မႆႈဢၼ်သႅပ်ႇ ပဵၼ်ထၢတ်ႈၾႆးလူး ဝႃႈဢမ်ႇလႆႈ ပဵၼ်ဢၼတ်ႉတ။ ဢေႃႈ ဢၼ်ၼႆႉဢၼ်ၼၵ်းၶႅင် ဢၼ်ၼႆႉပဵၼ်ထၢတ်ႈလိၼ်လူး ဝႃႈဢမ်ႇလႆႈ ဢၼတ်ႉတ။ ဢေႃႈ ဢၼ်ၼႆႉမၼ်းၸပ်းမၼ်းၸၢႆႈ မၼ်းၸိုမ်းယူႇ ဢၼ်ၼႆႉပဵၼ်ထၢတ်ႈၼမ်ႉလူး ဝႃႈဢမ်ႇလႆႈ ဝႃႈလႆႈပဵၼ်ဢၼတ်ႉတ။ ပေႃးႁဝ်းပွင်ႇၸႅင်ႈလႅင်းၸႂ် ထၢတ်ႈလိၼ်ၼမ်ႉလူမ်းၾႆးၼႆႉၵူၺ်းၵေႃႈ ႁဝ်းပဵၼ်ၼွင်ႉၸဝ်ႈယႃႇႁုလႃႇ။ ၸဝ်ႈယႃႇႁုလႃႇၼႆႉ ပဵၼ်လုၵ်ႈၸဝ်ႈၸၢႆးသိတ်ႉထတ်ႉထ လုၵ်ႈၽြႃးၼႆႉ ပိူၼ်ႈဝႃႈ ၵွပ်ႈပိူဝ်ႈသင် ၽြႃးဢမ်ႇပႆႇပဵၼ်ၽြႃးတိူဝ်ႉၼႃႇ။ မိူဝ်ႈမၼ်းပဵၼ်လုၵ်ႈၼၼ်ႉ ပဵၼ်ႁွင်ႉပဵၼ်လုၵ်ႈၼေႃႇလွင်းၸဝ်ႈသိတ်ႉထတ်ႉထ။ ၵွပ်ႈပိူဝ်ႈသင်ၼႆ မိူဝ်ႈမၼ်းၵိူတ်ႇမႃးဝၼ်းၼၼ်ႉၼၼ်ႉၼႆ ၽြႃးပဵၼ်ၸဝ်ႈႁဝ်း သမ်ႉၵႂႃႇလႆႈသင်ႇဝေႇၵတြႃး ၵႂႃႇဢႅဝ်ႇလႄႇဝၢၼ်ႈမိူင်းၼႆလႄႈ ၵႂႃႇႁၼ်ၵူၼ်းထဝ်ႈ ၵႂႃႇႁၼ်ၵူၼ်းပဵၼ် ၵႂႃႇႁၼ်ၵူၼ်းတၢႆ သမ်ႉၵႂႃႇႁၼ်မုၼ်ၸဝ်ႈ မီးၼႆႉ မီးယူႇသီႇဢၼ်။ ၵႂႃႇႁၼ်ၵူၼ်းထဝ်ႈ မၼ်းၵေႃႈဢမ်ႇထၢင်ႇဝႃႈမၼ်းတေထဝ်ႈၼႃႇ။ ၶွင်ဝႃႈၼႂ်းႁေႃၶဝ်ၼၼ်ႉ ပေႃးၵူၼ်းထဝ်ႈမႃးၼႆ ၶဝ်ပေႃးဢဝ်ၶၢႆႉဢဝ်ၼႃႇ ဢမ်ႇမီးၵူၼ်းထဝ်ႈဢႃႈ။ ၵူၼ်းၵေႃႉလႂ်ၶူၼ်ႁူဝ်ၶၢဝ် ၶဝ်ပေႃးယွမ်ႉလမ်ႁူႉသေႇသေႇ ႁဵတ်းႁၢင်ႈလီႁၢင်ႈငၢမ်းႁူႉသေႇသေႇဢဝ်ၼႃႇ။ မၼ်းဢမ်ႇႁူႉၸၵ်းၵူၼ်းထဝ်ႈဢႃႈ ၸဝ်ႈၸၢႆးသိတ်ႉထတ်ႉထ။ ပေႃးၵႂႃႇလဵၼ်ႈလႄႇ ၼႂ်းဝၢၼ်ႈၼႂ်းမိူင်းၵေႃႈ ၵူၼ်းထဝ်ႈၼႆႉ ပိူၼ်ႈဢမ်ႇပၼ်ယူႇဝၢၼ်ႈမိူင်း ပိူၼ်ႈဢဝ်ၶၢႆႉၵႂႃႇၵူႈတီႈၵူႈတၢင်းမူတ်းဢႃႈ ဢမ်ႇႁႂ်ႈယူႇၼႂ်းဝၢၼ်ႈၼႂ်းမိူင်း တီႈမၼ်းတေၵႂႃႇၼႆႉ။ ၵမ်းၼႆႉ ၽီၶဝ်မႃးၽၢၼ်ႇႁဵတ်းၼၼ်ႉၼႃႇ။ ၵူၼ်းၼႄၵေႃႈ ၽီသမ်ႉၼႄၼင်ႇၵဝ်ႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်းမၼ်းမႃးၵေႃႈ ၽီၶဝ်ၵေႃႈ မုင်ႈမွင်းတႃႇတေလႆႈတြႃးၼင်ႇၵဝ်ႇ။ မုင်ႈမွင်းသိတ်ႉထတ်ႉထၼႆႉ ဢွၵ်ႇဝူတ်ႇတႃႇတေတြတ်ႉသရုပဵၼ်သမ်ႇမႃႇသမ်ႇပုတ်ႉထၼင်ႇၵဝ်ႇ။ ၶဝ်ပေႃးႁူႉၵၼ်မူတ်းမူတ်းယဝ်ႉ။ ၽီၶဝ်သၢင်ၶဝ်ၼၼ်ႉ ပေႃးမႃးၽၢၼ်ႇႁဵတ်းၵူၼ်းထဝ်ႈယဝ်ႉၼႆၵေႃႈ မၼ်းႁၼ်ၵူၼ်းထဝ်ႈၼၼ်ႉၼႃႇ၊ ၵူၼ်းထဝ်ႈႁဝ်းၵေႃႈႁူႉၼႃႇ။ မၼ်းပဵၼ်ၸိူင်ႉႁိုဝ် မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉၼင်ၵေႃႈႁဵဝ်ႇ လုၵ်ႉယၢပ်ႇၼင်ႈယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း ပႆၵေႃႈၶၢင်း မီးႁူၵေႃႈၼူၵ်ႇ မီးတႃၵေႃႈမူဝ်း တိုၼ်းၵႂႃႇၵေႃႈတိုၼ်းၶၢင်းၸွမ်းၼၼ်ႉၼႃႇ။ ပေႃးထဝ်ႈပေႃးၵႄႇမႃးၼႆ ၵိၼ်သင်ၵေႃႈဢမ်ႇၵိၼ်လႆႈလီလီ တီႈလုၵ်ႉၵေႃႈပဵၼ်ဢၼ်ယၢပ်ႇ တီႈၵႂႃႇၵေႃႈပဵၼ်ဢၼ်ယၢပ်ႇ တီႈၽိုၼ်ႉၵေႃႈပဵၼ်ဢၼ်ယၢပ်ႇၼၼ်ႉၼႃႇ ၵူၼ်းထဝ်ႈၼၼ်ႉ။ မၼ်းၵေႃႈႁၼ်သႂ်ႇ ၵမ်းၼႆႉၵေႃႈ ပိူၼ်ႈပႆႇယၢမ်ႈႁၼ်ဢီႈပွၵ်ႈၼႃႇ။ ၸင်ႇလႆႈထၢမ်သၼ်ႇၼႃႇ ဢမၢတ်ႈသၼ်ႇၼႃႇ မၼ်းဝႃႈ ပိူၼ်ႈႁွင်ႉၵူၼ်းသင်ဢႃႈ မဵဝ်းၼႆႉ ၵူၼ်းထဝ်ႈၶႃႈဢေႃႈ ၵူၼ်းၵႄႇ ဢၼ်ဝႃႈၼၼ်ႉၼႃႇ။ ၵူၼ်းၵႄႇၼႆႉ ပဵၼ်မဵဝ်းၼႆႉႁႃႉ ယင်းပေႃးဢမ်ႇလီလူလီတူၺ်းႁေ ဢိတ်းလႃႇ ပႄႉယၢပ်ႇလႃႇ ႁဝ်းယင်းဢမ်ႇမိူၼ်ၸိူင်ႉၼႆၼႆႉ ႁဝ်းတေပဵၼ်ၸိူင်ႉၼႆယူႇႁႃႉၼႆႉၼႆႉ ၵဝ်ၵေႃႈတေပဵၼ်ၸိူင်ႉၼႆယူႇႁႃႉၼႆႉၼႆႉ ပဵၼ်ၶႃႈဢေႃႈ မၼ်းတေၵႂႃႇလွတ်ႈၶႃႈလႃႇ ၶႃႈၵေႃႈတေဢမ်ႇလွတ်ႈလႆႈ ၸဝ်ႈႁဝ်းၵေႃႈဢမ်ႇလွတ်ႈလႆႈၼင်ႇၵဝ်ႇ။ မိူဝ်ႈလဵဝ်ၼႆႉ မၼ်းပႆႇထိုင်ၶိင်ႇၶၢဝ်းယၢမ်းမၼ်းမႃး ဢသၢၵ်ႈတိုၵ်ႉၼုမ်ႇယူႇလႄႈ မၼ်းပႆႇထဝ်ႈၵေႃႈ ယင်းတိုၵ်ႉပဵၼ်ၸိူင်ႉၼႆၶႃႈဢေႃႈၼႆ။ ပေႃးထဝ်ႈ ဢႃႇယုဢသၢၵ်ႈၼမ်မႃးၵေႃႈ 60 70 80 လိူဝ်မႃးၵေႃႈ ပဵၼ်ၼႆၶႃႈဢေႃႈၼႆဝႃႈ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈတူၵ်းၸႂ်ၵမ်းၼႆႉ ၶွင်ဝႃႈဢမ်ႇယၢမ်ႈႁၼ်ဢီႈပွၵ်ႈၼႃႇ။ ပေႃးဢွၵ်ႇမႃးၵေႃႈ မႃးဝူၼ်ႉလီလီၵမ်းၼႆႉ မႃးၶတ်းၸႂ်ဝူၼ်ႉလီလီဝႃႈ ၵွပ်ႈပိူဝ်ႈသင်လႄႈထဝ်ႈၼေႃႈၼႆ ၵွပ်ႈပိူဝ်ႈမၼ်းမီးဢၵျွင်းႁဵတ်ႇၵိူတ်ႇဝႃႈ မၼ်းၸင်ႇလႆႈမႃးဢၵျူဝ်းၽွၼ်းထဝ်ႈဝႃႈ။ မၼ်းၸဝ်ႈဝူၼ်ႉ ၼေႃႇလွင်းၸဝ်ႈသိတ်ႉထတ်ႉထၼၼ်ႉ ဢေႃႈ ၵွပ်ႈပိူဝ်ႈမၼ်းၵိူတ်ႇဢၼ်ၼႆႉ မၼ်းၸင်ႇလႆႈထဝ်ႈဝႃႈ။ ၵမ်းၼႆႉ ပေႃးၵႂႃႇလႄႇထႅင်ႈၵမ်းၼႆႉ သမ်ႉၵႂႃႇႁၼ်ၵူၼ်းပဵၼ်ဝႃႈ ၽီၶဝ်မႃးၽၢၼ်ႇႁဵတ်းၼင်ႇၵဝ်ႇဢႃႈ။ ၼႂ်းႁေႃၵေႃႈ ပိူၼ်ႈဢမ်ႇပၼ်မီး ၵူၼ်းယူႇဢမ်ႇလီၸိူင်ႉၼႆ ၵူၼ်းပဵၼ်ၶႆႈပဵၼ်ၼၢဝ်ၵေႃႈ ဢမ်ႇပၼ်မီး။ ၼႂ်းဝၢၼ်ႈၼႂ်းမိူင်းၼႆႉၵေႃႈ ၶဝ်ဢမ်ႇပၼ်မီးဢႃႈ။ ပေႃးသိတ်ႉထတ်ႉထ ၼေႃႇလွင်းသိတ်ႉထတ်ႉထ ၸဝ်ႈၸၢႆးသိတ်ႉထတ်ႉထ တေဢွၵ်ႇဝၢၼ်ႈဢွၵ်ႇ တေၶဝ်ႈဝၢၼ်ႈၶဝ်ႈမိူင်းယဝ်ႉၼႆ ပိူၼ်ႈဢဝ်ၶၢႆႉသဵင်ႈသဵင်ႈ ဢမ်ႇပၼ်မီး။ ၵမ်းၼႆႉ ၽီၶဝ်မႃးၽၢၼ်ႇႁဵတ်းၵူၼ်းပဵၼ်ၼၼ်ႉၼႃႇ မၼ်းၸင်ႇလႆႈထၢမ်ဝႃႈ ဢလူဝ်း ဢၼ်ၼႆႉသမ်ႉ ပေႉလိူဝ်ဢူၵ်းလိူဝ်ၸႂ်ၼႃႇလႃႇ လုၵ်ႉၵေႃႈဢမ်ႇလႆႈ ပဵၼ်တုၵ်ႉၶၶၢၼ်ၸႂ် ၼမ်ႉႁူၼမ်ႉတႃ မိူၼ်ၼင်ႇၵူၼ်းပဵၼ်ၶႆႈၼၼ်ႉၼႃႇ ႁဝ်းၵေႃႈႁၼ်ယူႇၼေႃႈ တၢမ်းသေယုင်ႇသေၶၢၼ်း တၢမ်းဢၼ်တီႈပိူၼ်ႈယႃၵူၼ်းၼၼ်ႉ ၵူၼ်းယူႇလီၼၼ်ႉ မၼ်းမီးၵူႈသၢမ်သႅၼ်းပိူင်ၼႃႇ။ ဢရူဝ်ႇပေႇလီႇၵူဝ်ႇ လႃႇၼႆႉ ပိူၼ်ႈႁွင်ႉၵူၼ်းမဵဝ်းႁိုဝ်ၼႆႉ ပဵၼ်ၵူၼ်းၸဵပ်းဢေႃႈ ၵူၼ်းၶႆႈဢၼ်ဝႃႈၼၼ်ႉၼေႃႈ ၵူၼ်းယူႇလီဢၼ်ဝႃႈၼၼ်ႉၶႃႈဢေႃႈ ၼႆဝႃႈ။ မၼ်းတေပဵၼ်ၵၼ်ၸိူင်ႉၼႆၵူႈၵေႃႉႁႃႉ ၵူၼ်းႁဝ်းၼႆႉၼႆႉ ပဵၼ်ၶႃႈလူး မၼ်းတေၵႂႃႇလွတ်ႈလႆႈၶႃႈလႃႇ ၸဝ်ႈႁဝ်းၵေႃႈပဵၼ် ၶႃႈႁဝ်းၵေႃႈပဵၼ်ဢေႃႈ ၼႆဝႃႈ။ ဢဝ်တူၵ်းၸႂ်ၼႃႇ ၵမ်းၼႆႉ ၼေႃႈ လွင်ႈသိတ်ႉထတ်ႉထၼႆႉ ပေႃးတူၵ်းၸႂ် ဢဝ်ၵေႃႈပွၵ်ႈမႃးၶိုၼ်းၼႃႇ။ မၼ်းၸင်ႇတေမႃးဝူၼ်ႉဝႃႈ ဢေႃႈ ၵွပ်ႈပိူဝ်ႈမီးဢၵျွင်းၵိူတ်ႇ ၸင်ႇတေမီးဢၵျူဝ်း၊ ၵွပ်ႈပိူဝ်ႈမီးႁဵတ်ႇၵိူတ်ႇ ႁဵတ်ႇဢၵျွင်းၵိူတ်ႇ လႆႈမီးဢၵျူဝ်း ၽွၼ်းထဝ်ႈ၊ ၵွပ်ႈပိူဝ်ႈမီးႁဵတ်ႇႁၢၵ်ႈငဝ်ႈဢၵျွင်း ႁဵတ်ႇထဝ်ႈၼၼ်ႉၼႆႉ ၸင်ႇတေမီးၽွၼ်းဢၵျူဝ်း ၶွင်ၸဵပ်းဢၼ်ၼႆႉၼႆႉ၊ ၵွပ်ႈပိူဝ်ႈထဝ်ႈလႄႈ ၸင်ႇတေၸဵပ်းဢၼ်ၼၼ်ႉၼႃႇ၊ ၵွပ်ႈပိူဝ်ႈထဝ်ႈလႄႈ ၸင်ႇတေပဵၼ်ဢၼ်ၼၼ်ႉၼႃႇ။ မၼ်းၵေႃႈမႃးၶုၵ်းၸႂ်လႆႈၸိူင်ႉၼႆ မၼ်းမီးႁဵတ်ႇမီးၽွၼ်းမၼ်း။ ၵေႃႈၼႆ ပေႃးထၢင်ႇဝၼ်းၼိုင်ႈမႃး သမ်ႉၵႂႃႇႁၼ်ၵူၼ်းတၢႆဢႃႉ ၵမ်းၼႆႉ ႁၼ်ၵူၼ်းတၢႆ မၼ်းၸၢင်ႈၼိုင်ၸၢင်ႈတူင်ႉဢႃႉ ပဵၼ်မႅင်းမူၼ်းဝႃႈ ပဵၼ်သင်ဝႃႈ တွင်ႉၵေႃႈၵႆႇ မိူၼ်ၵူၼ်းတၢႆ ႁဝ်းၵေႃႈႁၼ်ယူႇၼႃႇ ၼႃႈၵေႃႈၵႆႇ တွင်ႉၵေႃႈၵႆႇ မၢင်ၵေႃႉၵေႃႈတႃလိူင်ႇ ၸိူင်ႉၼႆ သႅဝ်တူႇသႅဝ်ၼဝ်ႈ မႅင်းမူၼ်းပေႃးဝိၼ်မႃးတွမ် သိုင်ႉသိုင်ႉသၢင်ႉသၢင်ႉ ၵူၼ်းဢၼ်ပဵၼ်လုၵ်ႈပဵၼ်လၢၼ် ပဵၼ်ပီႈပဵၼ်ၼွင်ႉၵေႃႈ ႁႆႈဢူၼ်မေႃးဝႆႉ ၵူၼ်းတၢႆ။ ဢၼ်ၼႆႉသမ်ႉပႅၵ်ႇပိူင်ႈဝႆႉလႃႈ၊ ထူၺ်ႈၸႂ်ၵေႃႈသမ်ႉဢမ်ႇထူၺ်ႈၸႂ်၊ သဵင်သင်ၵေႃႈသမ်ႉဢမ်ႇလႆႈယိၼ်း၊ ၵူၺ်းၵႃႈသမ်ႉဢမ်ႇလီလူလီတူၺ်းသေလႃႈ၊ ပေႉပွင်းပေႉၵႆႇ။ ဢၼ်ၸိူဝ်းၼၼ်ႉသမ်ႉပဵၼ်သင်၊ ဢၼ်ၼၼ်ႉပဵၼ်လုၵ်ႈပဵၼ်လၢၼ်မၼ်းဢေႃႈ၊ ပဵၼ်ပီႈပဵၼ်ၼွင်ႉမၼ်းဢေႃႈၼၼ်ႉ။ ၶဝ်ႁႆႈဢႃႈ ၵွပ်ႈပိူဝ်ႈမၼ်းတၢႆဢႃႈ မၼ်းတေဢမ်ႇပွၵ်ႈမႃးထႅင်ႈယဝ်ႉဢႃႈ။ ၵူၼ်းႁဝ်းပေႃးတၢႆယဝ်ႉၵေႃႈယဝ်ႉဢႃႈ၊ မၼ်းဢမ်ႇၸၢင်ႈပွၵ်ႈၶိုၼ်းမႃးပဵၼ်ၶိုၼ်း ၵူၼ်းၶိုၼ်းယဝ်ႉဢႃႈ။ မၼ်းဢမ်ႇၸၢင်ႈပွၵ်ႈၶိုၼ်းမႃးပဵၼ်တူဝ်ၼုမ်ႇတူဝ်သင်ၶိုၼ်းယဝ်ႉဢႃႈ။ ပေႃးတၢႆၵေႃႈႁူႉဝႃႈ တေၵႂႃႇၸွမ်းၵၢမ်ႇၼႆႉ။ ၵေႃႈၼႆ ဢဝ်တူၵ်းၸႂ်ဢႃႈ ၵမ်းၼႆႉ ယၢမ်ႈႁၼ်ဢီႈပွၵ်ႈလူး ၵူၼ်းတၢႆၼႆႉ။ ပေႃးပဵၼ်ၼၼ်ၵေႃႈ ပွၵ်ႈၶိုၼ်းမႃး၊ ပွၵ်ႈၶိုၼ်းမႃးၵေႃႈ မႃးဝူၼ်ႉၼႃႇ ၵမ်းၼႆႉ။ ၵွပ်ႈပိူဝ်ႈဢၵျွင်းၵိူတ်ႇ ဢၵျူဝ်းထဝ်ႈ၊ ၵွပ်ႈပိူဝ်ႈဢၵျွင်းထဝ်ႈ ဢၵျူဝ်းပဵၼ်၊ ၵွပ်ႈပိူဝ်ႈဢၵျွင်းပဵၼ်ၼႆႉၵေႃႈ ဢၵျူဝ်းၸင်ႇတေတၢႆ။ မၼ်းၵိူတ်ႇၶိုၼ်ႈမႃးတီႈ ၸႃႇတိ ၸရႃႇ ပျႃႇထိ မရၼ၊ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼပိတုၵ်ႉၶ။ မၼ်းၸဝ်ႈမႃးဝူၼ်ႉၸိူင်ႉၼႆၵေႃႈ ယူႇယူႇၵေႃႈ ၶႂ်ႈမိူဝ်းထႅင်ႈ မိူဝ်းဢႅဝ်ႇဝၢၼ်ႈ ဢႅဝ်ႇမိူင်းထႅင်ႈ ၵမ်းၼႆႉ။ ပေႃးမိူဝ်းယဝ်ႉၼႆၵေႃႈ ၽီၶဝ်မႃးၽၢၼ်ႇႁဵတ်းၸဝ်ႈသင်ႇၶႃႇ ပဵၼ်ၽြႃးၼၼ်ႉၼႃႇ ပိူၼ်ႈႁွင်ႉ ယူႇတီႈငဝ်ႈမႆႉ ၵတ်းၵတ်းယဵၼ်ယဵၼ် မီးလွင်ႈတၢင်းသုၵ်ႉသၵ်ႉၸႂ်ထႅင်ႈ။ ၵွၵ်းၶဝ်ႈမၼ်း မိူဝ်ႈၵူႈပွၵ်ႈၼႆႉ ပိူၼ်ႈဢဝ်ၵွၵ်းမၢၵ်ႇပၢဝ်ႉဝႆႉဝႃႈ။ မိူဝ်ႈၸဝ်ႈသင်ႇၶႃႇ မိူဝ်ႈယင်းဢမ်ႇပေႃးၵိုၼ်းလိူဝ်ၼၼ်ႉ ပိူၼ်ႈဢဝ်ၵွၵ်းမၢၵ်ႇပၢဝ်ႉႁဵတ်းၵူၺ်း။ ပေႃးဝႃႈတူၺ်းတွင်ႉၸဝ်ႈၵဝ်ႇ ပေႃးတေႃႇတႄႉ ပေႃးၵိၼ်ၵႃႈႁိုဝ် ပေႃးၵႂႃႇတုင်းယဝ်ႉၼႆ ၵႂႃႇယွၼ်းၶဝ်ႈယွၼ်းသင် မိူၼ်ၵူၼ်းယွၼ်းၼၼ်ႉၼႃႇ။ ပေႃးတေႃႇတႄႉလႆႈၵိၼ်ဢိမ်ႇယဝ်ႉၼႆၵေႃႈ ဢဝ်မႃးၵိၼ်ၼႆၵေႃႈယဝ်ႉဢႃႈ။ မႃးၼင်ႈၵတ်းၵတ်းယဵၼ်ယဵၼ်ၼႆလႄႈ မီးလွင်ႈတၢင်းသုၵ်ႉသၵ်ႉၸႂ်ႁႅင်း။ ဢၼ်ၼၼ်ႉ ပိူၼ်ႈႁွင်ႉမဵဝ်းသင် ဢၼ်ၼၼ်ႉၼႆႉ ပေႉလီလူလီတူၺ်း ပေႉလီဝႆႈလီသႃလႃႈ။ ပိူၼ်ႈႁွင်ႉၵူၼ်းမဵဝ်းႁိုဝ် ဢၼ်ၼၼ်ႉ ႁႂ်ႈမိူၼ်ၵူၼ်းၵူႈပွၵ်ႈပွၵ်ႈ ဢၼ်ပူၼ်ႉမႃးၼၼ်ႉ။ ၵူၼ်းမဵဝ်းၼႆႉ ပိူၼ်ႈႁွင်ႉမဵဝ်းႁိုဝ် ပဵၼ်ၽြႃးဝႃႈ။ ၽြႃးၼႆႉ မၼ်းပဵၼ်ၵႂၢမ်းပႃႇလိ။ ၽြႃးၼႆႉ ပွင်ႇဝႃႈႁိုဝ်လႃႇၼႆ ပွင်ႇဝႃႈ မၼ်းတိုၵ်ႉႁႃသဵၼ်ႈတၢင်း တႃႇတေပူၼ်ႉလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၶႃႈဢေႃႈ။ မၼ်းမီးဢႃႈ လွင်ႈႁေႃႁိူၼ်းၵေႃႈ မၼ်းၸုၼ်ႉၽႃႈဝၢင်းပႅတ်ႈဢႃႈ။ လွင်ႈလုၵ်ႈလွင်ႈလၢင်းၵေႃႈ ဢမ်ႇမီးဢႃႈ၊ လွင်ႈဝၢၼ်ႈလွင်ႈမိူင်းၵေႃႈ ဢမ်ႇမီးဢႃႈ၊ မၼ်းဢမ်ႇၵဵဝ်ႇၶွင်ႈၵပ်းသင်ဢႃႈ၊ မၼ်းၸုၼ်ႉၽႃႈဝၢင်းပႅတ်ႈသဵင်ႈသဵင်ႈ၊ ဢမ်ႇမီးလွင်ႈတၢင်းၵီႈၸႂ်မွင်ၸႂ်သင်ဢေႃႈၶႃႈ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၽြႃးၶႃႈဝႃႈ၊ ၵေႃႉဢၼ်ႁၼ်ၽေးၽႆး ၵိူတ်ႇထဝ်ႈပဵၼ်တၢႆ သမ်ႉၶႂ်ႈႁႃလွင်ႈတၢင်းပူၼ်ႉ လွင်ႈတၢင်းၵိူတ်ႇထဝ်ႈပဵၼ်တၢႆ ဢၼ်ၼၼ်ႉၼႃႇ ပိူၼ်ႈႁွင်ႉပဵၼ်ၽြႃးၶႃႈဢေႃႈ။ ၵေႃႈၼႆ မၼ်းၸဝ်ႈၸင်ႇလႆႈမႃးဝူၼ်ႉဝႃႈ ဢၼ်ၼႆႉၼႆႉ သင်ႇထုၵ်ႇဢၼ်ၼႆႉ၊ ပေႃးႁဝ်းယူႇၸွမ်းဝၢၼ်ႈၸွမ်းမိူင်းၼႆႉ မၼ်းမီးဢၼ်သုၵ်ႉသၵ်ႉ ၵမ်ႉလူဝ်ႇၶိုင်ပွင်ၵၢၼ်ဝၢၼ်ႈၵၢၼ်မိူင်းဝႃႈ၊ ၵမ်ႉလူဝ်ႇတူၺ်းလုၵ်ႈတူၺ်းလၢင်းဝႃႈ၊ ၵမ်ႉလူဝ်ႇႁဵတ်းၵႅတ်ႇၶႄဝၢၼ်ႈမိူင်းဝႃႈ၊ လူဝ်ႇတူၺ်းလုၵ်ႈၼွင်ႉ လူဝ်ႇတူၺ်းၶႃႈဝၢၼ်ႈၵူၼ်းမိူင်းဝႃႈ ၸိူင်ႉၼႆ။ ၵၢၼ်ၶုၼ်ၼႆႉ ၶႅၼ်းသႅၼ်းၼမ်လိူဝ်ႁဝ်း ၵၢၼ်ၵူၼ်းႁိူၼ်းႁဝ်းဢႃႈ။ ၵၢၼ်ၶုၼ်ၼႆႉ ပဵၼ်ၶုၼ်ယဝ်ႉၵေႃႈ မၼ်းဢမ်ႇၸႂ်ႈပျေႃႇ။ ၵုမ်ႇၵႃႈလူဝ်ႇလႆႈဝူၼ်ႉ လူဝ်ႇလႆႈႁၢင်ႈႁႅၼ်းဝႆႉသေႇသေႇ။ လွင်ႈၵႃႉလွင်ႈၶၢႆလႄႈသင် လွင်ႈတပ်ႉသိုၵ်းလႄႈသင် လွင်ႈႁၢင်ႈႁႅၼ်းဝႆႉ ၵူဝ်ပိူၼ်ႈၸၢင်ႈမႃးတိုၵ်းမႃးတေႃး လူဝ်ႇလႆႈၽွမ်ႉဝႆႉသေႇသေႇ။ ၼင်ႇႁိုဝ်လႄႈ တေၽွမ်ႉႁူမ်ႈၵၼ်ၼႆႉၵေႃႈ ၶႅၼ်းၼမ်လိူဝ်သေၵူၼ်းႁဝ်းဢႃႈ။ ပဵၼ်ၶုၼ် ပဵၼ်ၵူၼ်းဢွၼ်ႁူဝ်ဝၢၼ်ႈမိူင်းၼႆႉၵေႃႈ ဢမ်ႇငၢႆႈငၢႆႈ။ ဢေႃႈ ဢၼ်ၼႆႉလႄႈ မၼ်းပွႆႇၽႃႈဝၢင်း ဢမ်ႇမီးလွင်ႈတၢင်းသုၵ်ႉသၵ်ႉသင်ၼႆႉ ဢၼ်ၼႆႉသင်ႇထုၵ်ႇဢႃႈ။ ပေႃးပဵၼ်ၼၼ်ၼႆၵေႃႈ မၼ်းၸူမ်းဢဝ် ၵမ်းၼႆႉ ႁၼ်ယဝ်ႉၼႃႇ သဵၼ်ႈတၢင်းႁိူဝ်ႈၼၼ်ႉ သဵၼ်ႈတၢင်းတႃႇတေၵႂႃႇၼႆႉႁၼ်ဢႃႈ၊ တေလႆႈႁဵတ်းၸိူင်ႉလႂ်မိူဝ်းၼႆႉ မၼ်းပွင်ႇယဝ်ႉဢႃႈ။ ပေႃးပဵၼ်ၼၼ် မၼ်းၸင်ႇတေမွၵ်ႇၶျၼဝႆႉဝႃႈ ဢိူဝ်ႈ ၶျၼ ဝၼ်းမိူဝ်ႈၼႆႉ မႂ်းႁၢင်ႈႁႅၼ်းမႃႉဝႆႉ ၵဝ်တေဢွၵ်ႇဢႃႈ၊ ႁဝ်းဢွၵ်ႇထိူၼ်ႇ ႁဝ်းဢမ်ႇယူႇၸွမ်းဝၢၼ်ႈၸွမ်းမိူင်းၼႆႉ။ ပေႃးႁဝ်းယူႇၸွမ်းတီႈၼႆႈ ပေႃးၶဝ်မႃးႁၼ်ၼႆ ၶဝ်တေမႃးႁွင်ႉႁဝ်းဢႃႈ၊ ႁဝ်းတေဢမ်ႇပဵၼ် လွင်ႈတၢင်းၵတ်းယဵၼ်လႆႈဢႃႈ။ လူဝ်ႇလႆႈပၢႆႈၵႂႃႇၵႆၵႆဢႃႈ၊ ပၢႆႈပူၼ်ႉဝၢၼ်ႈပူၼ်ႉမိူင်းၼႆႉၵွၼ်ႇဢႃႈ၊ မိူဝ်းႁၢင်ႈႁႅၼ်းမႃႉဝႆႉလီလီ။ မၼ်းၵေႃႈႁၢင်ႈႁႅၼ်းဝႆႉၵမ်းၼႆႉ။ ၵမ်းၼႆႉ ပေႃးမၼ်းၼင်ႈၵမ်းၼိုင်ႈယဝ်ႉၼႆၸိုင် ၵူၼ်းၸႂ်ႉမၼ်းၼၼ်ႉ ၸင်ႇတေမႃးပွင်ႇၶၢဝ်ႇ ဢေႃႈ ဝႆႈသႃ ၸဝ်ႈၸၢႆးသိတ်ႉထတ်ႉထႁဝ်းၶႃႈ မီးလွင်ႈသင်လႃႇ။ မိူဝ်ႈလဵဝ်ၼႆႉ ၸဝ်ႈမႄႈၼၢင်းယသေႃးထရႃႇၼၼ်ႉ ၵိူတ်ႇလုၵ်ႈယဝ်ႉၶႃႈ ၼႆဝႃႈ ၼႃႇ။ ပေႃးမၼ်းဝႃႈၸိူင်ႉၼၼ်ၵေႃႈ ဢဝ်မိုဝ်းတူပ်းပၼ်ဢူၵ်းမၼ်းဝႃႈ ယႃႇႁုလႃႇ ၼႆဝႃႈ။ ယႃႇႁုလႃႇ ဝႃႈၼၼ်ႉ ပဵၼ်ၸၢႆးၵူပ်းၵိၼ်လိူၼ်ဝႃႈ။ မိူၼ်ၼင်ႇမၼ်းတိုၵ်ႉႁၼ်လိူၼ်မူၼ်းဝႆႉၼႃႇ ဢလူဝ်း လိူၼ်ၼႆႉၵိုင်ႉၵၢင်ႉၼႆလႄႈ ၵူပ်းၵိၼ်ပႅတ်ႈယဝ်ႉဢႃႈ။ မိုတ်ႈလပ်းသိင်ႇမူတ်းယဝ်ႉဝႃႈ တေမိူဝ်းၼၼ်ႉၼႃႇ မၼ်းသွင်ၸိတ်ႉသွင်ၸႂ်ပႅတ်ႈယဝ်ႉ ၵမ်းၼႆႉ။ လုၵ်ႈသမ်ႉၵိူတ်ႇဝၼ်းၼၼ်ႉ သမ်ႉၶႂ်ႈႁၼ်ၼႃႈလုၵ်ႈ တေလႆႈႁဵတ်းႁိုဝ်လႃႇၼႆ။ တႅပ်းတတ်းလႆႈ တႅပ်းတတ်းဝႃႈ တေဢွၵ်ႇၶိုၼ်းၼႆဢႃႈ၊ လုၵ်ႈသမ်ႉမႃးၵိူတ်ႇဝၼ်းၼႆႉၼႆ တေႁဵတ်းႁိုဝ်။ မၼ်းၵေႃႈဢိူၼ်ႈပၢၵ်ႇဢွၵ်ႇမႃး ပဵၼ်ယႃႇႁုလႃႇၼၼ်ႉၼႃႇ။ ဝၢႆးသေၼၼ်ႉမႃးၼႆႉၵေႃႈ ၵူၼ်းၸႂ်ႉၶဝ်ၼၼ်ႉ ၸင်ႇတေၵႂႃႇမွၵ်ႇ ပေႃႈမၼ်းဝႃႈၸိူင်ႉႁိုဝ်လႃႇၼႆ။ ပေႃႈမၼ်းဝႃႈ ယႃႇႁုလႃႇဝႃႈ။ ၶဝ်ၸင်ႇတေတၢင်ႇၸိုဝ်ႈ လုၵ်ႈၼေႃႇလွင်းၸဝ်ႈႁဝ်းၼၼ်ႉ ပဵၼ်ယႃႇႁုလႃႇ။ တီႈၵႂႃႇတီႈမႃး ၸဝ်ႈယႃႇႁုလႃႇ ပွင်ႇဝႃႈ ၵႂၢမ်းတႆးႁဝ်းတႄႉၵေႃႈ ပွင်ႇဝႃႈ ၸၢႆးၵူပ်းၵိၼ်လိူၼ်။ ၵွပ်ႈပိူဝ်ႈလိူၼ်မူၼ်းၼႆႉလႄႈ မၼ်းၵူပ်းမႃးၵိၼ်ၼႆႉ လပ်းပႅတ်ႈၼၼ်ႉၼႃႇ။ မၼ်းဢၢၼ်းတေဢွၵ်ႇဝၼ်းၼႆႉ လုၵ်ႈမၼ်းသမ်ႉမႃးၵိူတ်ႇယဝ်ႉလူး ၵမ်းၼႆႉ။ မၼ်းမီးၸိူၵ်ႈမတ်ႉတင်းသဵင်ႈၼိုင်ႈယဝ်ႉၼႃႇ။ ဢွၼ်တၢင်းၼႆႉ မၼ်းမီးၸိူၵ်ႈဝၢၼ်ႈ ၸိူၵ်ႈမိူင်း ၸိူၵ်ႈပေႃႈ ၸိူၵ်ႈမႄႈ၊ ၵမ်းၼႆႉ ၸိူၵ်ႈမေးမတ်ႉယဝ်ႉ လိူဝ်သေၼၼ်ႉ ၸိူၵ်ႈလုၵ်ႈၼႃႇ။ ပိူၼ်ႈႁွင်ႉဝႃႈ ၽၼ်းထၼႃးၵၢၼ်ၼၼ်ႉ မၼ်းမတ်ႉဝႆႉဢႃႈ၊ တေႁဵတ်းႁိုဝ်လႃႇ ၶႂ်ႈမိူဝ်းယၢပ်ႇဢဝ်။ ပေႃးပဵၼ်ၼၼ်ၼႆ သမ်ႉၶႂ်ႈႁၼ်လုၵ်ႈဢႃႈ ၵမ်းၼႆႉ၊ ပေႃးတေမိူဝ်းၵေႃႈ သမ်ႉၶႂ်ႈႁၼ်ၼႃႈလုၵ်ႈဢႃႈ။ ၵမ်းၼႆႉ ပေႃးပဵၼ်ၼၼ်မႃးၼႆၵေႃႈ မၼ်းၸင်ႇတေၶဝ်ႈၵႂႃႇတီႈႁွင်ႈ ႁွင်ႈ ၵွပ်ႈပိူဝ်ႈၼႂ်းဝၢင်းႁေႃၼႆႉ ၶဝ်ဢမ်ႇဝႆႉႁူမ်ႈၵၼ်ၼႃႇ။ ႁေႃၽႂ်ႁေႃမၼ်း၊ ပေႃးဝႃႈမၼ်းၶႂ်ႈမိူဝ်းႁေႃ ၼၢင်းယသေႃးထရႃႇၼႆၵေႃႈ မၼ်းမိူဝ်း၊ ပေႃးမၼ်းၶႂ်ႈမိူဝ်းၼႆၵေႃႈ မၼ်းၵေႃႈယူႇႁေႃမၼ်းၸိူင်ႉၼၼ်ၼႃႇ၊ ယူႇၶွင်ႉမၼ်းၸိူင်ႉၼၼ်ၼႃႇ။ မၼ်းဢမ်ႇၸႂ်ႈဝႃႈယူႇမိူၼ်ႁိူၼ်းလဵဝ်ၵၼ်ၼၼ်ႉ ႁဝ်းႁဵတ်းယူႇၽွင်းယၢမ်းမိူဝ်ႈလဵဝ် ဢမ်ႇၸႂ်ႈ၊ မၼ်းမီးႁေႃၽႂ်ႁေႃမၼ်းၼၼ်ႉၼႃႇ။ တီႈယူႇၽႂ်တီႈယူႇမၼ်းၼၼ်ႉၼႃႇ။ ပေႃးၶႂ်ႈမိူဝ်းၵေႃႈဢဝ်ၸႂ်ဝႃႈ ဢမ်ႇၶႂ်ႈမိူဝ်းၵေႃႈ မၼ်းၵေႃႈၵိုတ်းယူႇႁင်းမၼ်းၸိူင်ႉၼၼ် ၼႂ်းႁေႃၶမ်းၼၼ်ႉ။ ပေႃးၼႆ ပေႃးၶမ်ႈမႃးယဝ်ႉၼႆ ပေႃးတေၵႂႃႇမိူဝ်ႈၶၢဝ်းယၢမ်းဢၼ်ၶဝ်ဢမ်ႇၼွၼ်း သမ်ႉၵူဝ်ဢမ်ႇယိူၼ်ႉလႆႈ။ ပေႃးႁၼ်ၼႃႈလုၵ်ႈ ပေႃးလုၵ်ႈႁၼ်ၼႃႈပေႃႈ တင်းပေႃႈတင်းမႄႈတင်းလုၵ်ႈႁၼ်ၵၼ်ၼႆ တေဢမ်ႇယိူၼ်ႉလႆႈ။ မၼ်းၵေႃႈပႂ်ႉႁႂ်ႈၶမ်ႈဢိတ်းၼိုင်ႈ။ ပေႃးၶမ်ႈဢိတ်းၼိုင်ႈၼႆ ၶဝ်တေဢမ်ႇႁၼ်ၶဝ်ၼွၼ်းဢႃႈ။ ပေႃးဝႃႈၶဝ်ၼွၼ်းမႃးယဝ်ႉၼႆၸိုင်ၼႆ ၵွႆႈမိူဝ်းတူၺ်း၊ ထုၵ်ႇတေတူၺ်းၵေႃႈမိူဝ်းတူၺ်းၼႆ မၼ်းၵေႃႈဝႆႉဝူၼ်ႉၸိူင်ႉၼႆၼႆ။ ပေႃးထိုင်လိုၵ်းမႃးယဝ်ႉၼႆၵေႃႈ မၼ်းၵေႃႈတူၺ်း ၵမ်းၼႆႉ ၵေႃႈပိုတ်ႇၽၵ်းတူဝႆႉလႄႈ ငႅၼ်တူၺ်းတီႈၶဝ်ႈၵႂႃႇ ၸမ်ၵေႃႈ ၵူဝ်ၶဝ်တိုၼ်ႇ တေႃႇတေႁၼ်ဝႆႉၸိူင်ႉၼၼ်ၵူၺ်း။ ပေႃးတေဢၢၼ်းၶဝ်မိူဝ်းၼႆ သမ်ႉၵူဝ်ၶဝ်တိုၼ်ႇ သမ်ႉပွၵ်ႈၶိုၼ်းမႃး မႃးၼင်ႈတီႈႁေႃၸဝ်ႈၵဝ်ႇ မႃးဝူၼ်ႉ တေႁဵတ်းႁိုဝ်ၼႆ တေယူႇလီဢႃႈ တေမိူဝ်းလီဢႃႈ။ ပေႃးတေယူႇ သမ်ႉၵူဝ်ထဝ်ႈ ၵူဝ်ပဵၼ် ၵူဝ်တၢႆ။ ပေႃးတေမိူဝ်းၼႆ သမ်ႉလုၵ်ႈသမ်ႉတိုၵ်ႉၵိူတ်ႇမိူဝ်ႈၼႆႉၵူၺ်းၼႆ။ ၵမ်းၼႆႉ ပေႃးပဵၼ်ၼၼ်မႃးၼႆၵေႃႈ သမ်ႉၸႂ်တိတ်းလူၺ်ႈ ၶဝ်ႈမိူဝ်းထႅင်ႈ မိူဝ်းၸမ်တီႈသုတ်းဢႃႈ ၵမ်းၼႆႉ ၽႃႈၵၢင်ႈၵၢင်ႈဝႆႉၵေႃႈ တေႃႇတေပိူင်ႈတူၺ်း တေႃႇတေတေပိူင်ႈတူၺ်း ၵေႃႈဢမ်ႇႁတ်းပိူင်ႈ တူၺ်းယူႇတၢင်းၼွၵ်ႈသူၼႆႉတူၺ်း။ ၵမ်းၼႆႉ ပေႃးတေႁႃၵႂႃႇပိူင်ႈတူၺ်းၼႆ သမ်ႉၵူဝ်ၶဝ်တိုၼ်ႇ သမ်ႉပွၵ်ႈၶိုၼ်းမႃးတီႈၵဝ်ႇ။ ပေႃးပွၵ်ႈၶိုၼ်းမႃးတီႈၵဝ်ႇယဝ်ႉၼႆ သမ်ႉၶႂ်ႈမိူဝ်း သမ်ႉၶႂ်ႈဢွၵ်ႇထိူၼ်ႇ ဝူၼ်ႉၵႂႃႇဝူၼ်ႉမႃး။ ၵမ်းၼႆႉ ပေႃးပွၵ်ႈထူၼ်ႈသၢမ်မႃးယဝ်ႉၼႆ ၵေႃႈၶဝ်ႈၵႂႃႇၼႂ်းလုၵ်းၼႆ ၵႂႃႇပိူင်ႈတူၺ်းၽႃႈၵၢင်ႈဝႃႈ။ ပေႃးၵႂႃႇပိူင်ႈတူၺ်း ပေႃးတေၵႂႃႇႁႃယၢပ်ႇၵေႃႈ သမ်ႉၵူဝ်တိုၼ်ႇဝႃႈ။ ပေႃးပဵၼ်ဢၼ်ၼႆၵေႃႈ ၵၼ်ႈၸႂ်ၵၼ်ႈၶေႃးၵေႃႈ ဢဝ်လူင်းၶိုၼ်းၼႆၵေႃႈ ပွၵ်ႈမႃးဝႃႈၼႆ။ ၶျၼၼႆႉ မၼ်းတူၺ်းယူႇၵူႈၶိင်ႇၼႃႇ။ သိတ်ႉထတ်ႉထၼႆႉ မၼ်းတိုၵ်ႉၶဝ်ႈၶဝ်ႈဢွၵ်ႇဢွၵ်ႇ ပဵၼ်သွင်သၢမ်ပွၵ်ႈဢႃႈ။ ၵၢင်ၶိုၼ်းၵေႃႈ လိုၵ်းၼႃႇဝႃႈ။ ႁူဝ်မိူင်းၵေႃႈ တေယုၵ်ႉဢႃႈ တေႁဵတ်းႁိုဝ်ၼႆၼႆႉ မၼ်းၵေႃႈ ၸင်ႇတေမႃးတိူၼ်သတိ ၸဝ်ႈၸၢႆးသိတ်ႉထတ်ႉထဝႃႈ ပဵၼ်ႁိုဝ်လႃႇ ၸဝ်ႈႁဝ်းတေဢမ်ႇမိူဝ်းၼႆ။ ပေႃးဢမ်ႇမိူဝ်း ၶႃႈတေလႆႈမိူဝ်းၼွၼ်းၼေႃႈ၊ ၶႃႈတေမိူဝ်းၵဵပ်းမႃႉၵဵပ်းသင်ဝႆႉဢဝ်ၼႆ။ ၸဝ်ႈဢမ်ႇမိူဝ်းၵေႃႈ ယႃႇပေမိူဝ်းလေႃႈ။ ဢမ်ႇပဵၼ်လႆႈမိူဝ်း ႁၢင်ႈႁႅၼ်းၼႆ ႁဝ်းမိူဝ်းၵမ်းလဵဝ် မၼ်းဢမ်ႇပဵၼ်လႆႈၼႆ ၵုမ်ႇၵႃႈၶဝ်ႈၶဝ်ႈဢွၵ်ႇၸိူင်ႉၼႆၼႆႉ မၼ်းၵေႃႈတတ်းၸႂ်တတ်းၶေႃးဢွၵ်ႇမိူဝ်းၼၼ်ႉၼႃႇ။ ပေႃးဢွၵ်ႇမိူဝ်းယဝ်ႉၵေႃႈ ၶီႇမႃႉၵိုင်ႉၵၢင်ႉၵႂႃႇ ႁွတ်ႈထိုင်တီႈၼမ်ႉ ယဝ်ႉၵေႃႈ မၼ်းၵေႃႈ ဢထိထၢၼ်ႇၼႆႉ ဢဝ်မိတ်ႈမၼ်းၸဝ်ႈၼၼ်ႉ တတ်းႁူဝ် မူၺ်ႈၽူမ်ဝႆႉၸွၵ်း ၵေႃႈတတ်းႁႂ်ႈမွၵ်ႈၵမ်မိုဝ်း ၵေႃႈဝိုတ်ႉၶိုၼ်ႈၵႂႃႇ ဢထိထၢၼ်ႇ။ ပေႃးၵဝ်တေလႆႈပဵၼ်ပုတ်ႉထမၢၼ်ႇမၢၼ်ႇ ၵဝ်တေလႆႈပဵၼ်ၽြႃးမၢၼ်ႇမၢၼ်ႇ ဢၼ်ဝႃႈၼၼ်ႉ ၶူၼ်ႁူဝ်ၵဝ်ၼႆႉ ယႃႇပေမၼ်းတူၵ်းလူင်းလိၼ်။ ပေႃးဝိုတ်ႉၶိုၼ်ႈၵႂႃႇယဝ်ႉၼႆၵေႃႈ ၶုၼ်ၽီဢၼ်ယူႇၼႂ်းမိူင်းတႃႇဝတိင်ႇသႃႇၼၼ်ႉ ၶုၼ်မႃႇၶ ၶုၼ်ဢိၼ်းၼၼ်ႉ မႃးႁပ်ႉဢဝ် ဢဝ်ၵႂႃႇဝႆႉ ႁဵတ်းပဵၼ်ထၢတ်ႈၸုလမၼီဝႆႉ တေႃႇထိုင်မိူဝ်ႈလဵဝ် ၼႂ်းၸၼ်ႉၽီ ၶူင်းထီႉသွင်ၼၼ်ႉ ဢၼ်ၶုၼ်ၽီသဵတ်ႈၸႃးယူႇၼၼ်ႉ။ ၵမ်းၼႆႉ ၶုၼ်သၢင်ဢၼ်တေပဵၼ်ဢူၺ်းၵေႃႉၵၼ်ၼၼ်ႉ လုၵ်ႉတီႈၼႂ်းမိူင်းၸၼ်ႉသုထႃႇဝႃႇသႁႃႈပုင်ႇ တီႈဢၼ်ပဵၼ်ၶုၼ်ဢၼ်ပဵၼ်ဢၼႃႇၵၢမ်ႇၼၼ်ႉ ၸႂ်ႉလူင်းမႃးယဝ်ႉၵေႃႈ မႃးဢဝ်ၽႃႈသင်ႇၵၢၼ်းယႂ်ႇဝူဝ်ၼႆႉ ဢဝ်ၵၢပ်ႈလူႇပၼ် ၼေႃႇလွင်းၸဝ်ႈႁဝ်းသိတ်ႉထတ်ႉထ။ ဢၼ်ၼႆႉၵေႃႈ သမ်ႉမီးတီႈၵႂႃႇတီႈမႃးမၼ်းၼင်ႇၵဝ်ႇ ယႂ်ႇဝူဝ်ဢၼ်ဝႃႈၼၼ်ႉ ၵွပ်ႈပိူဝ်ႈမႁႃႇၽတၵပ်း တီႈဢၼ်ႁဝ်းယူႇၽွင်းယၢမ်းလဵဝ်ၼၼ်ႉ မိူဝ်ႈပထမၵမ်ႇၽႃႇတႄႇၼၼ်ႉ မၼ်းပႆႇမီးသင်တိူဝ်ႉဢႃႈ၊ မၼ်းတေႃႇတႄႉမီးမွၵ်ႈၵၼ်ၼမ်ႉ ဢၼ်တီႈယူႇတီႈတူမ်ႇၽၵ်းတူပ်းဢႃႈ။ မၼ်းၵွႆႈၵွႆႈယႂ်ႇၶိုၼ်ႈ ယႂ်ႇၶိုၼ်ႈ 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 ယဝ်ႉၵေႃႈ ပဵၼ်ၼမ်ႉၵႂႃႇသဵင်ႈသဵင်ႈဢႃႈ။ ၼႂ်းလိၼ်ၵေႃႈ ပႆႇမီးတိူဝ်ႉဢႃႈ။ ၵမ်းၼႆႉ ပေႃးႁိုင်ပဵၼ်ႁိုင်မႃးၼႆႉ မၼ်းၵွႆႈၵွႆႈႁႅင်ႈ ႁႅင်ႈ ႁႅင်ႈ ႁႅင်ႈမႃးၼႆႉ ၸမ်ႁႅင်ႈမႃးယဝ်ႉၼႆႉ ၸမ်မီးလိၼ်မီးသင်မႃးယဝ်ႉၼႆႉ ဝူဝ်ၼႆႉ ၸင်ႇတေဢွၵ်ႇမႃးဝႃႈ။ ပေႃးလွၵ်ႇဝူဝ်ဢွၵ်ႇမႃးၼႆႉ ဢွၵ်ႇမႃးယူႇႁႃႈလူင်ႇဝႃႈ။ ပေႃးဢွၵ်ႇမႃးႁႃႈလူင်ႇ ၶုၼ်သၢင်ၶုၼ်ၽီၶဝ်ၼႆႉ ႁူႉလဵဝ်ဝႃႈ ၽြႃးပဵၼ်ၸဝ်ႈၼႆႉ ၼႂ်းလူၵ်ႈၵမ်ႇၽႃႇႁူၺ်ႇၼႆႉ တေပွင်ႇမႃးယူႇႁႃႈသူႇ။ မၢင်လူၵ်ႈၵေႃႈ ဢမ်ႇမီးဝႃႈ ၽြႃးပဵၼ်ၸဝ်ႈ။ ဢၼ်ႁဝ်းယူႇမိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈပွင်ႇမႃးယူႇ တေလႆႈပွင်ႇမႃးႁႃႈသူႇ၊ ဢၼ်ပူၼ်ႉၵႂႃႇတၢင်းလင်ၼႆႉ သၢမ်သူႇ သီႇသူႇ၊ မိူၼ်ၼင်ႇ ၸဝ်ႈၵေႃးတမႁဝ်းၼႆႉ သီႇသူႇဢေႃႈ။ သေၼၼ်ႉ တၢင်းၼႃႈၼႆႉ တေပဵၼ်ၸဝ်ႈဢရိယမဵတ်ႉတႆႇ။ ပေႃးပဵၼ်ၼၼ်ၵေႃႈ ၶဝ်ၸင်ႇတေဢဝ်ယႂ်ဝူဝ်ၼၼ်ႉၼႃႇ မႃးႁဵတ်းၽႃႈသင်ႇၵၢၼ်းၼႆလႄႈ ဢဝ်မိူဝ်းဝႆႉတီႈမိူင်းသၢင်ပုၼ်ႉ။ ပေႃးၽြႃးပဵၼ်ၸဝ်ႈသူႇလႆႈမႃးၼႆၵေႃႈ ၶဝ်ၵေႃႈၶိုၼ်းဢဝ်ယႂ်ဝူဝ် ပထမၵမ်ႇၽႃႇၼၼ်ႉၼႃႇ ဢဝ်မႃးၵၢပ်ႈလူႇပၼ်။ ပေႃးဝႃႈမၼ်းလႆႈၼုင်ႈဝႆႉယဝ်ႉၼႆၵေႃႈ မၼ်းၵေႃႈႁႃတြႃးၼၼ်ႉၼႃႇ တေလႆႈမီးသြႃႇသုမႃးလီ ၶႅမ်ႉ မိူၼ်ၼင်ႇ ဢႃႇရယႃႇသေႇ ဢုတၵယႃႇသေႇၶဝ် ပေႃးၵႂႃႇႁဵၼ်းဢဝ် 3 ဝၼ်း 7 ဝၼ်းၼႆႉ လႆႈမူတ်းဢႃႈ ပိၺ်ႇၺႃႇ တၢင်းႁူႉတၢင်းမေႃၶဝ်ၼႆႉ ၸၢၼ်ႇဢၽိၺ်ႇၺႃႇ။ ဢေႃႈ ဢၼ်ၼႆႉ မၼ်းပဵၼ်တြႃး တီႈဢမ်ႇႁဵတ်းႁႂ်ႈဢွၵ်ႇၵူၼ်ႈမူၼ်ႉလွတ်ႈတိူဝ်ႉလူးၼႆ။ တၢင်းႁူႉတၢင်းမေႃ သြႃႇၸဝ်ႈႁဝ်းၼႆႉ မီးၶႃႈၼႆၵူၺ်းႁႃႉၼႆ။ ဢေႃႈ မီးၶႃႈၼႆၵူၺ်း။ ဢၼ်မီးတေႃႈၼႆႉၼႆႉ ဢမ်ႇမီးထႅင်ႈ။ ၵႂႃႇတၢင်းၼႆႉလႄႈ မၼ်းတေမီး ဢုတၵယႃႇသေႇ ၵႂႃႇႁႃမၼ်းလႄႈ။ ပေႃးပဵၼ်ၼၼ်ၵေႃႈ မၼ်းမိူဝ်းႁႃတီႈ ဢုတၵယႃႇသေႇၵေႃႈ ပေႃးမိူဝ်းႁဵၼ်းႁူႉဢဝ် 3 ဝၼ်း 7 ဝၼ်းၵေႃႈ လႆႈမူတ်းဢႃႈ တၢင်းႁူႉတၢင်းမေႃ ဢၽိၺ်ႇၺႃႇၶဝ်ၼၼ်ႉ သမႃႇပၢတ်ႈ ဢၽိၺ်ႇၺႃႇၼၼ်ႉ ၵပ်းၵၢႆႇလူၺ်ႈလွင်ႈသမထၼၼ်ႉ။ ၵူၺ်းၵႃႈ မၼ်းသမ်ႉဢွၼ်ႁႂ်ႈတတ်းပႅတ်ႈၵိလေႇသႃႇလႆႈ၊ မၼ်းတိုၵ်ႉပဵၼ်သမထ ပဵၼ်ၸႂ်ၼိမ်ၵူၺ်း။ မိူၼ်ၼင်ႇၵႆႉၼိမ် ပေႃးဢွၵ်ႇမႃးသမ်ႉ မိူၼ်ၵဝ်ႇ ၶုၵ်းၸႂ်လႆႈလုၵ်ႈ ၶုၵ်းၸႂ်လႆႈမေး ၼင်ႇၵဝ်ႇဝႃႈ၊ ၶုၵ်းၸႂ်လႆႈဝၢၼ်ႈမိူင်းဝႃႈ၊ ၶုၵ်းၸႂ်လႆႈပေႃႈမႄႈ တိၵ်းတိၵ်းဝႃႈ။ ႁဵတ်းၸိူင်ႉၼၼ်တိၵ်းတိၵ်းဢႃႈ၊ မၼ်းၵေႃႈၵျၢင်ႉတုၵ်ႉၶၸရိယႃႇ ၼႂ်းၶၢဝ်းတၢင်း ပေႃးမၼ်းမီးသလၢႆယဝ်ႉၼႆၵေႃႈ ႁဵတ်းၵႂႃႇတိၵ်းတိၵ်းဢႃႈ။ ၵမ်းၼႆႉ ၵျၢင်ႉတြႃးၵႂႃႇ ဢူတ်းတုၵ်ႉၶၸရိယႃႇ ၵူႈသၢမ်သႅၼ်ပိူင် ဢမ်ႇယွမ်းသုမ်းၶဝ်ႈ ဢမ်ႇယွမ်းသုမ်းၼမ်ႉ ၸိူဝ်းၼႆႉၼႆႉ တေႃႇထိုင်ပေႃးလုၵ်ႉ ပေႃးယွမ် ပေႃးသင်မူတ်းၼၼ်ႉၼႃႇ၊ ပေႃးတေမႃးႁႃယၢႆးတၢင်းၼႃႈ ပေႃးဢွၵ်ႇမႃးတၢင်းလင်ၼၼ်ႉၼႃႇ၊ ပေႃးတေႁႃယၢႆးတၢင်းလင် ပေႃးမႃးၽုတ်းတၢင်းၼႃႈဝႃႈ တၢင်းယွမ်ၼၼ်ႉ။ ၵေႃႈၼႆ ပေႃးပဵၼ်ၼၼ်မႃးၼႆ ပေႃးထိုင်ပႃႇရမီႇတဵမ်ထူၼ်ႈမႃးယဝ်ႉၼႆၵေႃႈ ပိူဝ်ႈမၼ်းထိုင်မႃးယူႇ 6 ပီ ယွမ်း 2 လိူၼ် လုမ်းလုမ်းယဝ်ႉၼႆလႄႈ ၶုၼ်ၽီၶဝ်ၼႆႉ ၸင်ႇတေလူင်းမႃးၵၢင်ၶိုၼ်းမႃး မႃးလဵတ်းတိင်ႇသၢမ်သၢႆ။ ပေႃးလဵတ်းတိင်ႇသဵၼ်ႈဢၼ်ၼိုင်ႈၼၼ်ႉ မၼ်းၶႅင်ပူၼ်ႉၼႃႇ မၼ်းဢမ်ႇလီထွမ်ႇ။ ပေႃးမႃးလဵတ်းထႅင်ႈတီႈသဵၼ်ႈၼိုင်ႈၼႆႉ သမ်ႉယၢၼ်းပူၼ်ႉတီႈၵေႃႈ သမ်ႉဢမ်ႇလီထွမ်ႇ။ ပေႃးမႃးလဵတ်းထႅင်ႈသဵၼ်ႈၼိုင်ႈယဝ်ႉ ၶႅင်ၵေႃႈဢမ်ႇၸႂ်ႈ ယၢၼ်းၵေႃႈဢမ်ႇၸႂ်ႈ ဢၼ်လီထွမ်ႇၼႃႇ။ မၼ်းၸင်ႇလႆႈမႃးဝူၼ်ႉ ဢေႃႈ ဢၼ်ၵဝ်ႁဵတ်းယူႇၽွင်းယၢမ်းမိူဝ်ႈလဵဝ်ၼႆႉ မၼ်းၶႅင်ပူၼ်ႉၼႃႇလူးၼႆ။ မဵဝ်းၶၼ်ႇထႃႇဝႃႈၼႆႉၵေႃႈ လူဝ်ႇပၼ်မၼ်းၵိၼ်ယူႇ သႂ်ႇပၼ်မၼ်းၵိၼ်ယူႇၼႆ။ ပေႃးပဵၼ်ၸိူင်ႉၼႆတႄႉ ၵဝ်ၵေႃႈႁဵတ်းၼႆႉ သုတ်းပၵ်းသုတ်းပိူင်ယဝ်ႉဢႃႈ။ ပေႃးမၼ်းလႆႈၵေႃႈ မၼ်းလႆႈယဝ်ႉဢႃႈ တြႃးၼႆႉ။ မၼ်းၵေႃႈဝူၼ်ႉၸိူင်ႉၼႆ ၶိုၼ်းမႃးမႄးသုင်းမႄးၵိၼ်ၶိုၼ်း လူဝ်ႇယၢၼ် လူဝ်ႇယွၼ်း ယၢၼ်ၵိူၼ်းပႆ ယဝ်ႉၵေႃႈ ဢမ်ႇၶႅင်ၵိူၼ်းပႆ ဢမ်ႇၶႅင်ပူၼ်ႉ ဢမ်ႇယၢၼ်းပူၼ်ႉၼၼ်ႉၼႃႇ။ ပေႃးပဵၼ်ၼၼ်ၼႆ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် ဢၼ်မႃးႁဵတ်းဝေႇယႃႇဝိၸလုမ်းလႃး ၸဝ်ႈၵေႃးရၼ်ႇယၶဝ် ၸဝ်ႈၽတ်ႉတိယ ၸဝ်ႈဝပ ၸဝ်ႈဢသၸိ ၸဝ်ႈမႁႃႇၼၢမ်ႇၶဝ်ၼၼ်ႉ ပေႃးၶဝ်ႁၼ်မၼ်းပွၵ်ႈၶိုၼ်းမႃးသုင်းယဝ်ႉၼႆၵေႃႈ ၶဝ်ၵေႃႈပၢႆႈ ဢေႃႈ မိူဝ်ႈလဵဝ်ၼႆႉ သိတ်ႉထတ်ႉထၼႆႉ ပွၵ်ႈမႃးၶိုၼ်းယွၼ်ႇယၢၼ်းယဝ်ႉ တႃႇမၼ်းတေပဵၼ်ၽြႃးတႄႉ မၼ်းပဵၼ်လႆႈယဝ်ႉ။ ႁဝ်းမႃးယူႇၵေႃႈ သေၶိင်ႇသေၶၢဝ်းသေယၢမ်းၵေႃႈ ႁဝ်းၸူၼ်းၵၼ်ပၢႆႈဢႃႈ။ မႃးဢၢမ်းလႃး မႃးမွၵ်ႇမၼ်းၼႆၵေႃႈ ၶဝ်ၵေႃႈပၢႆႈၵႂႃႇ ၵႂႃႇယူႇႁင်းၶဝ်။ ၵမ်းၼႆႉၵေႃႈ မၼ်းၸင်ႇလႆႈပွၵ်ႈမႃးသုင်းၶိုၼ်း ၼမ်ႉသုင်းၶိုၼ်းၼူမ်းၼႆၵေႃႈ တေႃႇတႄႉ မီးဝႃႇမီးႁႅင်းမႃးယဝ်ႉၼႆၵေႃႈ မၼ်းၵေႃႈၼင်ႈလႄႈ ဝူၼ်ႉၶူၼ်ႉၶႆႈတူၺ်း မႆႉလိပ်းလႄႈမႆႉလိပ်းဝႃႈ ဢဝ်မႃးထူဝ်းၵၼ်ၸိုင်ၵေႃႈ တႃႇတေလုၵ်ႉပဵၼ်ၾႆးၼႆႉ ဢမ်ႇမီးလူးၼႆဝႃႈ။ မႆႉဢၼ်ၼိုင်ႈသမ်ႉယမ်းၼမ်ႉဝႆႉ မႆႉဢၼ်ၼိုင်ႈသမ်ႉပဵၼ်မႆႉႁႅင်ႈ မႃးထူဝ်းၵၼ် ၸိုဝ်ႈၵေႃႈ မၼ်းလုၵ်ႉပဵၼ်ၾႆးဝႃႈ။ ၵေႃႈၼႆ ဢဝ်မႆႉႁႅင်ႈလႄႈ မႆႉႁႅင်ႈ ပေႃးမႃးထူဝ်းၵၼ်ၼႆ မၼ်းတေလုၵ်ႉပဵၼ်ၾႆးဢေႃႈ။ မႆႉလိပ်းလႄႈ မႆႉလိပ်းၼႆႉ ပဵၼ်သင်ၼႆ ဢဝ်သိၼ်သီႇလဢွၼ်ႁူဝ်ဢႃႈ၊ ဢဝ်သီႇလသမႃႇထိဢွၼ်ႁူဝ် မႆႉလိပ်းလႄႈ မႆႉလိပ်းဢႃႈၼႃႇ ထူဝ်းၵၼ် ၸိုဝ်ႈၵေႃႈ လုၵ်ႉပဵၼ်ၾႆးလႆႈဝႃႈ။ ၵေႃႈၼႆ မႆႉလိပ်းလႄႈ မႆႉႁႅင်ႈၼႆႉ မၼ်းမိူၼ်ႁိုဝ် ဢဝ်သတိဢွၼ်ႁူဝ်ဢႃႈ၊ ဢဝ်သတိဢွၼ်ႁူဝ် ဢၼ်ၼၼ်ႉၵေႃႈ မႆႉလိပ်းလႄႈ မႆႉႁႅင်ႈၼၼ်ႉ ပေႃးမႃးထူဝ်းၵၼ်ၵေႃႈ ဢမ်ႇၸၢင်ႈလုၵ်ႉပဵၼ်ၾႆးလႆႈဝႃႈ။ မၼ်းၸင်ႇလႆႈမႃးဝူၼ်ႉ လူဝ်ႇဢဝ်ပိင်ႇၺႃႇဢွၼ်ႁူဝ် ဢၼ်ၵဝ်လႆႈႁဵၼ်းႁူႉမႃး တင်းမူတ်းတင်းသဵင်ႈၼႆႉ ၵဝ်လီလူႇပႅတ်ႈသဵင်ႈသဵင်ႈ ၵဝ်လီယၢတ်ႇၼမ်ႉပႅတ်ႈသဵင်ႈသဵင်ႈ ၵဝ်လီၸုၼ်ႉပႅတ်ႈသဵင်ႈသဵင်ႈ ၵဝ်ဢမ်ႇဢဝ်မႃးၸႂ်ႉတိုဝ်းယဝ်ႉဝႃႈ။ ဢၼ်တီႈလႆႈႁဵၼ်းဢဝ် တီႈဢႃႇတယႃႇသေႇ ဢုတၵယႃႇသေႇၶဝ်ၼႆႉ မၼ်းဢမ်ႇၸႂ်ႈပဵၼ်တြႃးဢွၵ်ႇပူၼ်ႉမူၼ်ႉလွတ်ႈ ၵဝ်လီလႆႈလၢင်ႉပႅတ်ႈသဵင်ႈသဵင်ႈဢႃႈ။ တေလီမႃး သုင်းၵိၼ်ၶိုၼ်းၼႆယဝ်ႉၵေႃႈ ဝၼ်းမိူဝ်ႈလိူၼ် 6 ၶိုၼ်ႈ 14 ၶမ်ႈၼၼ်ႉ ၼၢင်းသုၸရႃႇၼၼ်ႉ ၸင်ႇလီၸႂ်ႉၵူၼ်းၸႂ်ႉမၼ်း ဢဝ်ၵွၵ်းၶမ်းသႂ်ႇၼမ်ႉၼူမ်းၼႆလႄႈ ပိူၼ်ႈႁွင်ႉဝႃႈ ဢဝ်မႃးၵၢပ်ႈပၼ် ၵွပ်ႈပိူဝ်ႈမၼ်းသူးတွင်းဝႆႉဝႃႈ မႃးသူးတွင်းတီႈတူၼ်ႈမႆႉယွင်ႇၼၼ်ႉ တူၼ်ႈမႆႉၽေႃးထိၼၼ်ႉ ပေႃးဝႃႈ သူးတွင်းႁႂ်ႈလႆႈလုၵ်ႈၸၢႆးၼႆၼႃႇ သမ်ႉလႆႈလုၵ်ႈၸၢႆးတႄႉ ပေႃးလႆႈလုၵ်ႈၸၢႆးၼႆ ၶႃႈတေမႃးလူႇၵူႈဝၼ်းၵူႈဝၼ်းၼႃႇ။ ပေႃးပဵၼ်ၼၼ်မႃးၼႆၵေႃႈ ပေႃးဝႃႈၵူၼ်းၸႂ်ႉမၼ်းမႃးႁၼ်ယဝ်ႉၵေႃႈ မႃးႁၼ်ၼေႃႇလွင်းၸဝ်ႈႁဝ်းတိုၵ်ႉၼင်ႈၼႂ်းၽေႃးထိၵေႃႈ မၼ်းၵေႃႈထၢင်ႇဝႃႈပဵၼ်ၽီတူၼ်ႈမႆႉ မၼ်းၵေႃႈၼႅတ်ႈလႅၼ်ႈ ပေႃးၵႂႃႇၵႂႃႇႁႃမႄႈလဵင်ႉမၼ်းဝႃႈ ဢေႃႈ မႄႈလဵင်ႉသုၸရႃႇၶႃႈ မိူဝ်ႈလဵဝ်ၼႆႉ မၼ်းမီးၽီတူၼ်ႈမႆႉၼႆႉ ပေႃႇမႃးယဝ်ႉၶႃႈဢေႃႈ ၼႆ။ မၼ်းၵေႃႈႁွင်ႉမႄႈလဵင်ႉမၼ်းၼႆၵေႃႈ မႄႈလဵင်ႉၵေႃႈဢွၼ်မႃးႁႂ်ႈလႄႈ ဢဝ်မႃးၵၢပ်ႈလူႇပၼ်။ ၵွၵ်းၼၼ်ႉၵေႃႈ သမ်ႉပဵၼ်ၵွၵ်းၶမ်းၼၼ်ႉၼႃႇ။ ပိူၼ်ႈႁွင်ႉဝႃႈ မႃးၵၢပ်ႈပၼ်ၶဝ်ႈယႃးၶူးၼႆႉၼႃႇ၊ တၢင်းႁဝ်းသမ်ႉႁွင်ႉၶဝ်ႈယႃႇၵူႉၼၼ်ႉၼႃႇ။ ၶဝ်ႈယႃးၶူး ဢၼ်ဝႃႈၼႆႉ မၼ်းပဵၼ်ၶဝ်ႈတူမ်ႈၼမ်ႉၼူမ်းၼၼ်ႉၼႃႇ၊ မၼ်းဢမ်ႇၸႂ်ႈပဵၼ်ၶဝ်ႈယႃႇၵူႉ တီႈဢၼ်ႁဝ်းႁဵတ်းၵၼ်လႄႈ ပဵၼ်ၶဝ်ႈၼဵဝ် ပဵၼ်ၵွၼ်ႈ ပဵၼ်ၵွၼ်ႈၼႆႉ မၼ်းဢမ်ႇၸႂ်ႈ။ ၶဝ်ႈယႃးၶူး ဢၼ်ဝႃႈၼၼ်ႉ ၶဝ်ႈတူမ်ႈၼမ်ႉၼူမ်းဝႃႈ။ ဢမ်ႇလေႃးၼမ်ႉ ဢဝ်ၼမ်ႉၼူမ်းဝူဝ်းဢၼ်ၼႆႉ တူမ်ႈၸွမ်းၶဝ်ႈၵမ်းလဵဝ် ၼမ်ႉမိၵ်ႈၼိုင်ႈၵေႃႈဢမ်ႇလေႃး။ ပေႃးမၼ်းလႅဝ်မႃးၼႆၵေႃႈ ၵိၼ်သုင်းၼၼ်ႉၼႃႇ ပိူၼ်ႈႁွင်ႉဝႃႈ ၶဝ်ႈယႃးၶူး ၶဝ်ႈယႃႇၵူႉၼႃႇ ယႃးၶူးၼႃႇ။ ပေႃးမႃးသုင်းၵိၼ်ယဝ်ႉၼႆ မႃးသုင်းၼႆ ဢဝ်မိုဝ်းသုင်းဢဝ်ၵူၺ်းၼႃႇ မၼ်းဢမ်ႇမီးၸွၼ်ႉၼေႃႈ။ ၼႂ်းဝၢတ်ႇသပိတ်ႈၶမ်းၼၼ်ႉ ၼႂ်းၵွၵ်းၶမ်းၼၼ်ႉ ဢဝ်မိုဝ်းဝၵ်ႉဢဝ် ဝၵ်ႉဢဝ် မီးယူႇ 49 ဝၵ်ႉၼၼ်ႉ။ ပေႃးဝၵ်ႉၵိၼ်ယဝ်ႉၼႆၵေႃႈ မၼ်းၸင်ႇတေဢထိထၢၼ်ႇ ၵႂႃႇလၢင်ႉတီႈၼမ်ႉ မႄႈၼမ်ႉၼၼ်ႉ ဢထိထၢၼ်ႇဝႃႈ ပေႃးၵဝ်တေလႆႈပဵၼ်ၽြႃးမၢၼ်ႇမၢၼ်ႇတႄႉၼႆၵေႃႈ ၵွၵ်းၶမ်းၼႆႉ ယႃႇပေႁႂ်ႈမၼ်းလႆလူင်း ႁႂ်ႈမၼ်းလႆၶိုၼ်ႈ။ ပေႃးဢထိထၢၼ်ႇၸိူင်ႉၼႆယဝ်ႉၼႆၵေႃႈ ၵွၵ်းၶမ်းၼႆႉလႆၶိုၼ်ႈ။ ပေႃးလႆၶိုၼ်ႈယဝ်ႉ ၵႂႃႇၸူမ်လူင်း ၵႂႃႇသွၼ်ႉဢၼ်တီႈၵွၵ်းၶမ်း ဢၼ်ၽြႃးပဵၼ်ၸဝ်ႈသၢမ်သူႇ မိူၼ်ၼင်ႇၸဝ်ႈၵၵုသၼ်ႇ ၵေႃးၼၵၼ်ႇ ၸဝ်ႈၵတ်ႉသပၶဝ်ၵေႃႈ ဢထိထၢၼ်ႇမိူၼ်ၸိူင်ႉၼႆၼင်ႇၵဝ်ႇဢႃႈ။ ၵေႃႈလႆႈၵႂႃႇသွၼ်ႉၵၼ်ၼႂ်းသီႇဢၼ်ၼႃႇ။ ၶုၼ်ၼႃႇၵႃး တီႈဢၼ်ၼွၼ်းပႂ်ႉဝႆႉတီႈၵွၵ်းၶမ်းၼၼ်ႉ ၸင်ႇလႆႈတိုၼ်ႇမႃး ဢေႃႈ ၽြႃးပဵၼ်ၸဝ်ႈ တေပွင်ႉမႃးထႅင်ႈသူႇၼိုင်ႈယဝ်ႉ သမ်ႉၶိုၼ်းသိုပ်ႇၼွၼ်းထႅင်ႈဝႃႈ ၶုၼ်ၼႃႇၵႃးၼၼ်ႉၵေႃႈ။ ပေႃးၽြႃးပဵၼ်ၸဝ်ႈသူႇလႆႈပွင်ႉမႃး မၼ်းၸင်ႇလႆႈတိုၼ်ႇၼိုင်ႈပွၵ်ႈဝႃႈၼၼ် ၶုၼ်ၼႃႇၵႃးၼၼ်ႉ။ ပေႃးပဵၼ်ၼၼ်ၼႆ မၼ်ႈၸႂ်ယဝ်ႉၼႃႇ။ ပေႃးမၼ်ႈၸႂ်ယဝ်ႉၼႆၵေႃႈ ၸင်ႇတေ ဢၼ်ၼႆႉ ႁဝ်းၶႆႈပွတ်းပွတ်းၵၼ်ၼင်ႇၵဝ်ႇ ႁဝ်းၵေႃႈယၢမ်ႈၶႆႈမႃးၼမ်ၼႃႇဢေႃႈ။ ၵွပ်ႈပိူဝ်ႈမႃးၼင်ႈတီႈပုတ်ႉထၵႃႇယႃႇ ႁွင်ႉဝႃႈ တူၼ်ႈမႆႉၽေႃးထိယွင်ႇၼၼ်ႉ ဝိၼ်ႇလင်မၼ်းၸဝ်ႈသႂ်ႇတီႈတူၼ်ႈမႆႉ ဝိၼ်ႇၼႃႈၵႂႃႇတၢင်းဝၼ်းဢွၵ်ႇ တင်ႈဢထိထၢၼ်ႇလီလီ ၼင်ႈမႁႃႇပရိၼ်ႇ ၼင်ႈၶတ်းၽဵတ်ႉၼၼ်ႉၼႃႇ မိူၼ်ၽြႃးပဵၼ်ၸဝ်ႈႁဝ်း ဢၼ်တီႈႁဵတ်းဝႆႉမိူဝ်ႈလဵဝ်ၼႆႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၽြႃးပဵၼ်ၸဝ်ႈႁႃႁၼ်ဢၼတ်ႉတ ၼင်ႈမႁႃႇပရိၼ်ႇ မိူၼ်ၸိူင်ႉၼႆဢႃႈ။ တင်ႈဢထိထၢၼ်ႇလီလီဢႃႈ ၵမ်းၼႆႉ ၼိုင်ႈ ၼင်ၵဝ်ၶႂ်ႈလွၵ်ႈ ပွႆႇမၼ်းလွၵ်ႈ၊ သွင် ၼိူဝ်ႉၵဝ်ၶႂ်ႈသဵင်ႈ ပွႆႇမၼ်းသဵင်ႈ၊ သၢမ် လုၵ်ႇၵဝ်ၶႂ်ႈႁၵ်း ပွႆႇမၼ်းႁၵ်း၊ သီႇ လိူတ်ႈၵဝ်ၶႂ်ႈႁႅင်ႈ ပွႆႇမၼ်းႁႅင်ႈ၊ ႁႃႈ ၵဝ်ၶႂ်ႈတၢႆ ၵဝ်တိူင်းမၼ်းဢႃႈ။ ပေႃးၵဝ်ဢမ်ႇပဵၼ်ပုတ်ႉထၼႆ ၵဝ်ဢမ်ႇလုၵ်ႉတီႈၼႆႈ။ မိူဝ်ႈဢၼ်ၵွၼ်ႇတေမႃးၼၼ်ႉၵေႃႈ သေႃးထိယပုင်ႇၼႃးၼၼ်ႉ ၸင်ႇလႆႈဢဝ်ယႃႈၶႃးၼၼ်ႉ မႃးလူႇပၼ်။ ပေႃးမႃးလူႇၵေႃႈ ဢဝ်မႃးသိူဝ်ႇ တီႈၼင်မၼ်းၸဝ်ႈၵေႃႈ မၼ်းၸဝ်ႈၵေႃႈ တင်ႈဢထိထၢၼ်ႇၸိူင်ႉၼႆၵေႃႈ ၼင်ႈတြႃး မွၵ်ႈၵႃႈဢၼ်ႁဝ်းၼင်ႈၸိူင်ႉၼႆ မွၵ်ႈ 6 မူင်းၼႆႉ မွၵ်ႈတႃဝၼ်းတူၵ်းၸိူင်ႉၼႆၵေႃႈ တင်ႈဢထိထၢၼ်ႇယဝ်ႉၵေႃႈ ၼင်ႈဢႃႈ။ ယဝ်ႉၵေႃႈ ဢဝ်လၢႆးၵဝ်ႇ တီႈတူဝ်ၸဝ်ႈၵဝ်ႇ လႆႈႁဵၼ်းႁူႉမႃး တီႈဢႃႇရယႃႇသေႇ ဢုတၵယႃႇသေႇၵေႃႈ ဢဝ်ပႅတ်ႈသဵင်ႈသဵင်ႈဢႃႈ။ တေလီမႃးတူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢွၼ်တၢင်း မိူၼ်ႁဝ်းၽိုၵ်းၵၼ်ယူႇမိူဝ်ႈလဵဝ်ၼႆႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ၸိူင်ႉၼႆ။ ပေႃးတူၺ်းၵမ်းၼိုင်ႈယဝ်ႉၼႆ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၼႆ မၼ်းၽုတ်းပေႃႇမႃး ၵူႈသမ်ႇသႅၼ်းပိူင်။ မိူဝ်ႈမၼ်းပႆႇၸဵပ်းလႆႈ ၸႂ်ၵေႃႈပိဝ်ယူႇဢႃႈ။ ၵမ်းၵေႃႈဝူၼ်ႉၵႂႃႇလွင်ႈႁိူၼ်း ၵမ်းၵေႃႈဝူၼ်ႉၵႂႃႇလွင်ႈမိူင်း ၵမ်းၵေႃႈဝူၼ်ႉၵႂႃႇလွင်ႈလုၵ်ႈ ၵမ်းၵေႃႈဝူၼ်ႉၵႂႃႇလွင်ႈမေး မၼ်းၵေႃႈၼင်ႈယူႇ ၵတ်းၵတ်းယဵၼ်ယဵၼ်။ ၵမ်းၼႆႉ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးယဝ်ႉၼႆၸိုင် မီးဢႃႈ လုၵ်ႈၵေႃႈႁၢႆၵႂႃႇ မေးၵေႃႈႁၢႆၵႂႃႇ ဝၢၼ်ႈမိူင်းၵေႃႈႁၢႆၵႂႃႇ ပေႃႈမႄႈၵေႃႈႁၢႆၵႂႃႇ။ ပေႃးႁၢႆၵႂႃႇယဝ်ႉၼႆ မၼ်းမႃးၸဵပ်းမိူၼ်ႁဝ်းၸဵပ်းမိူၼ်ၵၼ် ၸဵပ်းမိူၼ်မိူဝ်ႈလဵဝ်ဢႃႈ ၸဵပ်းၶႃ ၸဵပ်းဢႅဝ် လိမ်ႇၵႂႃႇလိမ်ႇမႃး ၵေႃႈယႃႇပေၵူဝ်ၼေႃႈ။ ဢၼ်ၼႆႉႁဝ်းဝႃႈလွင်ႈမၼ်းၵူၺ်းၼင်ႇၵဝ်ႇ ဢၼ်ၼႆႉႁဝ်းဝႃႈလွင်ႈၽြႃးပဵၼ်ၸဝ်ႈ ႁဝ်းဢမ်ႇၸႂ်ႈပဵၼ်ၽြႃးလူး ႁဝ်းပဵၼ်ၽြႃးၵေႃႈဢမ်ႇၸႂ်ႈလူး ႁဝ်းတေႁဵတ်းမိူၼ်ၽြႃးတႄႉဢမ်ႇလႆႈၼႃႇ ၼႆႉဢမ်ႇၸႂ်ႈၼင်ႇၵဝ်ႇ။ ဢၼ်ၼႆႉႁဝ်းမႃးၶႆႈၼႄၵၼ်ၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉ တႃႇတေပဵၼ်ၽြႃးၼႃႇၼေႃႈ တႃႇတေသၢင်ႈထႅမ်ပႃႇရမီႇပဵၼ်ၽြႃးလူး တေလႆႈႁဵတ်းတႄႉတႄႉၼၼ်ႉၼႃႇ။ ပေႃးႁဝ်းၶႂ်ႈပဵၼ်ၽြႃးတႄႉ ဢမ်ႇၸၢင်ႈဝႃႈ ပေႃးႁဝ်းဢမ်ႇၶႂ်ႈပဵၼ်ၽြႃးတႄႉ ႁဝ်းၵေႃႈဢမ်ႇလႆႈယၢပ်ႇမိူၼ်ၽြႃးၼင်ႇၵဝ်ႇ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၼႆႉ သၢင်ႈပႃႇရမီႇမႃး တႃႇတေပဵၼ်ၽြႃးပဵၼ်ၸဝ်ႈ တႃႇတေသင်ႇသွၼ်ပိူၼ်ႈၼေႃႈ။ ၵေႃႈၵႃႈလႆႈၶၢမ်ႇလႆႈယၢပ်ႇ လႆႈယူႇလႆႈၸုၼ်ႉမႃး လၢႆၼမ်ၼႃႇလူး ၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ဢၼ်လၢတ်ႈဢွၵ်ႇသူပ်းၼႆႉ မီးယူႇ 8 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ဢၼ်ဝူၼ်ႉယူႇၼႂ်းၸႂ်သမ်ႉ လၢတ်ႈသမ်ႉ မီးယူႇ 16 ဢသင်ႇၶႆႇပၢႆသႅၼ်ၵမ်ႇၽႃႇလူး။ ၽြႃးပဵၼ်ၸဝ်ႈၵေႃးတမႁဝ်းၼႆႉ ဝႃႈပဵၼ်ပိၺ်ႇၺႃႇထိၵၵွၼ်ႇၼၼ်ႉၼႆႉ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၸဵပ်းမၼ်းၶႅၼ်ႇတၢၼ်ႇႁိုဝ်လႃႇ မိူၼ်ၼင်ႇၵူၼ်းႁႅင်းလူင်သီႇၵေႃႉဢႃႈ မႃးတိုတ်ႉၶႅၼ်ၽၢႆႇသၢႆႉၽၢႆႇၶႂႃ တိုတ်ႉၶႃၽၢႆႇသၢႆႉၽၢႆႇၶႂႃဝႃႈ။ တင်းသီႇၵေႃႉၼႆႉ တိုတ်ႉၵၼ်ၼႃႇ ပဵၼ်ႁႅင်း ၵူၼ်းႁႅင်းယႂ်ႇလူင်ၼႃႇ ၵူၼ်းမီးၵၢမ်ႇမီးႁႅင်းယႂ်ႇလူင်ၼႃႇ။ မၢင်ပွၵ်ႈၼႆႉ ပေႃးၶႂ်ႈလုတ်ႇၶႂ်ႈပုတ်းဝႃႈ ပဵၼ်ၶႃပဵၼ်မိုဝ်းၼႆႉ ပေႃးတေလုတ်ႇဢွၵ်ႇၸွမ်း ပေႃးတေလုတ်ႇဢွၵ်ႇ သဵင်ႈသဵင်ႈဝႃႈ တၢင်းၸဵပ်းဝေႇတၼႃႇၼၼ်ႉ။ လိူဝ်သေၼၼ်ႉၼႆႉ ၵူၼ်းႁႅင်းလူင်သၢမ်သီႇၵေႃႉၼႆႉ သမ်ႉမႃးပၼ်ႈမိူၼ်ၼင်ႇဢၼ်ႁဝ်းသၵ်ႉၶူဝ်းၼၼ်ႉဝႃႈ။ ႁဝ်းပၼ်ႈၵေႃႉလဵဝ်တႄႉ ဢမ်ႇၵႃႈႁိုဝ်ၼႆႉ သမ်ႉမႃးပၼ်ႈသၢမ်သီႇၵေႃႉၼႆႉ တၢင်ႇၵေႃႉၵေႃႈတၢင်ႇပၼ်ႈၼႃႇ။ တၢင်းၸဵပ်းမၼ်း ဢၼ်မၼ်းလိမ်ႇမၼ်းၵႅၼ်ႇၼႃႇ ပဵၼ်ၸိူင်ႉၼၼ်ဝႃႈ။ လိူဝ်သေၼၼ်ႉၵႃႈၼႆႉ သမ်ႉယုၵ်ႉ ဢဝ်ၵႂႃႇယၢင်ၽႆးဝႃႈ ထိူဝ်မိူၼ်ၼင်ႇ တူဝ်ႁဝ်းၼႆႉ ထိူဝ်မိူၼ်ၼင်ႇပိူၼ်ႈပိင်ႈၼိူဝ်ႉၼၼ်ႉၼႃႇဝႃႈ။ ထိူဝ်ပဵၼ်လိူတ်ႈလႄႈ ဢဝ်ၵိူဝ်ထုၵ်ႇလႄႈ သမ်ႉၵႂႃႇပိင်ႈၽႆးထႅင်ႈဝႃႈ တၢင်းသႅပ်ႇတၢင်းမႆႈၼၼ်ႉ ပဵၼ်တၢၼ်ႇၼၼ်ႉဝႃႈ။ ပေႃးၼၼ်ၼႆ ငေႃးပၼ်ပေႃးမိူၼ်ၵႃႉဝႃႈ ငေႃးလူင်းပေႃးမိူၼ်ပႃႉဝႃႈ တၢင်းၸဵပ်းၼၼ်ႉ။ မၢင်ပွၵ်ႈၼႆႉ ပေႃးမိူၼ်ၶဵမ်မိူၼ်ႁွင်ႇ ဢၢႆႈတႅင်းဢဝ်တႅင်းဢဝ်ၼႆႉ ဢၢၼ်ႇႁူဝ်လၢႆၵမ်းလၢႆပွၵ်ႈၼႆႉ ဢမ်ႇႁူႉဝႃႈ ဢမ်ႇၸၢင်ႈၵိုတ်းၸၢင်ႈလိုဝ်ႈၵမ်းလဵဝ်ဝႃႈ တၢင်းတုၵ်ႉၶဝေႇတၼႃႇ ထိုင်ဢူၵ်းထိုင်ၸႂ်ၼႃႇ။ ၽြႃးပဵၼ်ၸဝ်ႈၵေႃႈဝူၼ်ႉဝႃႈ ဢေႃႈ မၼ်းဢမ်ႇၸႂ်ႈၶွင်ၵဝ် ႁဵတ်းၸိူဝ်ႉႁဵတ်းလွင်ႈ မၼ်းၸုၼ်ႉဢဝ်ၼႃႇ ၶွင်ဢထိထၢၼ်ႇဢဝ်လူး မၼ်းဢမ်ႇၸႂ်ႈတူဝ်မၼ်းဢဝ်ၼႃႇ ၶၼ်ႇထႃႇႁႃႈပိူင်ၼႆႉ မၼ်းၸုၼ်ႉၽႃႈဝၢင်းပႅတ်ႈဢဝ်လူး ဢထိထၢၼ်ႇဢဝ်ၼႃႇ ၼင်ၶႂ်ႈလွၵ်ႇပွႆႇမၼ်းလွၵ်ႇဢဝ်ၼႃႇ ၼိူဝ်ႉၶႂ်ႈသဵင်ႈပွႆႇမၼ်းသဵင်ႈ ဢဵၼ်ၶႂ်ႈၶၢတ်ႇပွႆႇမၼ်းၶၢတ်ႇ လုၵ်ႈၶႂ်ႈႁၵ်းပွႆႇမၼ်းႁၵ်း လိူတ်ႈၶႂ်ႈႁႅင်ႈပွႆႇမၼ်းႁႅင်ႈ ၶႂ်ႈတၢႆၵေႃႈတိူင်းမၼ်းဢဝ်ၼႃႇ ၸုၼ်ႉဢဝ်လူး ပဵၼ်ဢႃႇသၼီႇဢဝ်လူး ၽြႃးပဵၼ်ၸဝ်ႈၼႆႉ။ တီႈပိုၼ်ႉတီႈၼိုင်ႈၵေႃႈ ဢမ်ႇၸႂ်ႈမဵဝ်းမၼ်းၼၼ်ႉၼႃႇ ၶွင်တုၵ်ႉၶလႄႈၼႆႉၵေႃႈ ယၢမ်ႈႁဵတ်းမႃးလူး ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ႁဵတ်းၵၢၼ်ၼၼ်ႉၼႃႇ မၼ်းဢမ်ႇၸႂ်ႈၶွင်ႁဝ်းဢၼ်လဵဝ်ၼၼ်ႉၼႃႇ။ ပေႃးမၼ်းၸဵပ်းမႃးၵေႃႈ ဢၼ်တၢင်းၼွၵ်ႈမၼ်းႁၢႆၵႂႃႇမိူဝ်ႈလႂ် ဢမ်ႇတၼ်းႁူႉဢႃႈ။ မၼ်းမႃးတၢင်းၼႂ်းသဵင်ႈသဵင်ႈဢႃႈ ၶႃၸဵပ်း ဢႅဝ်ၸဵပ်း တွင်ႉၸဵပ်း မိူၼ်ႁဝ်းၸဵပ်းမိူၼ်ၵၼ်ဢႃႈ။ ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇ ပဵၼ်ၵမ်းပဵၼ်ၵမ်း ၼႂ်းပထမယၢမ်းၼႆႉၼႃႇ ၼႂ်းပထမယၢမ်းၵေႃႈ ၼႂ်းၶၢဝ်းတၢင်း 4 ၸူဝ်ႈမူင်း 6 မူင်း တေႃႇထိုင် 10 မူင်းဢႃႈ။ ၼႂ်းၶၢဝ်းယၢမ်းၼႆႉၼႆႉ ဝေႇတၼႃႇ လႆႈထူပ်းၺႃးဝေႇတၼႃႇၼႆႉ 4 ၸူဝ်ႈမူင်းလွၼ်ႉလွၼ်ႉ။ ပေႃးပဵၼ်ၼၼ်မႃးၼႆႉၵေႃႈ ဢဝ်မၼ်းၶၢတ်ႇပႅတ်ႈ ဝေႇတၼႃႇၼႆႉ ဢဝ်မၼ်းတႅၵ်ႇၶၢတ်ႇပႅတ်ႈမူတ်းမူတ်း။ ပေႃးတႅၵ်ႇၶၢတ်ႇပႅတ်ႈမူတ်းမူတ်းယဝ်ႉၼႆႉၵေႃႈ ႁူႉၶိုၼ်းတၢင်းလင်သဵင်ႈသဵင်ႈဝႃႈ ၼႆႉ ၽြႃးပဵၼ်ၸဝ်ႈလႄႈ ဢၼ်ႁဝ်းပဵၼ်သဝႃႇၵၼႆႉ ဢမ်ႇမိူၼ်ၵၼ်။ ၽြႃးပဵၼ်ၸဝ်ႈၼႆႉ ပေႃးမၼ်းၶၢတ်ႇဝေႇတၼႃႇ မၼ်းလူႉပႅတ်ႈ မၼ်းႁၢႆပႅတ်ႈမူတ်းမူတ်းယဝ်ႉၼႆႉၵေႃႈ ႁူႉၶိုၼ်းဢၵျွင်းဝၼ်းလင်သဵင်ႈသဵင်ႈဝႃႈ ပဵၼ်ႁိုဝ်မႃး လုၵ်ႉတီႈလႂ်မႃး ၵိူတ်ႇတီႈလႂ်မႃး ႁူႉတူဝ်ၸဝ်ႈၵဝ်ႇယဝ်ႉ ဢမ်ႇၵႃး ၶႂ်ႈႁူႉသတ်ႉတဝႃႇတူဝ်ၼႆႉ ၵူၼ်းၵေႃႉၼႆႉ ၽီၵေႃႉၼႆႉ သၢင်ၵေႃႉၼႆႉ လုၵ်ႉတီႈလႂ် ၵိူတ်ႇတီႈလႂ်မႃးၼႆႉ ႁူႉၸၵ်းမူတ်းမူတ်း။ ႁူႉထိုင်ဢတိၵႃႇလ ပူၼ်ႉမႃးသဵင်ႈသဵင်ႈဝႃႈ ပိူၼ်ႈႁွင်ႉဝႃႈ ပူႇၼၼ်ႉၼႃႇ။ ၵႃႈၼႆႉသွင်မႃးၼႆႉ ၼႂ်းတုတိယယၢမ်းၼၼ်ႉ ဢဝ်တင်ႈတႄႇ 10 မူင်းၼၼ်ႉၼႃႇ တေႃႇထိုင် 2 မူင်းၼၼ်ႉ တုတိယယၢမ်း။ ပေႃးၼင်ႈ ၼင်ႈၵႂႃႇၵမ်းၼိုင်ႈယဝ်ႉၼႆႉၵေႃႈ သမ်ႉၶိုၼ်းႁူႉထိုင်ဢၼႃႇၵႃႇတၢင်းၼႃႈဝႃႈ လႆႈတိပ်ႉပၸၵ်ႉၶုၺၢၼ်ႇ လႆႈတႃတိပ်ႉႁူတိပ်ႉဝႃႈ ၽီၶဝ်ဝူၼ်ႉၸိူင်ႉႁိုဝ် သၢင်ၶဝ်ဝူၼ်ႉၸိူင်ႉႁိုဝ် ၵူၼ်းၵေႃႉၼႆႉ ပေႃးတၢႆ တေၵႂႃႇၵိူတ်ႇတီႈလႂ်၊ ၽီၵေႃႉၼႆႉ ပေႃးတၢႆ တေၵႂႃႇၵိူတ်ႇတီႈလႂ်၊ သၢင်ၵေႃႉၼႆႉ ပေႃးတၢႆ တေၵႂႃႇၵိူတ်ႇတီႈလႂ်၊ ၶဝ်ႁဵတ်းသင်မႃး ၸိူဝ်းၼႆႉ ႁူႉမူတ်းမူတ်းဝႃႈ။ ဢတိၵႃႇလ ပူၼ်ႉမႃး ၶဝ်ပဵၼ်သင်၊ ဢၼႃႇၵႃႇသမ်ႉ တေၵႂႃႇပဵၼ်သင်၊ တိပ်ႉပၸၵ်ႉၶုၺၢၼ်ႇၼၼ်ႉ။ ၵႃႈၼႆႉ ပေႃးဝႃႈ တတိယ မၼ်း တတိယယၢမ်းမႃးၼႆႉ ဢဝ်တင်ႈတႄႇ 2 မူင်း တေႃႇထိုင် 6 မူင်း ဢႃႇသဝၵ်ႉၶယၢၼ်ႇ ၵိလေႇသႃႇ 1500 ၼႆႉ ၵွႆပႅတ်ႈသဵင်ႈသဵင်ႈဢႃႈ။ ပေႃးၵွႆပႅတ်ႈသဵင်ႈသဵင်ႈယဝ်ႉၼႆၵေႃႈ ၶိုၼ်ႈမႃးပဵၼ်ပုတ်ႉထၵမ်းလဵဝ်။ ပေႃးၶိုၼ်ႈမႃးပဵၼ်ပုတ်ႉထၵေႃႈ လႆႈပဵၼ်သမ်ႇမႃႇသမ်ႇပုတ်ႉထ မိူဝ်ႈလိူၼ်ႁူၵ်းမူၼ်းၼၼ်ႉၼႃႇ။ ၵႅၼ်ႇၸဝ်ႈၸင်ႇလႆႈဢိူၼ်ႈပၢၵ်ႇဝႃႈ ဢဝိၸ်ႉၸႃႇ ပတ်ႉၸယႃႇ သင်ႇၶႃႇရႃႇ။ ၵွပ်ႈပိူဝ်ႈထမ်းမီး ဢမ်ႇႁၼ်ထမ်း ၸႂ်ဢမ်ႇႁူႉ။ ဢဝိၸ်ႉၸႃႇၼႆႉ ပွင်ႇဝႃႈ ပေႃးတေဝႃႈ ၽီငိူဝ်ႈ ၽီၵေႃႈသမ်ႉတေၸႂ်လမ်၊ ပေႃးတေဝႃႈ သၢင်ငိူဝ်ႈ သၢင်ၵေႃႈသမ်ႉၸႂ်လမ်၊ ပေႃးတေဝႃႈ ၵူၼ်းငိူဝ်ႈၼႆၵေႃႈ ၵူၼ်းၵေႃႈသမ်ႉၸႂ်လမ်။ ပွင်ႇဝႃႈ သတ်ႉတဝႃႇ တင်းမူတ်းတင်းသဵင်ႈဝႆႉ တင်းမူတ်းတင်းသဵင်ႈၼႆႉ ပဵၼ်ဢဝိၸ်ႉၸႃႇ။ ၵွပ်ႈပိူဝ်ႈထမ်းမီး ဢမ်ႇႁၼ်ထမ်း ၸႂ်ဢမ်ႇႁူႉ ဢဝိၸ်ႉၸႃႇ ပတ်ႉၸယႃႇ။ ႁဵတ်းႁိုဝ်တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ၊ သင်ႇၶႃႇရ တီႈၵႂႃႇတၢႆပဵၼ်ၵိူတ်ႇပဵၼ်သင်ၵႃႈႁိုဝ်ၵေႃႈဢမ်ႇႁူႉ။ ဢၼ်ႁဝ်းလႆႈၵိူတ်ႇၵိူတ်ႇတၢႆတၢႆမႃးၼႆႉ ဢၼ်ၼပ်ႉၶပ်ႉဢမ်ႇလႆႈ။ သမ်ႉတေလႆႈၵိူတ်ႇၵိူတ်ႇတၢႆတၢႆ တၢင်းၼႃႈတၢင်းၼႆႉၵႃႈႁိုဝ်ၵေႃႈဢမ်ႇႁူႉ။ ၵွပ်ႈပိူဝ်ႈထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉၼႆၵူၺ်းလူး။ ၼႆႉ ၽြႃးပဵၼ်ၸဝ်ႈဢိူၼ်ႈပၢၵ်ႇ ဝၢႆးသေၼၼ်ႉမႃးၼႆႉ ၽြႃးပဵၼ်ၸဝ်ႈလႆႈ ပဵၼ်သပ်ႉပၺ်ႇၺုတၺႃႇမႃးယဝ်ႉၼႆၵေႃႈ ၸင်ႇတေ ထိုင်ယူႇဝႆႉမွၵ်ႈ 3 လိူၼ် ထိုင်မိူဝ်ႈလိူၼ်ပႅတ်ႇမူၼ်းမႃးၼႆႉ ၸင်ႇတေမႃးႁေႃးတြႃးပၼ် ထမ်ႇမသဵတ်ႈၸႃႇပၼ် ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် ၸဝ်ႈၵေႃးရၺ်ႇၺ တူၵ်းပဵၼ်သေႃးတႃႇပၼ်ႇ ၽီၶဝ်သၢင်ၶဝ်ၵေႃႈ လႆႈတြႃးထူးတြႃးမျၢတ်ႈၵႂႃႇတင်းၼမ်။ ၸင်ႇတေၶိုၼ်းသိုပ်ႇႁေႃး ဢၼတ်ႉတလၵ်ႉၶၼသုတ်ႈ ဢၼ်ၼႆႉ ပေႃးၸမ်တီႈယဝ်ႉမႃး ႁဝ်းၵေႃႈႁေႃးပၼ် ဢၼတ်ႉတလၵ်ႉၶၼသုတ်ႈ ပေႃး 5 ဝၼ်းမႃးယဝ်ႉၵေႃႈ ထိုင်မၼ်းပေႃးယဝ်ႉ ၶမ်ႈၶိုၼ်းဝၼ်းသုတ်းထၢႆႉ လႄႈၵေႃႈ ပိူဝ်ႈဢၼ်ၵူၼ်းမႂ်ႇ ပႆႇယၢမ်ႈထွမ်ႇယၢမ်ႈငိၼ်းၵေႃႈမီးယူႇ၊ ၵူၼ်းၵဝ်ႇတႄႉၵေႃႈ ပေႃးလႆႈထွမ်ႇၵူႈပၢင်တြႃး ႁဝ်းပိုတ်ႇပၢင်တြႃးၵမ်းလႂ်ၵေႃႈ ႁဝ်းၵေႃႈႁေႃးၵပ်းၵၢႆႇလူၺ်ႈလွင်ႈဢၼတ်ႉတ။ ဢၼတ်ႉတ လုၵ်ႉတီႈလႂ်မႃးၼႆၵေႃႈ ႁဝ်းၵေႃႈႁူႉ။ ၵူၺ်းၵႃႈ ဢၼ်ၵေႃႉဢၼ်မႃးၽိုၵ်းမႂ်ႇၼႆႉၵေႃႈ ယင်းပႆႇယၢမ်ႈႁူႉ တေႃႇတီႈၵႂႃႇတီႈမႃး ဢၼတ်ႉတၼႆႉပဵၼ်သင် ပဵၼ်တြႃးဢၼ်လႂ် ၽႂ်သမ်ႉသင်ႇသွၼ် ၽႂ်သမ်ႉႁေႃးမႃးၼႆႉ ဢၼ်ၼႆႉႁဝ်းၵေႃႈတေလဝ်ႈလွင်ႈဢၼတ်ႉတ။ ပေႃးဝႃႈထိုင်ၶမ်ႈၶိုၼ်းဝၼ်းထူၼ်ႈ 6 ထိုင်ဝၼ်းထူၼ်ႈ 10 မႃးၼႃႇ ၵွပ်ႈပိူဝ်ႈၼၼ် ဢၼ်ၼႆႉ ႁဝ်းႁေႃးၵပ်းၵၢႆႇလူၺ်ႈလွင်ႈဢမူၺ်ႇ ၸဝ်ႈယႃႇႁုလႃႇယွၼ်းၼၼ်ႉ။ ၵွပ်ႈပိူဝ်ႈၼၼ် ပေႃးၽြႃးပဵၼ်ၸဝ်ႈႁဝ်း သွတ်ႇဢဝ် လုၵ်ႈၼွင်ႉတပႄး ပဵၼ်ရႁၢၼ်းတႃႇၵႂႃႇ ပဵၼ်ဢေႇႁိၽိၵ်ႉၶုၵႂႃႇ ဢၢၼ်ႇႁူဝ်ႁဵင်မၼ်းယဝ်ႉၼႆၸိုင် မၼ်းၸဝ်ႈၵေႃႈ ၵႂႃႇတီႈမိူင်းၵပ်ႉပိ မိူင်းယႃႇသၸူဝ်ႇ ဢွၼ်တၢင်း ယူႇတီႈၼၼ်ႈယဝ်ႉၵေႃႈ ၵေႃႈၼႆ ပေႃႈမၼ်းႁူႉၶၢဝ်ႇငၢဝ်းဝႃႈ မိူဝ်ႈလဵဝ်ၼႆႉ ၸဝ်ႈၸၢႆးသိတ်ႉထတ်ႉထ ဢၼ်ဝႃႈၼႆႉ ပဵၼ်ပုတ်ႉထၶမ်းၽြႃးပဵၼ်ၸဝ်ႈယဝ်ႉၼႆ။ မၼ်းၸဝ်ႈၵျၢင်ႉတိုၵ်းၵမ်လႆႈပဵၼ်ပုတ်ႉထယဝ်ႉဢႃႈ။ ပေႃးပဵၼ်ၼၼ် မၼ်းၸင်ႇတေသူင်ႇဢဝ် ၽွင်းမိူင်းလူင်ၶဝ် 1000 ဢွၼ်ၵႂႃႇၽိတ်ႈပၢင်းၽြႃးပဵၼ်ၸဝ်ႈႁဝ်း ပွၵ်ႈမႃးၶိုၼ်းမိူင်း။ ပေႃးမႃးထွမ်ႇၺႃးတြႃးၽြႃးပဵၼ်ၸဝ်ႈၼႆၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇၵေႃႈ ၶဝ်ဢမ်ႇမႃးပၢင်းဢႃႈ၊ ၶဝ်လိုမ်းဢႃႈ၊ ၶဝ်ဢမ်ႇမီးၸႂ်တိတ်းၸႂ်ၸပ်းဢဝ်ၼႃႇ။ ႁၢႆၵႂႃႇ 1000 ၵေႃႈ သူင်ႇမႃးသွင်ပွၵ်ႈၵေႃႈႁၢႆ ပဵၼ်ရႁၢၼ်းတႃႇၵႂႃႇသဵင်ႈသဵင်ႈ။ သူင်ႇမႃးထိုင်ၵဝ်ႈပွၵ်ႈ 9000 ၼၼ်ႉၼႆၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇသဵင်ႈသဵင်ႈ။ ၵေႃႈၼႆ ပွၵ်ႈၵမ်းလိုၼ်းသုတ်း မီးၵႃႇလုတႃႇယီႇ ဢမၢတ်ႈၵႃႇလုတႃႇယီႇၼၼ်ႉ ပဵၼ်ၽူမ်ႈၵိူတ်ႇၽြႃးပဵၼ်ၸဝ်ႈႁဝ်း။ မၼ်းၸင်ႇတေႁွင်ႉၵႃႇလုတႃႇယီႇမႃးဝႃႈ ၵဝ်ၵေႃႈထဝ်ႈၼႃႇ ၵႂႃႇၽိတ်ႈပၢင်းဢဝ်ၸဝ်ႈၵေႃးတမ ၽြႃးပဵၼ်ၸဝ်ႈ ပွၵ်ႈမႃးဝၢၼ်ႈမိူင်းၽွင်လူး ၸွင်ႇတေပဵၼ်လႆႈၼႆ။ ၵႃႇလုတႃႇယီႇဝႃႈ ဢေႃႈ ပဵၼ်လႆႈယူႇၶႃႈ ၸဝ်ႈၶုၼ်ႁဝ်း ၸဝ်ႈၶုၼ်သီသုတ်ႉထေႃးထၼႁဝ်း ပဵၼ်လႆႈယူႇၶႃႈ။ ၵူၺ်းၵႃႈ ၶႃႈတေယွၼ်းမဵဝ်းၼိုင်ႈ ၼႆဝႃႈ။ မႂ်းတေယွၼ်းသင်ၼႃႇ။ ပေႃးၶႃႈၵႂႃႇၽိတ်ႈပၢင်းမႃးၼႆ ၶႃႈတေဢဝ်မႃးႁႂ်ႈလႆႈ၊ ၵူၺ်းၵႃႈ ၶႃႈတေယွၼ်းပဵၼ် တေယွၼ်းၶဝ်ႈဝူတ်ႉၼႂ်းသႃႇသၼႃႇ ၸဝ်ႈပုတ်ႉထ။ မႂ်းၶႂ်ႈပဵၼ်သင်ၵေႃႈယဝ်ႉဢႃႈ၊ မႂ်းတေဢဝ်လုၵ်ႈၵဝ်မႃးၼႆ။ ပေႃးပဵၼ်ၼၼ်ယဝ်ႉၵေႃႈ ၵႃႇလုတႃႇယီႇၼႆႉ ၸင်ႇတေၵႂႃႇႁႃၽြႃးပဵၼ်ၸဝ်ႈ။ ပေႃးၽြႃးပဵၼ်ၸဝ်ႈ ႁေႃးတြႃးသုတ်းၵႂႃႇယဝ်ႉၼႆၵေႃႈ ၵႃႇလုတႃႇယီႇလႄႈ ဢၼ်ၵႂႃႇၸွမ်းမၼ်းယူႇ 999 ၵေႃႉ ပႃးမၼ်းၸဝ်ႈၼၼ်ႉ 1000 ၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇမူတ်းမူတ်း။ ၽြႃးပဵၼ်ၸဝ်ႈ ၸင်ႇလႆႈႁွင်ႉဢွၵ်ႇမႃး ဢေႇႁိ ၽိၵ်ႉၶု ၼႆၵေႃႈ ယဵၼ်းပဵၼ်ၸဝ်ႈမထေး မိူၼ်ၼင်ႇဝႃႈ ၸဝ်ႈမီးယူႇ 40 50 ဝႃႇ။ ၼူတ်ႇဢၼ်တီႈမီးဝႆႉၼၼ်ႉၵေႃႈ ႁၢႆၵႂႃႇ၊ ၶူၼ်ႁူဝ်တီႈဢၼ်ယၢဝ်းဝႆႉၼၼ်ႉၵေႃႈ ထႃႁၢႆၵႂႃႇ၊ ၶူဝ်းၼုင်ႈဢၼ်ၶဝ်ၼုင်ႈ ၶူဝ်းသိုၵ်း ၶူဝ်းသိူဝ် ၶူဝ်းႁေႃ ၸိူဝ်းၼၼ်ႉၵေႃႈႁၢႆ ယဵၼ်းပဵၼ်ၽႃႈသင်ႇၵၢၼ်း။ ဢမ်ႇလူဝ်ႇလႆႈမႃးႁဵတ်းမိူၼ်ႁဝ်းဢႃႈ ပေႃးပဵၼ်ဢေႇႁိ ၽိၵ်ႉၶုၼႆႉ။ ပေႃးပဵၼ်ၼၼ်မႃး ၵႃႇလုတႃႇယီႇၵေႃႈ ၸင်ႇလႆႈဢဝ် ၽိတ်ႈပၢင်းၽြႃးပဵၼ်ၸဝ်ႈ ဝႃႈ မၼ်းတေၺႃးမိူဝ်ႈလိူၼ် 3 မူၼ်း လိူၼ် 4 မူၼ်းၼႆႉ ၽိတ်ႈပၢင်းၽြႃးပဵၼ်ၸဝ်ႈၵေႃးတမ။ မိူဝ်ႈလဵဝ်ၼႆႉ ပေႃႈၸဝ်ႈႁဝ်းၵေႃႈ ထဝ်ႈၼႃႇဝႃႈ ၶႅၼ်းတေႃႈ ပွၵ်ႈမႃးဝၢၼ်ႈမႃးမိူင်း ၵမ်းၽြႃးပဵၼ်ၸဝ်ႈႁဝ်းၵေႃႈ ႁပ်ႉဢဝ် ၼႂ်းၶၢဝ်းတၢင်းတီႈၵႂႃႇ ယၢင်ႈတၢင်းၵႂႃႇ ၼႂ်းၶၢဝ်းတၢင်း 6 လိူၼ် တႃႇတေၵႂႃႇႁႃ ၵႂႃႇထိုင်မိူင်း ၵပိလဝတ်ႉ ဢၼ်တီႈမိူင်းမၼ်းၸဝ်ႈၵိူတ်ႇၼၼ်ႉ။ ပေႃးဝႃႈမၼ်းမႃးယဝ်ႉ ယၢင်ႈမႃးထိုင်တီႈမိူင်းၵပိလဝတ်ႉၼၼ်ႉၼႆၵေႃႈ လႆႈမႃးႁေႃးတြႃး ၸႃႇတိသၼ်ႇတရႃႇၼၼ်ႉၼႃႇ။ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈမႃႇၼၶဝ်ယႂ်ႇၼႃႇ ၶိူဝ်းၶုၼ်ၶဝ်ၼၼ်ႉ ဢၼ်ၸႃႉပဵၼ်ပူႇပဵၼ်ဢႃမၼ်းၸိူဝ်းၼၼ်ႉၼႃႇ မၼ်းယွမ်းဝႆႈၽြႃးပဵၼ်ၸဝ်ႈ မၼ်းလဵၵ်ႉလိူဝ်ႁဝ်းလူး ႁဝ်းဢမ်ႇဝႆႈၼႃႇ။ ၶဝ်မီးမႃႇၼဝႆႉၸိူင်ႉၼၼ်ၼႃႇ ၶိူဝ်းသႃႇၵီႇၶဝ်ၼႆႉ။ မၼ်းၸဝ်ႈၵေႃႈ ၸင်ႇလႆႈၽၢၼ်ႇသၢင်ႇ ဝိၼ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ်လႄႈ ဢဝ်ၽႃႇတိၼ် ၶီႈတိၼ်မၼ်း တူၵ်းသႂ်ႇႁူဝ်ၶဝ်သဵင်ႈသဵင်ႈဢႃႈ။ ပေႃးတူၵ်းသႂ်ႇႁူဝ်ၶဝ်သဵင်ႈသဵင်ႈ ၶဝ်ၵေႃႈၸင်ႇလႆႈ ၵမ်းၼႆႉၵေႃႈ ၵေႃႉဢၼ်ပဵၼ်ပေႃႈမၼ်း ၶုၼ်ႁေႃၶမ်းသီသုတ်ႉထေႃးတၼၼၼ်ႉၼႆႉ ၸင်ႇလႆႈၼူပ်ႉလူင်းၼႆႉ ဝႆႈၼႂ်းၽႃႇတိၼ် ၽြႃးပဵၼ်ၸဝ်ႈႁဝ်း။ ပေႃးဝႃႈတူဝ်မၼ်းၸဝ်ႈဝႆႈယဝ်ႉၼႆၵေႃႈ ဢၼ်ၸႂ်ႉပဵၼ်ဢၢဝ်ပဵၼ်ၼႃႈမၼ်းၸိူဝ်းၼၼ်ႉၵေႃႈ ဝႆႈမူတ်းမူတ်းဢႃႈ မႃႇၼၶဝ်ၸင်ႇလႆႈယွမ်း။ ၵမ်းၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈႁေႃးတြႃး ၵပ်းၵၢႆႇလူၺ်ႈလွင်ႈဝေႇသၼ်ႇတရႃႇ။ ပေႃးပဵၼ်ၸိူင်ႉၼၼ်ၵေႃႈ ၽူၼ်ႁႃငိုၼ်းႁႃၶမ်း ႁႂ်ႈတူၵ်းလူင်းမႃးတီႈလႂ်ၵေႃႈ ဢမ်ႇႁူႉဢႃႈ။ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈဢဝ်လွင်ႈဝေႇသၼ်ႇတရႃႇၼႆႉ မႃးႁေႃးၼႄၶဝ်။ ၶဝ်ၵေႃႈတူၵ်းပဵၼ်ဢရိယႃႇသေႃးတႃႇပၢၼ်ႇၵႂႃႇ။ ၵူၺ်းၵႃႈ သမ်ႉလိုမ်းၽိတ်ႈပၢင်း ၽြႃးပဵၼ်ၸဝ်ႈ။ ထၢင်ႇဝႃႈ ၽြႃးပဵၼ်ၸဝ်ႈၼႆႉ တေမႃးယူႇၼႆ။ ပေႃးထိုင်ၵၢင်ၼႂ်ၸဝ်ႉမႃး ၽြႃးပဵၼ်ၸဝ်ႈသမ်ႉ ၵႂႃႇတုင်းသွမ်းၼႂ်းဝၢၼ်ႈၼႂ်းမိူင်း။ ပေႃးမၼ်းႁၼ်ၽြႃးပဵၼ်ၸဝ်ႈတုင်းသွမ်းမႃးၵေႃႈ မၼ်းလီဢၢႆၼႃႇဝႃႈ။ ၽိတ်ႈပၢင်းႁွင်ႉၽြႃးပဵၼ်ၸဝ်ႈ ႁဵတ်းသင်ပေႃႈၼႆႉ ဢမ်ႇလဵင်ႉလႆႈႁႃႉ၊ ႁဵတ်းသင်ၸဝ်ႈလုၵ်ႈႁဝ်းၼႆႉ မႃးယႃႉၼႃႈယႃႉတႃပေႃႈႁဝ်း၊ လုၵ်ႈႁဝ်းၼႆႉ ပဵၼ်ၶုၼ်ၼႆႉ ႁဵတ်းသင် သမ်ႉၶဝ်ႈမႃးၼႂ်းႁေႃၼႃႇ။ ဢၼ်ၼႆႉ မၼ်းပဵၼ်ထုင်းၸၢင်ႇၶွင်ၽြႃးပဵၼ်ၸဝ်ႈ ၵူႈသူႇသူႇ တေလႆႈႁဵတ်းၸိူင်ႉၼႆ။ ၶဝ်ၸင်ႇတေႁူႉဝႃႈ ဢေႃႈ ၽြႃးပဵၼ်ၸဝ်ႈၼႆႉ တေလႆႈၽိတ်ႈပၢင်းဢႃႈ၊ ပေႃးဢမ်ႇၽိတ်ႈပၢင်းၼႆ ဢမ်ႇလႆႈ၊ မၼ်းၸဝ်ႈတေလႆႈဢွၵ်ႇတုင်းသွမ်းၼႆ။ ပေႃးပဵၼ်ၼၼ်မႃးၵေႃႈ ပေႃးမႃးႁေႃးတြႃးၼႆၵေႃႈ ၶဝ်ၵေႃႈလႆႈတြႃးၵႂႃႇ ၼႂ်းဝင်းၼႂ်းႁေႃၼႃႇ။ ၼၢင်းယသေႃးထရႃႇၼၼ်ႉၼႆၵေႃႈ လႆႈတြႃးၵႂႃႇပဵၼ်သေႃးတႃႇပၢၼ်ႇ။ ပေႃးမၼ်းပဵၼ်သေႃးတႃႇပၢၼ်ႇၵႂႃႇယဝ်ႉ သမ်ႉမီးလုၵ်ႈၸဝ်ႈရႃႇႁုလႃႇ ဢမ်ႇပႆႇထိုင် 7 ၶူပ်ႇၼၼ်ႉၼႃႇ။ ပေႃးဢမ်ႇပႆႇထိုင် 7 ၶူပ်ႇၼႆလႄႈ ၵေႃႈၼႆ ၽြႃးပဵၼ်ၸဝ်ႈ ပေႃးၽြႃးပဵၼ်ၸဝ်ႈယၢင်ႈမႃး ဢွၼ်သင်ႇၶႃႇတင်းၼမ် ငဝ်းႁိူဝ်ႈၼႆႉ ႁိူဝ်ႈဝႆႉတၢင်းႁူဝ် ၼၢင်းယသေႃးထရႃႇၼၼ်ႉ ၸင်ႇလႆႈမွၵ်ႇတီႈလုၵ်ႈရႃႇႁုလႃႇဝႃႈ ရႃႇႁုလႃႇ ဢၼ်ငဝ်းႁိူဝ်ႈယူႇတၢင်းၼိူဝ်ႁူဝ်ၼၼ်ႉ ပဵၼ်ပေႃႈရႃႇႁုလႃႇၼၼ်ႉ ၼႆဝႃႈ။ မိူဝ်ႈမၼ်းၸဝ်ႈယူႇတီႈႁေႃၼႆႉ မၼ်းမီးဢမူၺ်ႇ မီးမေႃႈၶမ်းလူင်သီႇလုၵ်ႈဢေႃႈ ၼႆဝႃႈ။ မီးတၢင်းဢွၵ်ႇလုၵ်ႈၼိုင်ႈ တၢင်းႁွင်ႇလုၵ်ႈၼိုင်ႈ တၢင်းၸၢၼ်းလုၵ်ႈၼိုင်ႈ တၢင်းတူၵ်းလုၵ်ႈၼိုင်ႈဢေႃႈ ၼႆဝႃႈ။ တၢင်းလိုၵ်ႉမၼ်းၼႆႉ မၼ်းမွၵ်ႈဝႃႈ ပိုင်ႈၵၢင်ႇဢၼ်ပိုတ်းၼၼ်ႉဝႃႈ ဢၼ်ႁူဝ်ယူႇၸၼႃႇမၼ်းဝႃႈ တၢင်းလိုၵ်ႉမၼ်း။ ၵွပ်ႈပိူဝ်ႈၼၼ် ပေႃးမၼ်းၵႂႃႇဢွၵ်ႇဝူတ်ႇယဝ်ႉၼႆၵေႃႈ မေႃႈၶမ်းလူင်ၼႆႉ ႁၢႆပႅတ်ႈသဵင်ႈသဵင်ႈ။ ဢၼ်ၼၼ်ႉ မၼ်းပဵၼ်ဢမူၺ်ႇလုၵ်ႈဢႃႈ ပေႃးလုၵ်ႈၶႂ်ႈလႆႈ လုၵ်ႈၵေႃႈယွၼ်းဢၼ်ၼၼ်ႉ။ ပေႃးပဵၼ်ၼၼ်ၵေႃႈ မၼ်းၵေႃႈၵႂႃႇႁႃၽြႃးပဵၼ်ၸဝ်ႈဢႃႈ ၵမ်းၼႆႉ ၵႂႃႇၸၼ်ၽႃႈသင်ႇၵၢၼ်းၽြႃးပဵၼ်ၸဝ်ႈဢႃႈ။ ၶွင်ဝႃႈ လုၵ်ႈဢွၼ်ႇပႆႇႁူႉသင်တိူဝ်ႉၼႃႇ ပႆႇထိုင် 7 ၶူပ်ႇလူး။ တိုၵ်ႉဢဝ်ၽႃႈသင်ႇၵၢၼ်းၽြႃးပဵၼ်ၸဝ်ႈ ၵႂႃႇႁွင်ႉ ပေႃႈ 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 ၼႆဝႃႈ။ ႁဵတ်းသင်ၼႆ လုၵ်ႈမႃးၶေႃဢမူၺ်ႇဢေႃႈ ၼႆဝႃႈ။ မႂ်းတေၶေႃဢမူၺ်ႇသင်လႃႇ။ မေႃႈၶမ်းလူင်ၶွင်ပေႃႈၼၼ်ႉၼႃႇ ၼႆဝႃႈ။ ၵူႈတီႈပဵၼ်ၶွင်လုၵ်ႈဢၼ်ၼၼ်ႉ ၼႆဝႃႈ။ ဢေႃႈ ႁဵတ်းၼၼ်ၼႃႇ ၼႆဝႃႈ။ ပေႃးၼၼ်ၵေႃႈ လုၵ်ႈပေႃႈတေပၼ်ဢေႃႈ ၼႆ မႃးလႆႈ ပေႃးၶႂ်ႈလႆႈၵေႃႈ ၼႆဝႃႈ။ တေလႆႈႁွင်ႉဢဝ် ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈမွၵ်ႉၵလၢၼ်ႇၶဝ်ၼၼ်ႉၼႃႇ ႁွင်ႉမႃး။ ပေႃးပဵၼ်ၼၼ်မႃးၼႆ ပိူၼ်ႈႁွင်ႉဝႃႈ သၢင်ႇလွင်း။ သၢင်ႇလွင်းၼႆၵေႃႈ ပိူဝ်ႈမၼ်းတိုၵ်ႉပဵၼ်လွင်းဢွၼ်ႇၼႃႇ။ လုၵ်ႈ လိူဝ်သေလုၵ်ႈၽြႃးပဵၼ်ၸဝ်ႈၼႆႉ ပိူၼ်ႈယင်းဢမ်ႇႁႂ်ႈၶီႇၸၢင်ႉၶီႇမႃႉၼေႃႈ၊ ပိူၼ်ႈယင်းဢမ်ႇႁႂ်ႈၶီႇၶေႃးၽႂ်ၼေႃႈၼၼ်ႉ။ ပဵၼ်သၢင်ႇလွင်းဢွၼ်တၢင်းသုတ်းၼႆႉ ပဵၼ်ၸဝ်ႈရႃႇႁုလႃႇ ၶိုဝ်းပႆတိၼ်မႃးၼႂ်းၼၼ်ႉၼၼ်ႉ။ ၽြႃးပဵၼ်ၸဝ်ႈတေဢၢင်ႈဢဝ်ဝူတ်ႇဢၼ်ၼၼ်ႉ တေဢၢင်ႈဢဝ်ပဵၼ်ၸဝ်ႈသၢင်ႇ။ ၵူၺ်းၵႃႈ တေပၼ်ယူႇၵူၺ်းၼင်ႇၵဝ်ႇၼႆ တေၵိုင်ႉၵၢင်ႉဝူတ်ႇတီႈႁေႃၵေႃႈ သမ်ႉၵူဝ် ပူႇမၼ်း ပေႃးၶႂ်ႈသၢင်ႇထုၵ်ႇၼၼ်ႉၼႃႇ။ ၵူဝ်ၶဝ်ၼၼ်ႉၼႃႇ ၽြႃးပဵၼ်ၸဝ်ႈၵေႃႈႁူႉလႄႈ ပေႃးပဵၼ်ၼၼ်ၵေႃႈ ႁွင်ႉမၼ်းမႃးလႄႈ ပေႃးတေပၼ်ယူႇၵူၺ်း။ ပေႃးဝႃႈမႃးထိုင်တီႈဢၼ်ၶုၼ်ႁေႃၶမ်းၶဝ်လူႇဝႆႉတီႈသူၼ်သိူဝ်းၼၼ်ႉ တႃႇတေႁဵတ်းဝတ်ႉၵျွင်းၼၼ်ႉ ပေႃးႁွင်ႉမႃးယဝ်ႉၼႆၵေႃႈ ပေႃးတေပၼ်ၵူၺ်း ၵူၺ်းၵႃႈ မေႃႈၶမ်းလူင်သီႇလုၵ်ႈ တီႈဢၼ်လုၵ်ႈ ဢၼ်တီႈပေႃႈမီးဝႆႉ မိူဝ်ႈဢၼ်ယင်းတိုၵ်ႉပဵၼ်ၼေႃႇလွင်းၸဝ်ႈသိတ်ႉထတ်ႉထယူႇၼၼ်ႉၼႆႉ ဢၼ်ၼၼ်ႉမၼ်းတေႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆဢေႃႈလုၵ်ႈ ၼႆဝႃႈ။ မေႃႈၶမ်းလူင်သီႇလုၵ်ႈ တီႈဢၼ်ပေႃႈႁႃမႃးၼႂ်းၶၢဝ်းတၢင်း ဢူဝ်ႇသီႇဢသင်ႇၶႆႇ ပၢႆသႅၼ်ၵမ်ႇၽႃႇၼႆႉ ဢၼ်ၼႆႉတႄႉ မၼ်းတေဢွၼ်ႁႂ်ႈပူၼ်ႉတုၵ်ႉၶဢေႃႈ ၼႆဝႃႈ၊ မၼ်းတေၵတ်းယဵၼ်လႆႈဢေႃႈ ၼႆဝႃႈ။ လုၵ်ႈၶႂ်ႈလႆႈႁႃႉ ၼႆဝႃႈ။ ၶႂ်ႈလႆႈဢေႃႈ၊ ပေႃးၶႂ်ႈလႆႈတႄႉ ႁဵတ်းၸိူင်ႉၼႆ ဢမ်ႇလႆႈ တေလႆႈထႃႁူဝ်။ ႁဵတ်းၸဝ်ႈသၢင်ႇဢွၼ်တၢင်းသုတ်းၼႆႉ ပဵၼ်ၸဝ်ႈရႃႇႁုလႃႇ။ ပေႃးၶုတ်ႇႁူဝ်ယဝ်ႉၼႆၵေႃႈ ထိုင်တီႈပၼ်တြႃးမႃး ၵမ်းၼႆႉ ပေႃးၶုတ်ႇႁူဝ်ယဝ်ႉၵေႃႈ ထွမ်ႇဢဝ်လီလီၼႃႇ လုၵ်ႈၼႆဝႃႈ၊ ပေႃႈတေပၼ်ဢမူၺ်ႇ မိူၼ်ၼင်ႇ ဢမူၺ်ႇ မေႃႈၶမ်းလူင်တီႈၼိုင်ႈၼႆႉ ပဵၼ်သင်ၼႆ ၸဵပ်းၵႅၼ်း တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ။ ဢၼ်ၸဵပ်းၵႅၼ်း တူင်ႉတွတ်ႇ ၼဵတ်းသၢၼ်ႈ သၼ်ႇဝႆ ၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း။ ရႃႇႁုလႃႇၼႆႉ ဢမ်ႇမီးၼႃႇ တွင်းဢဝ်ဝႆႉလီလီဝႃႈ ၼႆႉပဵၼ်ထၢတ်ႈလူမ်းဝႃႈ မေႃႈၶမ်းလူင်တီႈၼိုင်ႈဝႃႈ။ မၼ်းၵေႃႈတွင်းဝႆႉ ဢေႃႈၶႃႈ ဢေႃႈၶႃႈ။ ၵေႃႈၼႆ မေႃႈၶမ်းလူင်တီႈသွင်ၼၼ်ႉလူး ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ပဵၼ်ထၢတ်ႈၾႆး။ ဢၼ်ၼႆႉ မေႃႈၶမ်းလူင်တီႈသွင်ဝႃႈ တွင်းဝႆႉလီလီၼႃႇ ရႃႇႁုလႃႇဝႃႈၼႆႉ ဢမ်ႇမီးဝႃႈ။ ဢၼ်ၼၵ်း ဢၼ်ၶႅင် ဢၼ်ဢူၼ်ႈ ဢၼ်ဢွၼ်ႇၼၼ်ႉ ပဵၼ်ပထဝီထၢတ်ႈ ပဵၼ်မွင်ႈၶမ်းလူင်တီႈသၢမ်ဝႃႈ ပဵၼ်ထၢတ်ႈလိၼ်ဝႃႈ ယႃႇႁူႉလၢၼ်ႇဝႃႈၼႆႉ ဢမ်ႇမီးဝႃႈ တွင်းဢဝ်ဝႆႉလီလီၼႆႉ။ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်မွင်ႈၶမ်းလူင်တီႈသီႇဝႃႈ ပဵၼ်ထၢတ်ႈၼမ်ႉ ပဵၼ်ဢႃႇပေႃးထၢတ်ႈၼၼ်ႉ ယႃႇႁူႉလၢၼ်ႇဝႃႈၼႆႉ ဢမ်ႇမီးဝႃႈ။ မၼ်းၵေႃႈတွင်းဢဝ်ထၢတ်ႈလိၼ် ၼမ်ႉ လူမ်း ၾႆးၼႆႉဝႃႈ။ ၵွပ်ႈပိူဝ်ႈသင်လႃႇ ဢသၢၵ်ႈၵေႃႈ ယင်းပႆႇထိုင်လီလီတိူဝ်ႉလႄႈ တိုၵ်ႉပဵၼ်လွင်းယူႇဝႃႈ ပဵၼ်ႁွင်ႉလွင်းသေႃးတႃႇပၼ်ႇၼၼ်ႉၼႃႇ။ ၼၼ်ႉၼႃႇ သင်ႇလွင်းႁႂ်ႈလုၵ်ႉတီႈၼၼ်ႈမႃးဝႃႈ။ ပေႃးမႃးဝူၼ်ႉထတ်းသၢင်တူၺ်း တွၼ်ႈၼင်ႇလုၵ်ႈၽြႃးပဵၼ်ၸဝ်ႈတႄႉတႄႉ တႃႇတေတႅၼ်းၶိုၼ်ႈပဵၼ်ၶုၼ်ၵွၼ်ႇ တႃႇတေလႆႈပဵၼ်ၶုၼ်ၵွၼ်ႇ။ ၵွပ်ႈပိူဝ်ႈပူႇမၼ်းၸဝ်ႈၼၼ်ႉ ဢၢၼ်းဝႆႉဝႃႈ ပေႃးၵႂႃႇဝူတ်ႈယဝ်ႉၵေႃႈ ၵိုတ်းမီးလုၵ်ႈမၼ်းယူႇလူး လုၵ်ႈမၼ်းတေတႅၼ်းဝၢၼ်ႈတႅၼ်းမိူင်းဝႆႉၼင်ႇၵဝ်ႇ။ ၵွပ်ႈမၼ်းပဵၼ် ပိူၼ်ႈႁွင်ႉဝႃႈ ပဵၼ်သၢႆၸိူဝ်ႉတႃႇတေပဵၼ်ၶုၼ်လႆႈၼၼ်ႉၼႃႇ။ ဢၼ်ၼႆႉႁဝ်းဝႃႈ ပဵၼ်လုၵ်ႈၸဝ်ႈယႃႇႁုလႃႇ ပဵၼ်လၢၼ်ၶွင်ၸဝ်ႈသီသုတ်ႉထေႃးတၼၼၼ်ႉ ပိူၼ်ႈၵေႃႈယင်းၶီႇၸၢင်ႉၶီႇမႃႉၼင်ႇၵဝ်ႇ ပိူၼ်ႈၵေႃႈပႆတိၼ်ၵူၺ်း။ ပိူၼ်ႈၵေႃႈဢမ်ႇႁဵတ်းပွႆးႁဵတ်းလၢမ်းသင် ပိူၼ်ႈၵေႃႈၵုတ်ႇႁူဝ်တူၺ်းဢဝ်တြႃးၸိူင်ႉၼၼ်ၵူၺ်း ဢမ်ႇမီးသင် ဢမ်ႇမီးလွင်ႈတၢင်းသုၵ်ႉသၵ်ႉသင်။ ဢၼ်ၼႆႉ ႁဝ်းဝႃႈတူဝ်ယၢင်ႇမၼ်း တီႈၸဝ်ႈယႃႇႁုလႃႇၼႆႉ ႁဝ်းႁၼ် ႁဝ်းလႆႈယိၼ်းမႃးတၢမ်တႃ လႆႈယိၼ်းမႃးတၢမ်ႁူ ပေႃးႁဝ်းဢၢၼ်ႇတူၺ်းၵေႃႈလႆႈႁၼ်ၼၼ်ႉၼႃႇ ၼႂ်းပိုၼ်းၽြႃးပဵၼ်ၸဝ်ႈ ပိုၼ်းၸဝ်ႈယႃႇႁုလႃႇၼၼ်ႉ။ ဢဝ်ၼႆႉပဵၼ်ပိူင်လူင်မၼ်းၼေႃႈ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃးၼႆႉ မၼ်းၵေႃႈၶုၵ်းၸႂ်လႆႈ ထၢတ်ႈလိၼ် ၼမ်ႉ လူမ်း ၾႆး ၼႆႉ တိုၵ်ႉမိူၼ်ႁဝ်းႁႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ။ လူဝ်ႇဝူၼ်ႉသင်ၼမ် လူဝ်ႇၶဝ်ႈၸႂ်သင်ၼမ်ၵေႃႈ ဝူၼ်ႉထၢတ်ႈလိၼ် ၼမ်ႉ လူမ်း ၾႆး ၼႆႉတိုၵ်ႉဢႃႈ။ မၼ်းမီးတူဝ် မီးၸႂ် မီးၸဵပ်းယဝ်ႉဢႃႈ။ ၸဝ်ႈယႃႇႁုလႃႇၵေႃႈ ဢဝ်ၼႆႉပဵၼ်တြႃးၵူၺ်း ႁူဝ်ငဝ်ႈပိုင်းမၼ်းတႄႉၵေႃႈ ၼႂ်းထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၼႂ်းဝႃႇယေႃးထၢတ်ႈ ဢေႃႈ ယႃႇႁုလႃႇ ဢမ်ႇမီးဝႃႈ မၼ်းပဵၼ်ဢၼတ်ႉတၼၼ်ႉၵမ်းလဵဝ်ဢႃႈ။ မၼ်းဢမ်ႇၸႂ်ႈတူဝ်ၵဝ်ၼၼ်ႉၼႃႇ။ ပေႃးတေဝႃႈတႄႉ ယႃႇႁုလႃႇၼႆႉ ပွင်ႇဝႃႈ မၼ်းဢမ်ႇၸႂ်ႈတူဝ်ၵဝ်ၼၼ်ႉၼႃႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ယူႇမိူဝ်ႈလဵဝ်ၼႆႉ ပဵၼ်ထၢတ်ႈလူမ်းလူး။ ယႃႇႁုလႃႇၼႆႉ ဢမ်ႇမီး။ ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ်ၼႆႉ ပဵၼ်တေႇၸေႃးထၢတ်ႈလူး ပဵၼ်ထၢတ်ႈၾႆးလူး။ ယႃႇႁုလႃႇၼႆႉ ဢမ်ႇမီး။ ဢၼ်ၼၵ်း ဢၼ်ၶႅင်ယူႇ ဢၼ်ဢူၼ်ႈ ဢၼ်ဢွၼ်ႇယူႇၼႆႉ ပဵၼ်ထၢတ်ႈလိၼ်လူး။ ယႃႇႁုလႃႇ ဝႃႈၼႆႉ ဢမ်ႇမီး။ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉယူႇၼႆႉ ပဵၼ်ထၢတ်ႈၼမ်ႉလူး။ ယႃႇႁုလႃႇၼႆႉ ဢမ်ႇမီးၼႃႇ။ ပွင်ႇဝႃႈ မၼ်းပဵၼ်ဢၼတ်ႉတၼၼ်ႉၵမ်းလဵဝ်။ ပေႃးႁဵတ်းၸိူင်ႉၼႆ ပေႃးထိုင်ၸမ် ဢႃႇယု 7 ၶူပ်ႇမႃးယဝ်ႉၵေႃႈ ၸင်ႇလႆႈတူၵ်းပဵၼ်သေႃးတႃႇပၼ်ႇၵႂႃႇ။ ၸဝ်ႈယႃႇႁုလႃႇၼႆႉ တူၺ်းထၢတ်ႈလိၼ် ၼမ်ႉ လူမ်း ၾႆးၼႆႉၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ဝၢႆးသေၼၼ်ႉၵေႃႈ သိုပ်ႇၶတ်းၸႂ်ႁဵတ်းၵၢၼ်တြႃးၵႂႃႇတိၵ်းတိၵ်းၵေႃႈ တေႃႇထိုင်ပေႃးပဵၼ်ရႁၢၼ်းတႃႇၵႂႃႇ ၸဝ်ႈယႃႇႁုလႃႇ။ ဢၼ်ၼႆႉ ဢၼ်ႁဝ်းမႃးဝူၼ်ႉထတ်းသၢင်တူၺ်း ၼႂ်းထၢတ်ႈလိၼ် ၼမ်ႉ လူမ်း ၾႆး ဢဝ်ၼႆႉပဵၼ်ပိူင်မၼ်းၵေႃႈလႆႈၼင်ႇၵဝ်ႇ။ မိူၼ်ႁဝ်းၸိုဝ်ႈသင် ဢၢႆႈလူင် ဢၢႆႈယီႈ ဢၢႆႈသၢမ် ဢၢႆႈသႂ်ႇၼႆႉ လႄႈသင် ဢၼ်ၼႆႉၵေႃႈ ဢၼ်ႁဝ်းတွင်းၸိုဝ်ႈႁဝ်းၼၼ်ႉ ဢေႃႈ ၵဝ်ပဵၼ်ၸိုဝ်ႈဢၼ်ၼႆႉ ဢေႃႈ ၼႆႉ ပေႃးပဵၼ်ဢၢႆႈလူင် ဢၢႆႈယီႈ ဢေႃႈ ဢၢႆႈလူင်ၼႆႉ ဢမ်ႇမီးဝႃႈ။ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ၼႆႉ ပဵၼ်ထၢတ်ႈလူမ်းဝႃႈ။ ဢၢႆႈယီႈၼႆႉ ဢမ်ႇမီးဝႃႈ။ ဢၼ်မႆႈ ဢၼ်ၵတ်း ဢၼ်ၼၢဝ်ၼႆႉ ပဵၼ်ထၢတ်ႈၾႆးဝႃႈ။ ဢၢႆႈသၢမ်ၼႆႉ ဢမ်ႇမီးဝႃႈ။ ဢၼ်ၼၵ်း ဢၼ်ၶႅင် ဢၼ်ဢူၼ်ႈ ဢၼ်ဢွၼ်ႇၼႆႉ ပဵၼ်ထၢတ်ႈလိၼ်ဝႃႈ။ ဢၢႆႈသႂ်ႇၼႆႉ မၼ်းဢမ်ႇမီးၼႆ။ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ထၢတ်ႈၼမ်ႉဝႃႈ။ ၸိူင်ႉၼႆၵေႃႈ ႁဝ်းၵေႃႈႁဵတ်းလႆႈ။ ဢဝ်ၼႆႉပဵၼ်တြႃးၵေႃႈလႆႈၼင်ႇၵဝ်ႇ။ မၼ်းဢမ်ႇမီးႁဝ်းၼႃႇ ပွင်ႇဝႃႈ မၼ်းပဵၼ်ထၢတ်ႈလိၼ် ၼမ်ႉ လူမ်း ၾႆး သဵင်ႈသဵင်ႈၵူၺ်းၼႃႇ။ မၼ်းပဵၼ်ယုၵ်ႈထၢတ်ႈ ၼၢမ်ႇထၢတ်ႈ ဝေႇတၼႃႇထၢတ်ႈၵူၺ်းၼႃႇ။ ဢဝ်ၼႆႉပဵၼ်တြႃးၼႆၵေႃႈလႆႈၼႃႇ။ ၵွပ်ႈပိူဝ်ႈ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်း ပၼ်ဢမူၺ်ႇ ၸဝ်ႈယႃႇႁုလႃႇ။ ဢဝ်ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ပၼ်ၵူၺ်းၼႃႇ။ ယႃႇပေႁႂ်ႈမၼ်းမီး ၸဝ်ႈယႃႇႁုလႃႇၼၼ်ႉၼႃႇ။ ပိူၼ်ႈႁွင်ႉဝႃႈ လွင်းဝႃႈၼၼ်ႉ သၢင်ႇလွင်းဝႃႈ။ ၵွပ်ႈပိူဝ်ႈမၼ်းပဵၼ်ၸဝ်ႈသၢင်ႇဝႃႈ။ လွင်းဢၼ်ဝႃႈၼႆႉ မၼ်းပႆႇပဵၼ်ဢရိယႃႇတိူဝ်ႉ တိုၵ်ႉပဵၼ်လွင်းသေႃးတႃႇပၼ်ႇယူႇ။ ပေႃးဢသၢၵ်ႈတဵမ်မႃးၵေႃႈ ပဵၼ်သေႃးတႃႇပၼ်ႇ။ ပိူၼ်ႈၸင်ႇတေႁွင်ႉဝႃႈ သၢင်ႇလွင်းဝႃႈၼၼ်ႉ။ ၸႂ်ႈသၢင်ႇလွင်း လူဝ်ႇၵႂႃႇၶီႇၸၢင်ႉ ၶီႇမႃႉ ၶီႇလူတ်ႉ ၶီႇၵႃး ၶီႇႁိူဝ်းမိၼ် ၸႂ်ႈလူဝ်ႇၵႂႃႇၶီႇၶေႃးၽႂ်ၼင်ႇၵဝ်ႇ။ ပိူၼ်ႈယင်းပႆတိၼ်ၵၼ်လူးၼႆ ပဵၼ်လုၵ်ႈ တေလႆႈပဵၼ်ၶုၼ်ႁေႃၶမ်းၵွၼ်ႇ။ ပိူၼ်ႈယင်းၶီႇၸၢင်ႉၶီႇမႃႉ ယင်းလဵင်ႉတႂ်ႈလဵင်ႉၼိူဝ်လူး။ ဢၼ်ၼႆႉ ပေႃးႁဝ်းဢဝ်ပဵၼ်တူဝ်ယၢင်ႇၵေႃႈ လီယူႇၼင်ႇၵဝ်ႇ။ ပိူၼ်ႈၵေႃႈလႆႈပဵၼ်သၢင်ႇလွင်း ပဵၼ်ၸဝ်ႈယႃႇႁုလႃႇၵႂႃႇ။ တေႃႇထိုင်ဢသၢၵ်ႈတဵမ်မႃး ပေႃးတူၵ်းပဵၼ်သေႃးတႃႇပၼ်ႇ တၢင်ႇတိုဝ်းၵမ်ၵႂႃႇၵေႃႈ ပဵၼ်ရႁၢၼ်းတႃႇၵႂႃႇ။ ၽြႃးပဵၼ်ၸဝ်ႈႁဝ်း သွၼ်ၸဝ်ႈယႃႇႁုလႃႇၼႆႉ သွၼ်ၸိူဝ်း တူဝ်ႁဝ်းၼႆႉ ဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်းဝႃႈ။ ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉ ဝိုတ်ႉသႂ်ႇ ထႅၵ်ႇသႂ်ႇ တေသႂ်ႇၸိူဝ်းၵေႃႈ မၼ်းတွၼ်ႉပွင်ႉတွၼ်ႉၶၢင်းပၼ်ၽႂ်ဝႃႈ ၽႅၼ်ႇလိၼ်မိူင်းၼႆႉ။ ပိူၼ်ႈၽဝ်ဢဝ်မႃးႁဵတ်းမၢၵ်ႇဢုတ်ႇၼႆႉ ပိူၼ်ႈၶုတ်းႁဵတ်းၶုမ်ႁဵတ်းလုၵ်းၼႆႉ ပိူၼ်ႈႁဵတ်းၸိူဝ်းၵေႃႈ ႁဵတ်းၵူႈသမ်ႇသႅၼ်းပိူင် ဢၼ်လီၵွႆးၵွႆးဢႃႈ ပိူၼ်ႈဢဝ်ထူမ်ႇတူၵ်းၽႅၼ်ႇလိၼ်မိူင်းၼႆႉ။ ၵမ်းထူမ်ႇၼမ်ႉလၢႆးဝႃႈ ၵမ်းၶီႈသႂ်ႇ ယဵဝ်ႈသႂ်ႇၸိူဝ်းၼႆႉ ၶွင်ဢၼ်မၼ်းၸႂ်ႉဢမ်ႇလႆႈၵေႃႈ ပိူၼ်ႈဢဝ်ထိမ်ႈလူင်းလိၼ် ထိမ်ႈလူင်းလိၼ် တိၵ်းတိၵ်းလူး။ တေလႆႈဝႆႉၸႂ်မိူၼ်ၼၼ်ဢေႃႈ ရႃႇႁုလႃႇၼႆႉ ဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်းဝႃႈ ၽႂ်ၶႂ်ႈဝႃႈၸိူဝ်းၵေႃႈ ယႃႇပေႁႂ်ႈမီးလွင်ႈတၢင်းတုမ်ႉတိူဝ်ႉသင် ဝႆႉမိူၼ်ၼင်ႇၽႅၼ်ႇလိၼ်မိူင်း။ ဢၼ်ၼႆႉပဵၼ်ၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈႁဝ်း သွၼ်ပၼ်တီႈၸဝ်ႈရႃႇႁုလႃႇ ထၢၼ်ႈလိၼ်ၼမ်ႉလူမ်းၾႆးလႄႈသင် ဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်းၼၼ်ႉလႄႈသင် မၼ်းမီးမႃႇၼသေၼၼ်ႉၼႃႇ။ ပေႃးဢမ်ႇၸႂ်ႈ ၵဝ်ပဵၼ်လုၵ်ႈၽြႃးပဵၼ်ၸဝ်ႈလူးၼႆ ႁႂ်ႈမႃႇၼႁႂ်ႈယႂ်ႇၼၼ်ႉၼႃႇ။ ၽြႃးပဵၼ်ၸဝ်ႈၼင်ႇႁိုဝ်လႄႈ မၼ်းတေမီးမႃႇၼၼၼ်ႉ ထိုင်ဝႃႈပဵၼ်လုၵ်ႈသေတႃႉၼႆၵေႃႈ မီးမႃႇၼလိူဝ်သေသင်ႇၶႃႇၸဝ်ႈၶဝ် တင်းမူတ်းတင်းသဵင်ႈ။ ပေႃးလႆႈမီးပိၺ်ႇၺႃႇ တၢင်းႁူႉတၢင်းမေႃ မိူၼ်ၼင်ႇၸဝ်ႈဢႃႇၼၼ်ႇတႃႇၶဝ် မိူၼ်ၼင်ႇၸဝ်ႈသႃႇရိပုတ်ႉတရႃႇ မိူၼ်ၼင်ႇၸဝ်ႈမွၵ်ႉၵလၢၼ်ႇ မိူၼ်ၼင်ႇၸဝ်ႈၵတ်ႉသပ မိူၼ်ၼင်ႇၸဝ်ႈဢုပလိၶဝ် ၸဝ်ႈဢၼုရုတ်ႉထၶဝ်ၼႆၵေႃႈ မၼ်းၵေႃႈၵႂႃႇထၢမ် တြႃးတိၵ်းတိၵ်း ၸဝ်ႈရႃႇႁုလႃႇၼႆႉ ထၢမ်ပႃးၼိုင်ႈ ဢဝ်ၸပ်းပႃးၼိုင်ႈ ပႃးၼိုင်ႈ ဢဝ်ၸပ်းပႃးၼိုင်ႈ ဢဝ်မႃးႁဵၼ်းႁူႉ ဢဝ်မႃးၶဝ်ႈၸႂ် တေႃႇထိုင်ဢႃႇယုဢသၢၵ်ႈ ၸမ်တဵမ်မႃးပဵၼ်ၸၢင်းယဝ်ႉၼႆၵေႃႈ ႁဵတ်းၵၢၼ်တြႃး မိူဝ်ႈၼၼ်ႉမႃးပဵၼ်ၸၢင်းမႃးၵေႃႈ ၸင်ႇလႆႈတူၵ်းပဵၼ်ရႁၢၼ်းတႃႇ။ ဢၼ်ၼႆႉပဵၼ်ၸဝ်ႈရႃႇႁုလႃႇ။ ဢၼ်ၼႆႉၵေႃႈ ပေႃးႁဝ်းဝူၼ်ႉလွင်ႈထၢတ်ႈလိၼ်ၼမ်ႉလူမ်းၾႆးၼႆၵေႃႈ ႁဝ်းၵေႃႈသမ်ႉတေပဵၼ်ၶိုၼ်းၼွင်ႉၸဝ်ႈရႃႇႁုလႃႇ မေႃႈၶမ်းလူင်သီႇလုၵ်ႈၼႆႉ တီႈတေပေႃးဝႃႈပဵၼ်မေႃႈၶမ်းလူင်သီႇလုၵ်ႈၼႆႉ ႁဝ်းသမ်ႉတေဝႃႈပဵၼ်သင်ဢၼ်ၼၼ်ႉ။ ၽြႃးပဵၼ်ၸဝ်ႈသမ်ႉဝႃႈပဵၼ်မေႃႈၶမ်းလူင် ပဵၼ်ၵႅဝ်ႈပဵၼ်သႅင် ပဵၼ်ၵႅဝ်ႈရတၼႃႇ။ ၵႅဝ်ႈရတၼႃႇ ဢၼ်ယူႇၼႂ်းၶုမ်ၼႂ်းလုၵ်း ဢၼ်ပဵၼ်ၵႅဝ်ႈပဵၼ်သႅင် ပဵၼ်ငိုၼ်းပဵၼ်ၶမ်းၼႆႉ မၼ်းတေႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆ၊ မၼ်းပဵၼ်ယၢၼ်ႇသူႇလူင်။ ၵူၺ်းၵႃႈ မေႃႈၶမ်းလူင် ဢၼ်ၸႅတ်ႈဢၼ်ၸၢင်ႇ ဢၼ်မျၢတ်ႈလိူဝ်ပိူၼ်ႈၼၼ်ႉ သမ်ႉပဵၼ်ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆႉ ပဵၼ်မေႃႈၶမ်းလူင်တီႈၼိုင်ႈ။ ဢၼ်ၼၵ်းၶႅင်ဢွၼ်ႇဝဝ်ၼၼ်ႉ ပဵၼ်မေႃႈၶမ်းလူင်တီႈသွင်၊ ဢၼ်မႆႈဢၼ်ၵတ်းဢၼ်ဢုၼ်ႇဢၼ်ၼၢဝ်ၼၼ်ႉ သမ်ႉပဵၼ်မေႃႈၶမ်းလူင်တီႈသၢမ်၊ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ သမ်ႉပဵၼ်မေႃႈၶမ်းလူင်တီႈသီႇ။ ဢၼ်ၼႆႉ ၽြႃးပဵၼ်ၸဝ်ႈသမ်ႉဝႃႈပဵၼ်ဢမူၺ်ႇၽြႃးပဵၼ်ၸဝ်ႈဢႃႈၼႆႉ မေႃႈၶမ်းလူင်ဢႃႈ။ ယွၼ်ႉဝႃႈ ႁဝ်းယႃႇပေၵူဝ် ပေႃးႁဝ်းၶႂ်ႈလႆႈငိုၼ်း ၶႂ်ႈလႆႈၶမ်း ၶႂ်ႈလႆႈၵႅဝ်ႈ ၶႂ်ႈလႆႈသႅင်ၵေႃႈ ဢၼ်ၸဵပ်းၼၼ်ႉၼႃႇ ယႃႇပေၵူဝ်။ တီႈတႄႉ ၽြႃးပဵၼ်ၸဝ်ႈ ဢႃႇမၶၢမ်ႇဝႆႉၵမ်းလဵဝ်ဢႃႈ၊ သွၼ်ပၼ်ၸဝ်ႈရႃႇႁုလႃႇၵမ်းလဵဝ်ဢႃႈ၊ သွၼ်ပၼ်လုၵ်ႈမၼ်းၸဝ်ႈၵမ်းလဵဝ် ဝႃႈမၼ်းပဵၼ်မေႃႈၶမ်း မေႃႈၵႅဝ်ႈ မေႃႈသႅင်တႄႉ၊ မၼ်းပဵၼ်ရတၼႃႇတႄႉ။ ၸွင်ႇဝႃႈ ပေႃးမၼ်းမႃးၼႆ ၶုၵ်းၸႂ်လႆႈၼႆ ပဵၼ်ၵမ်းယႂ်ႇၵမ်းလူင်။ ဢေႃႈ ၽြႃးပဵၼ်ၸဝ်ႈပၼ်ဢမူၺ်ႇဝႃႈၼႆ။ တွၼ်ႈၼင်ႇမီးၵႅဝ်ႈမီးသႅင်ၼႆႉ မၼ်းဢမ်ႇၸႂ်ႈဢမူၺ်ႇတႄႉဝႃႈၼၼ်၊ မၼ်းပဵၼ်ယၢၼ်ႇသူႇလူင်ဝႃႈၼၼ်။ ၵူၼ်းႁဝ်းၼႂ်းလူၵ်ႈလေႃးၵၼႆႉ မၼ်းႁႃငိုၼ်းႁႃၶမ်းၼေႃႈ။ ဢၼ်ႁဝ်းၵိူတ်ႇမိူဝ်ႈလဵဝ်ၼႆႉ ႁဝ်းတိုၵ်ႉႁႃငိုၼ်းႁႃၶမ်း ႁႃပၢႆးမၢၵ်ႈမီးလီပဵၼ် ၼင်ႇႁိုဝ်လႄႈတေယူႇပျေႃႇၵိၼ်မူၼ်ႈ ၼင်ႇႁိုဝ်လႄႈတေမၢၵ်ႈမီးလီပဵၼ် ၼင်ႇပိူၼ်ႈ ၼင်ႇႁိုဝ်လႄႈတေလႆႈၼုင်ႈလႆႈဝႆ။ ၽြႃးပဵၼ်ၸဝ်ႈသမ်ႉဝႃႈပဵၼ်ယၢၼ်ႇသူႇလူင် မၼ်းဢမ်ႇၸႂ်ႈပဵၼ်ၶွင်လီ။ ယႃႇပေၶႂ်ႈလႆႈ ယႃႇပေသေလၢႆၶႂ်ႈလႆႈ၊ မၼ်းဢမ်ႇမီးဢၵျူဝ်းသင်၊ မၼ်းႁဵတ်းႁႂ်ႈၵိူတ်ႇထဝ်ႈပဵၼ်တၢႆယူႇတိၵ်းတိၵ်း။ ဢၼ်မၼ်းတေမီးဢၵျူဝ်းမီးၽွၼ်းလီတႄႉတႄႉၼၼ်ႉ ၵဝ်တေပၼ်ဢမူၺ်ႇ မေႃႈၶမ်းလူင် တီႈပဵၼ်လေႃးၵုတ်ႉတရႃႇ တီႈဢၼ်ၵဝ်ႁႃမႃးၼႂ်းၶၢဝ်းတၢင်း ဢူဝ်ႈ သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ဢၼ်ၼႆႉၼႆႉ မျၢတ်ႈလိူဝ်ပိူၼ်ႈသဵင်ႈသဵင်ႈ။ မေႃႈၶမ်းလူင်ဢၼ်ၼႆႉၼႆႉ ပေႃးၶႂ်ႈလႆႈၵေႃႈ ထွမ်ႇဢဝ်လီလီၼၼ်ႉၼႃႇ။ ပေႃးဝႃႈမၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇမႃးၼႆၵေႃႈ ႁဝ်းၵေႃႈဢဝ်ၼႆႉၶဝ်ႈၸႂ် ဢေႃႈ ၽြႃးပဵၼ်ၸဝ်ႈ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼႆႉ ပဵၼ်မေႃႈၶမ်းလူင်ဝႃႈ ပဵၼ်ၵႅဝ်ႈပဵၼ်သႅင်လူင်ဝႃႈ ပဵၼ်ငိုၼ်းပဵၼ်ၶမ်းလူင်ဝႃႈ။ မၼ်းဢမ်ႇၸႂ်ႈတူဝ်ၵဝ်ဢၼ်ၼၼ်ႉ၊ မၼ်းပဵၼ်မေႃႈၶမ်းလူင်တီႈၼိုင်ႈ ပဵၼ်ထၢတ်ႈလူမ်းဝႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ႇသၼ်ႇဝႆၶူမ်းတႆႇၼႆႉ။ ဢေႃႈ ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ်ၼႆႉ ဢေႃႈ ၵဝ်ဢၼ်ဝႃႈၼႆႉ မၼ်းမီးဝႃႈ။ ဢၼ်ၼႆႉၵေႃႈ သမ်ႉပဵၼ်မေႃႈၶမ်းလူင်တီႈသွင်ဝႃႈၼႆ။ ပဵၼ်မေႃႈၶမ်းလူင်တႄႇၸူဝ်းဝႃႈၼႆ။ သမ်ႉဝူၼ်ႉတီႈၼႆႈ ၵဝ်ၼႆႉ မၼ်းမီးယဝ်ႉၼႃႇ။ ဢၼ်ၼၵ်း ဢၼ်ၶႅင် ဢၼ်ဢူၼ်ႈဢွၼ်ႇဢွၼ်ႇၼၼ်ႉ ပဵၼ်ပထဝီႇထၢတ်ႈဝႃႈ ပဵၼ်မေႃႈၶမ်းလူင်တီႈသၢမ်ဝႃႈၼႆ။ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ မေႃႈၶမ်းလူင်တီႈသီႇဝႃႈၼႆ။ ပဵၼ်ၵႅဝ်ႈ ပဵၼ်သႅင် ပဵၼ်ရတၼႃႇဝႃႈ ပဵၼ်ဢၼ်ထွတ်ႈဢၼ်မျၢတ်ႈဝႃႈၼႆ။ ဢဝ်ဢၼ်ၼႆႉ ၶဝ်ႈဢူၵ်းၶဝ်ႈၸႂ်။ ပေႃးဢဝ်ၶဝ်ႈၼႆႉ ၶဝ်ႈဢူၵ်းၶဝ်ႈၸႂ် ႁဝ်းၵေႃႈ ႁဝ်းဢမ်ႇၵူဝ်ၼႃႇ။ ပေႃးႁဝ်းဢမ်ႇဢဝ်ၶဝ်ႈဢူၵ်းၶဝ်ႈၸႂ် ႁဝ်းတိုၵ်ႉဝႃႈ မၢၵ်ႇႁိၼ်ၽိူဝ်ႉယူႇတိၵ်းတိၵ်း ႁဝ်းသမ်ႉၵူဝ်ၸဵပ်း ၵူဝ်တုၵ်ႉၶယူႇတိၵ်းတိၵ်းၼၼ်ႉၼႃႇ။ မၼ်းပဵၼ်ၵႅဝ်ႈပဵၼ်သႅင် ႁဝ်းသမ်ႉထၢင်ႇဝႃႈ မၼ်းၸႂ်ႈၵႅဝ်ႈၸႂ်ႈသႅင်ၼၼ်ႉၼႃႇ။ ပေႃးႁဝ်းႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆ ပေႃးႁဝ်းပွင်ႇၸႅင်ႈလႅင်းၸႂ်ၼႆ ၵဝ်ၼႆႉ မၼ်းဢမ်ႇမီးယဝ်ႉၼႃႇ။ တေဢဝ်ဢၼ်လႂ်ပဵၼ်ၵဝ် ဢမ်ႇမီးယဝ်ႉလူး။ ရႃႇႁုလႃႇၼၼ်ႉ ဢမ်ႇမီးယဝ်ႉၼႃႇ။ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆးသဵင်ႈသဵင်ႈလူး ဢၼ်လဵၼ်ႈယူႇၼႂ်းတူဝ်ႁဝ်းၼႆႉ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ႇသၼ်ႇဝႆၶူမ်းတႆႇ မႆႈၵတ်းဢွၼ်ႇၶႅင်ၸူႉတုမ် ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ မၼ်းမီးဢၼ်ၼႆႉၵူၺ်းၼႃႇ တီႈမၼ်းႁဵတ်းၵၢၼ်ယူႇ။ တူဝ်ႁဝ်းမၼ်းမီးတီႈလႂ် ၸႂ်ႁဝ်းမၼ်းမီးတီႈလႂ် ၸဵပ်းႁဝ်းဢၼ်ဝႃႈၼႆႉ မၼ်းမီးတီႈလႂ်။ မၼ်းဢမ်ႇၸႂ်ႈၶွင်ႁဝ်းဢၼ်ၼႆႉ ၸိူဝ်းလွင်ႈၼၼ်ႉၼၼ်ႉၼႃႇ ႁွင်ႉဝႃႈ မၼ်းပဵၼ်ဢၼတ်ႉတ။ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၸႂ်ဢၼ်ၵႂႃႇႁပ်ႉႁူႉ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼႅတ်ႈသၢၼ်ႇ သၼ်ႇဝႆ ၶူမ်တႆႇၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်တီႈၵႂႃႇႁပ်ႉဢဝ် ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼႅတ်ႈသၢၼ်ႇ သၼ်ႇဝႆ ၶူမ်တႆႇ မႆႈၵတ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မေႃပွႆႇၽႃႈဝၢင်းလႆႈ ၵူႈသၢမ်သႅၼ်ပိူင် ဝႃႈမၼ်းဢမ်ႇၸႂ်ႈတူဝ်ၵဝ် ၸႂ်ၵဝ်ၸဵပ်းၵဝ် ဢၼ်ၼၼ်ႉၵေႃႈ မၼ်းပဵၼ်ဢၼတ်ႉတ။ ပေႃးႁဵတ်းၸိူင်ႉၼႆၵႂႃႇတိၵ်းတိၵ်းၼႆၵေႃႈ ႁဝ်းၵေႃႈတေလႆႈ ႁဝ်းၵေႃႈတေမိူၼ်ၼင်ႇ ၸဝ်ႈယႃႇႁုလႃႇ တီႈပဵၼ်ၼွင်ႉမၼ်းၸဝ်ႈဢႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။